မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်။ ၵေႃႈၼႆႉပဵၼ်လၢႆးၵၢၼ်ၸိၼ်းသႄ ဢၼ်ပေႃႈမႄႈပီႈၼွင်ႉၶဝ် လႆႈႁူပ်ႉလႆႈႁၼ်ႁဝ်းၶႃႈယူႇၵူႈဝၼ်းၶႃႈၼေႃႈ။ ႁူပ်ႉၵၼ်ယူႇၵူႈဝၼ်းၵူႈဝၼ်းၶႃႈ ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈၼေႃႈ လၢႆးၵၢၼ်ၸိၼ်းသႄ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 1 10 လိူၼ် 2019 ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 ၶႃႈၼေႃႈ။ ႁဝ်းၶႃႈၵေႃႈ ႁၢင်ႈႁႅၼ်းၶၢဝ်ႇမႃးတဵမ်ၸဝ်ႉတဵမ်ၸဵဝ်း ၵွပ်ႈပိူဝ်ႈဝႃႈ ၵၼ်တေႃႇၶႃႈ။ ၵွပ်ႈပိူဝ်ႈဝႃႈ ပေႃးထႅင်ႈဝၼ်း သွင်ဝၼ်း သၢမ်ဝၼ်းၼႃႇ ဝၼ်းထီႉ 3 ၼႆႉၶႃႈ ၸိၼ်းသႄတေဢွၵ်ႇမိူဝ်းမိူင်းတႆးၶႃႈၼေႃႈ။ ပီႈၼွင်ႉမိူင်းတႆးႁဝ်း ၸိူဝ်းယူႇလၢႆးၶႃႈ ယူႇၼမ်ႉၸၢင် ယူႇတွင်ႇၵျီးၵေႃႈ မႃးႁပ်ႉတွၼ်ႈၸိၼ်းသႄႁဝ်း ပေႃးၶႂ်ႈထူပ်းတူဝ်ၸဝ်ႈၼႆၵေႃႈ မႃးထူပ်းလႆႈၶႃႈၼေႃႈ။ မၼ်းၸဝ်ႈတေမိူဝ်း ဢၼ်ပီႈၼွင်ႉႁွင်ႉမိူဝ်းၸတ်းႁူင်ၸုၺ်ႉၶႃႈ မိူဝ်းၸတ်းႁူင်ၸုၺ်ႉ လၢႆးၵၢၼ်ႁူင်ၸုၺ်ႉ ပၼ်ပီႈၼွင်ႉမိူင်းတႆးႁဝ်း ဢၼ်ယူႇတီႈၼမ်ႉၸၢင် တွင်ႇၵျီး လၢႆးၶႃႈၶႃႈဢေႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈၸတ်းၼႆၵေႃႈ ႁွင်ႉၸတ်းလႆႈၶႃႈဢေႃႈ။ မႃးၸတ်းႁူင်ၸုၺ်ႉ ႁူင်ၸုၺ်ႉဢၼ်ဝႃႈၼႆႉၼႃႇ လွင်ႈယူႇလွင်ႈသဝ်း လွင်ႈႁဵတ်းလွင်ႈသၢင်ႈႁိူၼ်းႁဝ်းၶႃႈ ႁႂ်ႈထုၵ်ႇမႅၼ်ႈၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇ ႁိူၼ်းၼႆႉ လူဝ်ႇတႃးသီၸိူင်ႉႁိုဝ်ၶႃႈ ယဝ်ႉၵေႃႈ ႁိူၼ်းႁဝ်းၶႃႈ ဝၢႆႇၵႂႃႇတၢင်းလႂ် လူဝ်ႇတႃးသီသင်ၶႃႈ ယဝ်ႉၵေႃႈ ႁိူၼ်းႁဝ်းၶႃႈၼႆႉ ဝၢႆႇတၢင်းလႂ်တႄႉတႄႉၶႃႈ ႁဝ်းၶႃႈဢမ်ႇႁူႉၶႃႈၼႆ ၶဝ်မီးၶိူင်ႈတႅၵ်ႈၶႃႈ။ ၸိၼ်းသႄၼႆႉ ၶဝ်ဢဝ်ၶိူင်ႈတႅၵ်ႈမိူဝ်းၸွမ်းၶႃႈ။ ၶဝ်တေမိူဝ်းဢဝ်ၶိူင်ႈတႅၵ်ႈ တႅၵ်ႈၼႄ တေဢဝ်ၵေႃႈဝႃႈ ႁိူၼ်းသူၸဝ်ႈၼႆႉ ဝၢႆႇၵႂႃႇတၢင်းၼႆႉၶႃႈဢေႃႈၼႆ သူၸဝ်ႈတေလႆႈႁူႉဝႆႉ။ ပေႃးဝႃႈဝၢႆႇတၢင်းၼႆႉဢေႃႈၼႆ သမ်ႉတေလႆႈတႃးသီၸိူင်ႉႁိုဝ် ႁႂ်ႈပိူၼ်ႈႁၵ်ႉၼႆၵေႃႈ သမ်ႉလႆႈ၊ တႃးသီၸိူင်ႉႁိုဝ် ႁႂ်ႈၵႃႉၶၢႆလီၼႆၵေႃႈ သမ်ႉလႆႈၶႃႈၼေႃႈ။ ဢၼ်ၼႆႉမၼ်းပဵၼ်ႁိူၼ်းၽႂ်ႁိူၼ်းမၼ်းၶႃႈ။ ပေႃႈမႄႈပီႈၼွင်ႉၶဝ် သင်ဝႃႈၶႂ်ႈၸူး ႁႂ်ႈၸိၼ်းသႄၸတ်းႁူင်ၸုၺ်ႉပၼ်ၼႆၵေႃႈ မၼ်းၸဝ်ႈတေမိူဝ်းမိူင်းတႆးၶႃႈ။ ပေႃးဝၼ်းထီႉ 3 ၼႆႉၼႃႇ ႁဝ်းၶႃႈၵေႃႈ ၼႂ်းၵူၼ်းထွမ်ႇလၢႆးၵၢၼ်ႁဝ်းၶႃႈၵေႃႈ ၶႃႈႁဝ်းတေဢွၵ်ႇလၢႆးၵၢၼ်ယူႇၶႃႈ။ လၢႆးၵၢၼ်သြႃႇၶူးမိူင်းလီ တူၺ်းတူဝ်ၼပ်ႉ တူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉၶဝ်တႄႉ တေဢွၵ်ႇၵူႈဝၼ်းၶႃႈၼေႃႈ။ ၵူၺ်းၵႃႈ လၢႆးၵၢၼ်ၸိၼ်းသႄၼႆႉတႄႉ တေၵိုတ်းၵႂႃႇၶၢဝ်းယၢမ်းလၢႆဝၼ်းၵေႃႈ ပႆႇႁူႉၶႃႈ။ ပေႃးဝႃႈမိူဝ်းမိူင်းတႆးလၢႆဝၼ်းၵေႃႈ တေၵိုတ်းလၢႆဝၼ်းၼႃႇၶႃႈၼေႃႈ။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ် မိူဝ်ႈလဵဝ်ၼႆႉၵေႃႈ ႁဝ်းၶႃႈတေဢၢၼ်ႇၼႄႁူဝ်ၶေႃႈ လၢႆးၵၢၼ်ၸိၼ်းသႄၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ဢၼ်ၼႆႉပဵၼ်ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄ မိူဝ်ႈၼႆႉပဵၼ်ဝၼ်းထီႉ 1 ၶႃႈ၊ ဝၼ်းထီႉ 1 10 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈ ႁႂ်ႈၸႅင်ႈၸႅင်ႈလႅင်းလႅင်းၶႃႈ။ ႁူဝ်ၶေႃႈမီးၼင်ႇၼႆၶႃႈ။ မိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼႆၶႃႈ။ ယဝ်ႉၵေႃႈ ၶေႃႈထီႉသွင် မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၶႃႈ။ ၶေႃႈထီႉသၢမ် မိူဝ်ႈၽုၵ်ႈထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင်ၶႃႈ။ ပေႃးဢၼ်ၵူၼ်းၸိူဝ်းဢၼ်ထၢတ်ႈၸႂ်တူၵ်း ဢမ်ႇၼၼ်ၵေႃႈ ပၢႆးယူႇလီယုပ်ႈယွမ်းၸိူဝ်းၼၼ်ႉ ႁႂ်ႈၸဵဝ်းၸိုၼ်ႈၸဵဝ်းၶႅၼ်း။ ပေႃးပၢႆးထၢတ်ႈၸႂ်တူၵ်းၵေႃႈ ႁႂ်ႈထၢတ်ႈၸႂ်ၵႅၼ်ႇၶႅင်မီးႁႅင်းၶိုၼ်းၸိူဝ်းၼၼ်ႉၶႃႈၼေႃႈ။ တေသႂ်ႇသိူဝ်ႈၶူဝ်းသီသင်ၶႃႈ ၼႂ်းဝၼ်းမိူဝ်ႈၽုၵ်ႈ။ ယဝ်ႉၵေႃႈ ၶေႃႈထၢမ်ထီႉသီႇၵေႃႈ မိူဝ်ႈၽုၵ်ႈထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင်ၶႃႈ။ ပေႃးၶႂ်ႈမဵတ်ႉတႃႇလီ ၽီႁၵ်ႉၵူၼ်းႁၵ်ႉၼႆၶႃႈၼေႃႈ။ ယဝ်ႉၵေႃႈ ၶေႃႈထီႉႁႃႈ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင်ၶႃႈ။ ပေႃးၶႂ်ႈၵႃႉမျၢတ်ႈၶၢႆမၢၼ်ၼႃႇ ၵႃႉဢွင်ႇၶၢႆမၢၼ်ၶႃႈ။ ၵမ်းယူႇယူႇၵေႃႈဝႃႈ ၶၢႆလီၼၼ်ႉၼႃႇ။ ပေႃးႁဝ်းၶၢႆၶူဝ်းၶၢႆၶွင် ၽုၺ်ႇလၢၼ်ႉၽုၺ်ႇသႅင်ႇၵေႃႈ ႁႂ်ႈၶၢႆလီ လူဝ်ႇလႆႈသႂ်ႇၶူဝ်းသီဢီႈသင်ၶႃႈ မိူဝ်ႈၽုၵ်ႈၼႆႉၼႆၼေႃႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉႁူၵ်းၵေႃႈ မိူဝ်ႈၽုၵ်ႈထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၵႂႃႇၸူးၽၢႆႇတၢင်းလႂ်ၶႃႈ။ ပေႃးၶႂ်ႈမီးမဵတ်ႉတႃႇလီ ၽီသင်သတ်းၵူၼ်းႁၵ်ႉႁဝ်းၶႃႈ။ ၵႂၢမ်းထၢမ်ၶေႃႈထီႉၸဵတ်း မိူဝ်ႈၽုၵ်ႈထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၵႂႃႇတၢင်းလႂ်ၶႃႈ။ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၵႃႉၶၢႆမီးၼမ်ႉမျၢတ်ႈၼမ်ႉတွၼ်း။ ၵႂၢမ်းထၢမ်ၶေႃႈထီႉပႅတ်ႇၵေႃႈ မိူဝ်ႈၽုၵ်ႈထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင် ႁႂ်ႈပဵၼ်မင်ႇၵလႃႇလီ လႄႈ ပဵၼ်ၽွၼ်းလီပုၼ်ႈတႃႇတူဝ်ၶႃႈ။ ယဝ်ႉၵေႃႈ ၵႂၢမ်းထၢမ်ၶေႃႈထီႉၵဝ်ႈ ဢၼ်ဢမ်ႇထုၵ်ႇလီႁဵတ်းမီးသင်ၶႃႈ။ ယဝ်ႉၵေႃႈ ၵႂၢမ်းထၢမ်ၶေႃႈထီႉ 10 ၵေႃႈထၢမ်ပၼ်ပုၼ်ႈတႃႇ ၽူႈယိင်း ၸိူဝ်းဢၼ်ပႃးတွင်ႉ ပႃးသၼ်ႇထေႇ မႄႈမၢၼ်းၶဝ် ၸိူဝ်းၼၼ်ႉၶႃႈဢေႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄ ဢွၵ်ႇၵူႈဝၼ်းၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၼွၵ်ႈသေ တၼ်းၼႃႇၶႃႈ။ ၼွၵ်ႈသေၼႆႉၵေႃႈ ပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်ၶႂ်ႈလႆႈဢီႈယႃၼႆၵေႃႈ သင်ႇမႃးၶႃႈ။ ၼႂ်းလၢႆးၵၢၼ်ၸိၼ်းသႄၵေႃႈ ၸိၼ်းသႄပွင်ဢီႈယႃၶၢႆ ယဝ်ႉၵေႃႈ ၸိၼ်းသႄၵေႃႈ တႆႈတဵၼ်းတႆႈဢၢင်း လွင်ႈတဵၼ်းၸူႇ တဵၼ်းလၢပ်ႈ တဵၼ်းႁႄႉၽေး မိူၼ်ၵၼ်ၶႃႈ။ ယဝ်ႉၵေႃႈ ႁွင်ႉၶႂၼ်ၵူၼ်းဢၼ်ၽၢၼ်ပၢႆႈၵႂႃႇ ၸိူဝ်းၼၼ်ႉ ႁႂ်ႈမႃးၶိုၼ်း ၸိူဝ်းၼႆႉၶႃႈၼေႃႈ။ ၸွမ်းၼင်ႇၼႃႈၵၢၼ်သြႃႇၵေႃႈ ႁပ်ႉၸႂ်ႉပေႃႈမႄႈပီႈၼွင်ႉၶဝ်ယူႇၵူႈမဵဝ်းၶႃႈ။ သင်ဝႃႈ မီးလွင်ႈသင် ၶႂ်ႈတိူင်ႇပၢင်ႇၸိူင်ႉႁိုဝ်ၼႆၵေႃႈ ၵပ်းသိုပ်ႇတွင်ႈထၢမ်မႃးၶႃႈ။ မႃးတိူင်ႇပၢင်ႇၸဝ်ႈလႆႈၼႃႇ၊ ဢမ်ႇဝႃႈလွင်ႈႁူင်ၸုၺ်ႉ လွင်ႈၸိၼ်းသႄ ဢမ်ႇဝႃႈလွင်ႈထၢတ်ႈ ဢမ်ႇဝႃႈၵိူတ်ႇပီသင် လူဝ်ႇႁဵတ်းၵိၼ်ၵၢၼ်သင် လူဝ်ႇသွင်ႇသင် ႁႂ်ႈမႅၼ်ႈၼမ် လူဝ်ႇၵႃႉၶၢႆၸိူင်ႉႁိုဝ် ႁႂ်ႈမၢၵ်ႈႁႂ်ႈမီး လႄႈ ထၢမ်ၵူႈမဵဝ်းမဵဝ်းလႆႈၶႃႈ။ လွင်ႈပီလႂ်တင်းပီလႂ် ဢမ်ႇမႅၼ်ႈၵၼ် မိူၼ်ၼင်ႇ 12 ပီတူဝ်သတ်းၼႆႉၵေႃႈ မႃးထၢမ်လႆႈၶႃႈ။ ပေႃးဢမ်ႇၼၼ်ၵေႃႈ ၵပ်းသိုပ်ႇတၢင်းၽူင်းမႃးၵေႃႈလႆႈၶႃႈဢေႃႈ။ ပေႃးဝႃႈၶႂ်ႈတူၺ်းပေႇတၢင်ႇ ဢၼ်ပေႇတၢင်ႇၽၢႆႉၼႆၵေႃႈ ၸဝ်ႈတူၺ်းၶႃႈ။ ပေႇတၢင်ႇၽၢႆႉၸဝ်ႈၼၼ်ႉၵေႃႈ ဢမ်ႇလႆႈမႃးၵေႃႈလႆႈၶႃႈ။ ယူႇတီႈၵႆႁေၵေႃႈ ဢူၼ်းတၢင်ႇၵုင်ႇသြႃႇမႃးႁေၵေႃႈ တူၺ်းလႆႈၶႃႈၼေႃႈ။ ၼႆႉၵေႃႈပဵၼ်လၢႆးၵၢၼ်ၸိၼ်းသႄၼင်ႇၵဝ်ႇၶႃႈ။ ၼႂ်းလၢႆးၵၢၼ်ၸိၼ်းသႄၼႆႉ တေမီး မိူၼ်ၼင်ႇၶႃႈလၢတ်ႈၼႆႉၶႃႈ။ ၵူၺ်းၵႃႈ သင်ဝႃႈၶႂ်ႈမီးလွင်ႈၶွင်ႉၶမ် ၶႂ်ႈတိူင်ႇပၢင်ႇၸဝ်ႈ လွင်ႈသုၼ်ႇတူဝ်ၼႆၵေႃႈ ၵပ်းသိုပ်ႇမႃးတီႈမၢႆၽူင်းၸဝ်ႈၼၼ်ႉၼႃႇ ၵူႈၶိင်ႇၵူႈယၢမ်းလႆႈယူႇၶႃႈ။ ႁဝ်းၶႃႈဢွၵ်ႇမႃးလၢတ်ႈၼႄၸိူင်ႉၼႆၵေႃႈ ဢမ်ႇၸႂ်ႈလႆႈ တၢင်းလူႇၵူၼ်းႁဝ်းၵေႃႈ မၼ်းမီးလၢႆမဵဝ်းလၢႆလွင်ႈ ၵွပ်ႈပိူဝ်ႈဝႃႈ ၼိုင်ႈၵေႃႉၵေႃႈ ၼႃႈၵၢၼ်ၼိုင်ႈမဵဝ်း။ ၵူၼ်းႁဝ်းၶႃႈၼႆႉ ၼႃႈၵၢၼ်ႁႃလဵင်ႉတွင်ႉၼႆႉ မၼ်းမီးလၢႆးၽႂ်လၢႆးမၼ်း၊ လွင်ႈလၢႆးႁဵတ်းၵေႃႈ ဢမ်ႇမိူၼ်ၵၼ်၊ လၢႆးၵျၢမ်ႇလၢႆးပွင်ၵေႃႈ ဢမ်ႇမိူၼ်ၵၼ်ၶႃႈ။ ပေႃးဝႃႈ ၶႂ်ႈတိူင်ႇပၢင်ႇမၼ်းၸဝ်ႈ လွင်ႈတူဝ်ၼပ်ႉ လွင်ႈမၢႆၽူင်း လွင်ႈမၢႆၸၢၵ်ႈလၢတ်ႈၼႃႇ ပိူဝ်ႇထူဝ်းရသပ်း ၸိူဝ်းၼႆႉၵေႃႈလႆႈၶႃႈ။ တႃႇၶႂ်ႈထၢမ်တႄႉဝႃႈ ၸိူဝ်းလႂ်လီ ၸိူဝ်းလႂ်မီးငိုၼ်း ၸိူဝ်းလႂ်ၸႂ်ႉဢဝ်လွတ်ႈၽေး ၸိူဝ်းလႂ်ၸႂ်ႉဢဝ်မႅၼ်ႈ မႅၼ်ႈၸွမ်းပီၵိူတ်ႇ မႅၼ်ႈၸွမ်းထၢတ်ႈၵိူတ်ႇ မႅၼ်ႈၸွမ်းပီၵိူတ်ႇဝၼ်းၵိူတ်ႇ ၸိူဝ်းၼႆႉၵေႃႈလႆႈၶႃႈၼႃႇ။ ႁဝ်းၶႃႈဝႃႈ ႁဝ်းၶႃႈၵိူတ်ႇပီသင် ၵိူတ်ႇပီထၢတ်ႈၾႆး လူဝ်ႇလႆႈၸႂ်ႉတူဝ်ၼပ်ႉၸိူင်ႉႁိုဝ်ၽွင်ႈ၊ ၵိူတ်ႇပီထၢတ်ႈလိၼ် လူဝ်ႇလႆႈၸႂ်ႉတူဝ်ၼပ်ႉၸိူင်ႉႁိုဝ်ၽွင်ႈ၊ ၵိူတ်ႇပီထၢတ်ႈၼမ်ႉ လူဝ်ႇလႆႈၸႂ်ႉတူဝ်ၼပ်ႉၸိူင်ႉႁိုဝ်ၶႃႈ ႁႂ်ႈမၢၵ်ႈႁႂ်ႈမီး။ တူဝ်ၼပ်ႉၼႂ်းမိူဝ်းထူဝ်းရသပ်းၼႆႉ ၼႂ်းမၢႆၽူင်းၼႆႉၵေႃႈ ပဵၼ်ဢၼ်ၸွႆႈႁဝ်းၶႃႈ။ ပေႃးႁဝ်းၶႃႈဝႃႈ တႅၵ်ႈမိူၼ်ၵူၼ်းၼႆၵေႃႈ မၼ်းမိူၼ်ၼင်ႇၸရေးၼၼ်ႉၶႃႈၼေႃႈ၊ ၸရေးႁဝ်းၶႃႈ ပဵၼ်ၽူႈမၢႆႁဝ်းၶႃႈ၊ မၼ်းၸွႆႈၼႃႈၵၢၼ်ႁဝ်းၶႃႈ။ ပေႃးႁဝ်းတႅၵ်ႈမိူၼ်ၶိူင်ႈၸႂ်ႉၼႆၵေႃႈ မၼ်းမိူၼ်ၼင်ႇၵႃး။ ပေႃးႁဝ်းၶႃႈမီးၵႃးလီလီၼႃႇ မီးၵႃးယႂ်ႇယႂ်ႇၵၢၼ်းၼိုင်ႈၼႃႇ ပေႃးမီးၵႃးလီလီၼႆႉ ပေႃးႁဝ်းၶႃႈလူဝ်ႇၵႂႃႇတၢင်းလႂ်ၵေႃႈ တေႁွတ်ႈဝႆး တေယဝ်ႉဝႆး တေဢွင်ႇဝႆး ၼႃႈၵၢၼ်ႁဝ်းၶႃႈတေၶိုၼ်ႈယႂ်ႇဝႆးၼႃႇ ၵွပ်ႈပိူဝ်ႈႁဝ်းမီးဢၼ်ၸွႆႈမၼ်းၶႅမ်ႉ။ ပေႃးႁဝ်းၶႃႈမီးပိင်ႇၺႃႇ မီးၺၢၼ်ႇ မီးႁႅင်း မီးပၢႆးဝူၼ်ႉၶႅမ်ႉ ၵူၺ်းၵႃႈႁဝ်းသမ်ႉမီးသပိၼ်းၵူၺ်းၼႆတႄႉၼႃႇ သပိၼ်းၼႆႉမၼ်းၵေႃႈထိူင်း ၶီႇၵႂႃႇၵေႃႈထိူင်း ယဝ်ႉမၼ်းၶိုတ်းပိူၼ်ႈ တၢင်ႇၶူဝ်းၵေႃႈ မၼ်းပေႉသင်ၼႃႇ။ ၼၼ်ႉၶႃႈယဝ်ႉ မၢႆၽူင်းၼႆႉ ပေႃးမၼ်းတူဝ်လဵၵ်ႉၵေႃႈ မၼ်းမိူၼ်ၼင်ႇမီးသပိၼ်းၼၼ်ႉၶႃႈၼေႃႈ။ ပေႃးတူဝ်ယႂ်ႇဢိတ်းၼိုင်ႈၼႆၵေႃႈ မိူၼ်ၸိူင်ႉၼင်ႇမီးလူတ်ႉၶိူင်ႈၼၼ်ႉၶႃႈ။ ပေႃးမၼ်းတူဝ်ယႂ်ႇမႃးထႅင်ႈၼႆၵေႃႈ မိူၼ်ၼင်ႇမီးၵႃးၶႃႈ။ ၵွပ်ႈပိူဝ်ႈၸိူင်ႉၼၼ် မၢႆၽူင်းၼႆၵေႃႈ လူဝ်ႇပဵၼ်ဢၼ်တူဝ်ၼပ်ႉမၼ်းၶႅမ်ႉၶႅမ်ႉၼႆလႄႈ မီးႁႅင်းယႂ်ႇယႂ်ႇၶႃႈၼေႃႈ။ ၼႂ်းလၢႆးၵၢၼ်ၸိၼ်းသႄၵေႃႈ တွၼ်ႈထီႉၼိုင်ႈၼႃႇ 8 မူင်းထိုင် 9 မူင်းၵေႃႈ ၸိၼ်းသႄတေလၢတ်ႈ တေဢုပ်ႇလွင်ႈတၢင်းႁူႉၼမ်တၢင်းႁၼ်ၵႂၢင်ႈ ပၼ်ပေႃႈမႄႈပီႈၼွင်ႉၶဝ် ၵူႈဝၼ်းၵူႈဝၼ်း။ ပေႃးတင်ႈတႄႇ 9 မူင်းၵႂႃႇတၢင်းပုၼ်ႉၼႆၼႃႇ ၶႃႈၵေႃႈတေတူၺ်းပၼ် ပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်ၶႂ်ႈထၢမ်တူၺ်း မၢႆၽူင်းၶႃႈၸွင်ႇလီႁႃႉ မၢႆၽူင်းၶႃႈၸွင်ႇၸႂ်ႉလႆႈႁႃႉ ပေႃးၸႂ်ႉၸွင်ႇလီ ထၢမ်လွင်ႈမၢႆၽူင်းမႃးလႆႈၵူႈၵေႃႉၶႃႈ။ တင်ႈတႄႇ 9 မူင်းၵႂႃႇတၢင်းပုၼ်ႉၶႃႈၼႃႇ။ တွၼ်ႈၸဝ်ႉ မိူဝ်ႈပၢႆးၸဝ်ႉ ယၢမ်းၸဝ်ႉ 8 မူင်းထိုင် 9 မူင်းတႄႉ ပဵၼ်ၼႃႈတီႈၸိၼ်းသႄတေလၢတ်ႈလွင်ႈၵူႈမဵဝ်းမဵဝ်းၶႃႈၼႃႇ တေဢုပ်ႇ တေလၢတ်ႈလွင်ႈၵူႈမဵဝ်းမဵဝ်းၶႃႈ။ ပေႃးဝႃႈပူၼ်ႉႁေ 9 မူင်းၵႂႃႇၼႆၼႃႇ ႁဝ်းၶႃႈတေလၢတ်ႈလွင်ႈတူဝ်ၼပ်ႉ လွင်ႈမၢႆၽူင်းၶႃႈ။ ပေႃႈမႄႈပီႈၼွင်ႉၶဝ် ပႂ်ႉႁဵတ်းၵေႃႉၵၼ် ထွမ်ႇၸွမ်းၵၼ်ၶႃႈၼေႃႈ။ ၵေႃႈၶႃႈ မႂ်ႇသုင်ၶႃႈ ၸိၼ်းသႄပႄႇတၢၼ်းၶႃႈ ဢုပ်ႇထႅင်ႈဢိတ်းၼေႃႈ။ ဢၼ်ၼႆႉၵေႃႈ ပေႃးႁဝ်းၶႃႈထွမ်ႇလၢႆးၵၢၼ်ၼႆၵေႃႈ ၶႃႈၶႃႈ သြႃႇၶူးမိူင်းလီ ယွၼ်းမဵတ်ႉတႃႇ ပေႃႈမႄႈပီႈၼွင်ႉၶဝ် ဢၼ်ၵူႈၵေႃႉၵူႈၵူၼ်းၶႃႈ။ ၵွပ်ႈပိူဝ်ႈဝႃႈ ၸိၼ်းသႄၼႆႉ ၶဝ်ၵေႃႈၽိုၵ်းလၢတ်ႈၵႂၢမ်းတႆး ၽိုၵ်းတႅမ်ႈလိၵ်ႈတႆး မႃးႁဵတ်းၵေႃႉပီႈၼွင်ႉတႆး ၵွပ်ႈပိူဝ်ႈဝႃႈ ႁူဝ်ၸႂ်ပဵၼ်တႆးၶႃႈ ႁၵ်ႉၸိူဝ်ႉၸၢတ်ႈတႆး ႁၵ်ႉၸိူဝ်ႉၶိူဝ်းတႆး ၼမ်ႉၸႂ်ပဵၼ်ၵူၼ်းႁၵ်ႉၸိူဝ်ႉၶိူဝ်းတႆး ၸိူဝ်ႉၸၢတ်ႈတႆး။ မိူၼ်ၼင်ႇၵႂၢမ်းၶႃႈၵႆႉလၢတ်ႈဝႃႈ ၽူႈမီးတၢင်းႁူႉၶဝ်ၸဝ်ႈဝႃႈ ပေႃးမီးတၢင်းၵိၼ်ဝၢၼ် ၶုၵ်းၸႂ်လႆႈၵေႃႉႁၵ်ႉၶႃႈၼေႃႈ။ ပေႃးႁဝ်းမီးတၢင်းၵိၼ်လီ တၢင်းၵိၼ်ဝၢၼ် ႁဝ်းၶုၵ်းၸႂ်လႆႈၵေႃႉႁၵ်ႉႁဝ်း ႁႂ်ႈၵေႃႉႁၵ်ႉႁဝ်းလႆႈၵိၼ်ၶႃႈၼေႃႈ။ ပေႃးႁဝ်းမီးတၢင်းႁူႉၶႅမ်ႉၶႅမ်ႉ ပေႃးႁဝ်းမီးတၢင်းႁူႉလီလီ ပိင်ႇၺႃႇလီလီ ႁဝ်းၵေႃႈၶုၵ်းၸႂ်လႆႈၸိူဝ်ႉၶိူဝ်းၸဝ်ႈၵဝ်ႇၶႃႈၼေႃႈ။ ၵူၼ်းမီးတၢင်းႁူႉၶဝ်ၸဝ်ႈၼႆႉ ၶဝ်ၸဝ်ႈမိူၼ်ၼႆလၢႆလၢႆဢႃႉ။ ၶႃႈတေယုၵ်ႉတူဝ်ယၢင်ႇၼႄသူၸဝ်ႈသွင်ၸဝ်ႈၼႃႇ။ ၶႃႈတေလၢတ်ႈ ယွၼ်းဢၶႂၢင်ႉလၢတ်ႈၼႄသူၸဝ်ႈသွင်ၸဝ်ႈ။ ၵူၼ်းမီးတၢင်းႁူႉမိူဝ်ႈၵွၼ်ႇ ၸဝ်ႈသြႃႇပိင်ႇၺႃႇၽေႃးၵ ၸဝ်ႈသြႃႇမိူင်းသူႈ ၸဝ်ႈသြႃႇယုမ်ႇပွင်ႇၼႆႉ ၵႂႃႇႁဵၼ်းလိၵ်ႈတီႈမိူင်းသီႇႁူဝ်ႇၶႃႈ။ ၵမ်းၼႆႉ ႁဵၼ်းဢွင်ႇတီႈၸၼ်ႉၸွမ်မိူင်းသီႇႁူဝ်ႇႁေၵေႃႈ ၶိုၼ်းဝိၼ်ႇဝၢႆႇပွၵ်ႈမႃးတီႈမိူင်းတႆးဝႃႈ။ တၵ်ႉၵႃႇမိူင်းသီႇႁူဝ်ႇဝႃႈ ၸဝ်ႈႁဝ်းယႃႇပေမိူဝ်း ႁဝ်းၶႃႈတေႁဵတ်းၵျွင်းလူႇ ၸဝ်ႈၶႂ်ႈလႆႈသင် ႁဝ်းတေလူႇ ႁဝ်းတေလူႇၵူႈမဵဝ်း ၶႂ်ႈဢုပ်ႉၵျွင်း ၶႂ်ႈၼင်ႈၵျွင်း ၶႂ်ႈပဵၼ်ၸဝ်ႈၼင်ႈၵျွင်းၵေႃႈ ၼင်ႈၵႃႈၼႆႉဢႃႉ ၸဝ်ႈႁဝ်းယူႇတီႈၼႆႈဢႃႉ ၼႆဝႃႈ။ ႁဝ်းတေႁဵတ်းပၼ်ၵျွင်းၸဝ်ႈၶႅမ်ႉၶႅမ်ႉ ၸဝ်ႈၶႂ်ႈယူႇဝၢၼ်ႈလႂ် ၶႂ်ႈယူႇတီႈလႂ်ၵေႃႈ ႁဝ်းၶႃႈတေႁဵတ်းလူႇ ၵွပ်ႈပိူဝ်ႈၸဝ်ႈဢွင်ႇပိင်ႇၺႃႇသုင်။ ၵမ်းၼႆႉ ၸဝ်ႈသြႃႇလူင်ႁဝ်းၶႃႈ ၸဝ်ႈသြႃႇပိင်ႇၺႃႇၽေႃးၵ ၸဝ်ႈသြႃႇမိူင်းသူႈၼႆႉၵေႃႈ လၢတ်ႈဝႃႈ ႁဝ်းဢမ်ႇၶႂ်ႈလႆႈသင် မိူင်းႁဝ်းၵေႃႈမီးၵူႈမဵဝ်းဢႃႉ ၸၢင်ႉၵေႃႈမီး ငိုၼ်းၶမ်းၵေႃႈမီး ဢီႈသင်ၵေႃႈမီးၵူႈမဵဝ်းၶႃႈ။ မိူင်းႁဝ်း ႁဝ်းၶႃႈဢမ်ႇၶႂ်ႈလႆႈသင် ႁဝ်းၶႃႈမႃးမိူင်းသူၸဝ်ႈၼႆႉ ႁဝ်းၶႃႈမႃးႁဵၼ်းပိင်ႇၺႃႇ ပေႃးဝႃႈႁဝ်းဢွင်ႇပိင်ႇၺႃႇယဝ်ႉၵေႃႈ ႁဝ်းတေၶိုၼ်းမိူဝ်းမိူင်းႁဝ်းဢေႃႈ။ ၵမ်းၼႆႉ ပိူၼ်ႈၵေႃႈဢဝ်ၸၢင်ႉမႃးလူႇ မၼ်းၵေႃႈဢမ်ႇဢဝ်၊ ပိူၼ်ႈဢဝ်ငိုၼ်းၶမ်းမႃးလူႇ မၼ်းၸဝ်ႈဢမ်ႇဢဝ် ႁဝ်းဢမ်ႇဢဝ်ငိုၼ်းၶမ်းၼႆႉ မိူင်းႁဝ်းၵေႃႈမီးၼမ်ယူႇ။ ပိူၼ်ႈၶႂ်ႈလႆႈဝႆႉၸဝ်ႈသြႃႇႁဝ်းၶႃႈၼႆႉ ဢၼ်ၼႆႉ ၼႂ်းသိုပ်ႇပိုၼ်းၸဝ်ႈၼႃႇ ႁဝ်းၶႃႈယၢမ်ႈဢၢၼ်ႇၼႂ်းပပ်ႉၸဝ်ႈၼႃႇ ပိူၼ်ႈမႃးလူႇလၢႆမဵဝ်းဢႃႉ မၼ်းၸဝ်ႈဢမ်ႇႁပ်ႉႁေမဵဝ်း။ ၵမ်းၼႆႉၼင်ႇ ၸဝ်ႈၶႂ်ႈလႆႈသင်ၶႃႈ ပေႃးၼၼ်ၵေႃႈ ႁဝ်းၶႃႈတေဢဝ်မိူဝ်းၸွမ်းလူႇၸဝ်ႈႁဝ်း ႁွတ်ႈထိုင်မိူင်းတႆး ႁဝ်းတေမိူဝ်းၸွမ်း။ ၸဝ်ႈၶႂ်ႈလႆႈသင်မိူဝ်းၶႃႈ မၼ်းၸဝ်ႈဝႃႈ ႁဝ်းၶႂ်ႈလႆႈပပ်ႉ ပိတၵၢတ်ႈသၢမ်ၵွင်ၵူၺ်းဢေႃႈ။ ပေႃးဝႃႈ သူတေမိူဝ်းၸွမ်းႁဝ်းၵေႃႈ ဢဝ်မိူဝ်းပပ်ႉလိၵ်ႈ ပိတၵၢတ်ႈသၢမ်ၵွင်ၵူၺ်းလႄႈ ႁဝ်းတေမိူဝ်းပိၼ်ႇပဵၼ်လိၵ်ႈတႆးႁဝ်းၼႆ။ ၸဝ်ႈသြႃႇပိင်ႇၺႃႇၽေႃးၵၵေႃႈ မႃးတၵ်ႉၵႃႇမိူင်းသီႇႁူဝ်ႇၵေႃႈ ဢဝ်မႃးသူင်ႇထိုင်မိူင်းတႆး။ ပေႃးမႃးထိုင်မိူင်းတႆးၵေႃႈ ၸဝ်ႈသြႃႇပိင်ႇၺႃႇၽေႃးၵ ၸင်ႇမႃးပိၼ်ႇပဵၼ်တႆးၶႃႈၼေႃႈ။ ထီႉၼိုင်ႈၼႆႉ ပိၼ်ႇတီႈမိူင်းၵုတ်ႈၶႃႈ။ လႄႈၵေႃႈ ပေႃးပိၼ်ႇၼႆႉ ဢၼ်တၵ်ႉၵႃႇသတ်ႉထႃးလႄႈ မုၼ်ၸၢင်းၼမ်ၼႃႇ လႄႈၵေႃႈ ၶၢႆႉမႃးတီႈမိူင်းသူႈၶႃႈ။ ၶၢႆႉမႃးတီႈမိူင်းသူႈ မိူဝ်းတိုင်ပၢင်ႇၸဝ်ႈၾႃႉလၢႆးၶႃႈ ၸဝ်ႈၾႃႉလၢႆးၶႃႈ ယုၵ်ႉတီႈလိၼ်လူႇ တီႈပၢင်လူင်ၼႆႉ ပိူၼ်ႈႁွင်ႉၵုင်းၵုတ်ႈၶႃႈၼႃႇ ၵူႈပွၵ်ႈ မႃးလူႇၵျွင်းၸဝ်ႈတီႈၵုင်းၵုတ်ႈ ယဵၼ်းပဵၼ်ဝဵင်းပၢင်လူင် တေႃႇဝၼ်းမိူဝ်ႈၼႆႉၶႃႈ။ ၼႆႉၶႃႈ ၵူၼ်းမီးပိင်ႇၺႃႇၼႆႉ ပေႃးၶဝ်မီးပိင်ႇၺႃႇၼႆ ၶဝ်ၶိုၼ်းၶုၵ်းၸႂ်လႆႈ ဝၢၼ်ႈၵဝ်ႇမိူင်းလင် တီႈဝၢၼ်ႈၵိူတ်ႇမိူင်းၼွၼ်းၶႃႈ။ ဝၢၼ်ႈၽႂ်ၵေႃႈမိူင်းမၼ်း ၸႂ်တိတ်းပၼ်ဢမ်ႇၽၢတ်ႇၼႃႇ။ ၵွပ်ႈပိူဝ်ႈပိူၼ်ႈႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်းတူဝ်ၵဝ်ႇ ႁၵ်ႉၸိူဝ်ႉၸၢတ်ႈတူဝ်ၵဝ်ႇ။ ၵူၼ်းၼႆႉ ပေႃးၵႂႃႇမေႃပိင်ႇၺႃႇၼႆ ၶုၵ်းၸႂ်လႆႈၶိုၼ်းတူဝ်ၵဝ်ႇ ၶုၵ်းၸႂ်လႆႈၶိုၼ်းၸိူဝ်ႉၸၢတ်ႈၸဝ်ႈၵဝ်ႇ။ ၵွပ်ႈပိူဝ်ႈၸိူင်ႉၼၼ် ၸိၼ်းသေၵေႃႈ မၼ်းၵႂႃႇႁဵၼ်းပိင်ႇၺႃႇမႃးၵေႃႈ ၶႂ်ႈၶိုၼ်းမႃးလၢတ်ႈၵႂၢမ်းတႆး ၶႂ်ႈၶိုၼ်းမေႃလိၵ်ႈတႆးၶႃႈၼေႃႈ။ မၼ်းပဵၼ်ၶႄႇၶႃႈ ၸိၼ်းသေ ပဵၼ်ၶႄႇ ဢၼ်ၼၼ်ႉ လၢတ်ႈၵႂၢမ်းပႆႇပီႈၼႆၵေႃႈ ယိၼ်းၸႂ်ထွမ်ႇဢိတ်းၼိုင်ႈၶႃႈ။ ဝႆႉၸႂ်ယဵၼ်ၸႂ်ယၢဝ်း ဝႆႉႁူငိုၼ်းႁူၶမ်းထွမ်ႇၵၼ်လွႆးလွႆးၶႃႈၼေႃႈ။ ႁဝ်းၶႃႈႁဵတ်းၵေႃႉၵၼ်ၼႃႇ။ ႁဝ်းၶႃႈတေလၢတ်ႈ မိူၼ်ၸိူင်ႉၼင်ႇ ၸဝ်ႈသြႃႇႁဝ်းၶႃႈ ၸဝ်ႈသြႃႇ ၸဝ်ႈၶူးလူင် တွၵ်ႇတႃႇ ထမ်ႇမသႃႇမိၵေႃႈ မိူၼ်ၵၼ် ၵႂႃႇႁဵၼ်းလိၵ်ႈထိုင်မိူင်းဢွၵ်ႉၾွတ်ႉ ဢင်းၵိတ်ႉပုၼ်ႉၶႃႈ။ ၼႆႉၵေႃႈ ပိူၼ်ႈႁဵတ်းၵျွင်းလူႇ မၼ်းၸဝ်ႈၵေႃႈ ဢမ်ႇယူႇၶႃႈ ၶိုၼ်းမႃးယူႇလၢႆးၶႃႈ မႃးယူႇမိူင်းတႆးၶႃႈ မိူၼ်ၵၼ်ၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ၵုင်ႇၵျေးၸူး ၽႅၼ်ႇလိၼ်ၵိူတ်ႇ ၵုင်ႇၵျေးၸူး ၸိူဝ်ႉၸၢတ်ႈၸဝ်ႈၵဝ်ႇ ၼိူဝ်ႉလိူတ်ႈပေႃႈမႄႈၸဝ်ႈၵဝ်ႇ ပဵၼ်ၵူၼ်းၶိူဝ်းသင်ၼႆၵေႃႈ ပေႃးမေႃပိင်ႇၺႃႇၼႆ ၶုၵ်းၸႂ်လႆႈၶိုၼ်း သၢႆၸႂ်ၼိူဝ်ႉလိူတ်ႈၸဝ်ႈၵဝ်ႇၶိုၼ်းၶႃႈ။ ၵွပ်ႈပိူဝ်ႈမႄႈပဵၼ်တႆးၶႃႈ ၸိၼ်းသေၵေႃႈ မႄႈပဵၼ်တႆးၼႃႇ မႄႈၸဝ်ႈၵျေးၸူးပဵၼ်တႆး ၶႂ်ႈတွပ်ႇၵုင်ႇၵျေးၸူးမိူင်းတႆး ၶႂ်ႈႁႂ်ႈပီႈၼွင်ႉတႆးႁဝ်းလႆႈတၢင်းႁူႉ ၵႃႈပဵၼ်တၢင်းႁူႉၵူႈမဵဝ်းၵူႈမဵဝ်း ၼႂ်းၵမ်ႇၽႃႇ ဢၼ်ပိူၼ်ႈၸႂ်ႉတိုဝ်းႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ဢၼ်ပိူၼ်ႈႁဵတ်းသၢင်ႈႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ဢမ်ႇဝႃႈပၢႆးလွင်ႈၵူႈပၢႆးပၢႆးၶႃႈ ၸဝ်ႈတေလၢတ်ႈၵႂႃႇပဵၼ်ပၢႆးပဵၼ်ပၢႆးၶႃႈ။ မိူၼ်ၼင်ႇမိူဝ်ႈၼႆႉၵေႃႈ တေပႃးလွင်ႈတၢင်းႁၵ်ႉ လွင်ႈၼင်ႇဝႃႈ ၵူၼ်းယိင်းၵူၼ်းၸၢႆး ႁဵတ်းႁိုဝ်လႄႈ ႁၵ်ႉၵၼ်ႁႂ်ႈမႅၼ်ႈမဵဝ်းမၼ်း လွၵ်းလၢႆးႁွင်ႉၸိုဝ်ႈ ၵူၼ်းယိင်းႁွင်ႉၵူၼ်းၸၢႆး ၵူၼ်းၸၢႆးႁွင်ႉၵူၼ်းယိင်း ၵပ်းသိုပ်ႇၵၼ်ႁႂ်ႈပဵၼ်ဝႃႈၽိင်ႈငႄႈ ၵူၼ်းဢုပ်ႇၵၼ်ၼႂ်းလုမ်ႈၾႃႉၼႆႉ ပိူၼ်ႈၸႂ်ႉတူဝ်ယဵၼ်ငႄႈ ၸႂ်ယဵၼ်ငႄႈ သူပ်းယဵၼ်ငႄႈ ၶေႃႈၵႂၢမ်းသဵင်လၢတ်ႈႁႂ်ႈယဵၼ်ငႄႈ ႁႂ်ႈမႅၼ်ႈၸွမ်းပၢၼ်လႂ်ပၢၼ်ၼၼ်ႉ ထုၵ်ႇလီႁွင်ႉပီႈၵေႃႈႁွင်ႉပီႈ ထုၵ်ႇလီႁွင်ႉၼွင်ႉၵေႃႈႁွင်ႉၼွင်ႉ ထုၵ်ႇလီႁွင်ႉပႃႈၵေႃႈႁွင်ႉပႃႈ တၢၼ်ႇပေႃႈႁွင်ႉပေႃႈ တၢၼ်ႇလုင်းႁွင်ႉလုင်း ႁွင်ႉၸွမ်း ႁႂ်ႈၵိုင်ႇတၢၼ်ႇၸိူင်ႉၼႆ ၶေႃႈၵႂၢမ်းဢၼ်လၢတ်ႈၵႂႃႇၸိူင်ႉၼႆၵေႃႈ တေပႃးၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လၢႆးႁူႉ လၢႆးတၢင်းႁူႉတၢင်းႁၼ်ၼႆႉၼၼ်ႉ တေလႅၵ်ႈလၢႆႈပၼ်ၵူႈဝၼ်းၵူႈဝၼ်းၶႃႈ။ ဢၼ်ၸဝ်ႈမႃးဢုပ်ႇႁဝ်းၶႃႈၼႆႉ ၼိုင်ႈဝၼ်းလႂ်မဵဝ်းသွင်မဵဝ်း ၼိုင်ႈဝၼ်းသွင်သၢမ်မဵဝ်း မၼ်းၸဝ်ႈၵေႃႈတေၶတ်းၸႂ်ဢဝ်မႃး တွၼ်ႈပၼ်တၢင်းႁူႉ ပေႃႈမႄႈပီႈၼွင်ႉၶဝ်ၶႃႈ။ သင်ဝႃႈႁဵတ်းၵေႃႉၵၼ်ၵႂႃႇ ပီယၢဝ်းၶၢဝ်းႁိုင်ၵေႃႈ သူၸဝ်ႈၵေႃႈတေလႆႈယိၼ်းယူႇၶႃႈ။ ဢၼ်တၢင်းႁူႉဢၼ်တီႈပိူၼ်ႈၼႂ်းၵမ်ႇၽႃႇၼႆႉ မိူၼ်ၼင်ႇဢၼ်ၸဝ်ႈမၢတ်ႈလၢတ်ႈဝၢင်းၸိၼ်းသေၼႆႉၵေႃႈ ပဵၼ်ဢၼ်မႂ်ႇၶႃႈၼႃႇ ပီႈၼွင်ႉတႆးႁဝ်း ၸိၼ်းသေ ပႆႇယၢမ်ႈယိၼ်းၶႃႈ။ ႁူင်ၸုၺ်ႉၵေႃႈ ပႆႇယၢမ်ႈယိၼ်းၼႃႇ။ မီးတႄႉမၼ်းမီးယူႇၶႃႈ မၼ်းမီးမႃးႁိုင်ၼႃႇ။ ၵူၺ်းၵႃႈ ပီႈၼွင်ႉတႆးၵေႃႉလႂ်လႄႈ ၶတ်းၸႂ်ဢဝ်မႃးဢွၵ်ႇလၢႆးၵၢၼ်ၵူႈဝၼ်းၵူႈဝၼ်း ၶၢမ်ႇသုမ်းဝေးလႃးႁႂ်ႈၶႃႈၼေႃႈ။ ဝေးလႃးႁဝ်းၶႃႈၼႆႉ လူဝ်ႇႁဵတ်းၵၢၼ်ၶႃႈၼေႃႈ။ ပဵၼ်လၢႆးၵၢၼ် ပဵၼ်ဝေးလႃးႁဵတ်းၵၢၼ်သုၼ်ႇတူဝ် ၵၢၼ်ၽႂ်ၵၢၼ်မၼ်းၶႃႈၼႃႇ။ ၵၢၼ်ႁဵတ်းလဵင်ႉသၢႆၸႂ်ႁင်းၽႂ်မၼ်းၵေႃႈ မီးၵူႈၵေႃႉ။ ၵွပ်ႈပိူဝ်ႈဝႃႈ ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ႁၵ်ႉၸိူဝ်ႉၶိူဝ်းၸဝ်ႈၵဝ်ႇ ႁၵ်ႉၵူၼ်းၶိူဝ်းၸဝ်ႈၵဝ်ႇ ၸင်ႇဢဝ်ဝေးလႃးဢၼ်မီးၵႃႈၶၼ်ႁေ မႃးဢုပ်ႇမႃးလၢတ်ႈၸိူင်ႉၼႆၼႆႉၵေႃႈ ဢဝ်တၢင်းႁူႉၼႆႉ လူႇပၼ်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ်ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ဝႆႉထွမ်ႇၵႂႃႇလွႆးလွႆး ယႃႇပေလႃႇ ယႃႇပေပွင်ႉမၼ်းၶႃႈၼေႃႈ။ မၼ်းလႆႈလၢတ်ႈ မၼ်းတေၽိုၵ်းလၢတ်ႈၵႂၢမ်းတႆးၵႂႃႇ ဝၼ်းဢိတ်းဝၼ်းဢိတ်း မၼ်းတေပီႈၵႂႃႇလွႆးလွႆး မၼ်းတေမေႃၼမ်ၵႂႃႇလွႆးလွႆး လွင်ႈၸႂ်ႉဝေႃးႁႃႇရၼႃႇၼႃႇ။ ပေႃးႁဝ်းၵႂႃႇလႃႇပိူၼ်ႈၵေႃႈ မၼ်းၵေႃႈဢမ်ႇလႆႈသင်မႃးၼႃႇ။ သင်တႃႇႁဝ်းဢမ်ႇလႃႇ ႁဝ်းထွမ်ႇတူၺ်း ပေႃးၵျိူၵ်ႈၵေႃႈဢဝ် ပေႃးမဝ်ၵေႃႈပႅတ်ႈ ၸိူင်ႉၼၼ်ၼေႃႈ။ သင်ဝႃႈမီးၽွၼ်းလီၵေႃႈၵဵပ်းၸႂ်ႉ ပေႃးဢမ်ႇမီးၽွၼ်းလီၵေႃႈ ထွမ်ႇႁူသၢႆႉ ဢွၵ်ႇႁူၶႂႃ ယူႇၵႂႃႇၸိူင်ႉၼႆ တင်းတေၶႅမ်ႉၶႃႈၼေႃႈ။ မၢင်ၵေႃႉတႅမ်ႈလႃႇၵၼ်ဝႃႈ မီးၵၢၼ်ႁဵတ်းႁႃႉ ဢွၵ်ႇမႃးလၢတ်ႈတင်းဝၼ်းတင်းဝၼ်းၼႆႉ လၢတ်ႈႁဵတ်းသင်ဢႃႈ လွင်ႈႁူင်ၸုၺ်ႉဝႃႈ သလႃႇဝႃႈၼႆႉ လၢတ်ႈၵၢၼ်ဝၢၼ်ႈၵၢၼ်မိူင်းဢႃႈ မိူင်းတႆးႁဝ်း မၢၼ်ႈဢဝ်ၵႂႃႇၼၼ်ႉ လၢတ်ႈဢႃႈ ဢုပ်ႇၶိူဝ်းဝၢၼ်ႈၶိူဝ်းမိူင်းဢႃႈ ၸိူင်ႉၼႆ ဢုပ်ႇၶႃႈဢေႃႈ ၶႂ်ႈဢုပ်ႇၶႃႈဢေႃႈ။ ၵူၺ်းၵႃႈ ၵူၼ်းႁဝ်းၶႃႈၼႆႉ ၽႂ်လႂ်ပေႉၼမ်ႉ မီးၼမ်ႉၵတ်ႉၽၢႆႇလႂ်ၵေႃႈ တေဢုပ်ႇၽၢႆႇၼၼ်ႉၶႃႈၼႃႇၼေႃႈ။ သူၸဝ်ႈမီးၼမ်ႉၵတ်ႉဢုပ်ႇလွင်ႈဝၢၼ်ႈလွင်ႈမိူင်းၵေႃႈ မီးတင်းၼမ်ဢႃႈ။ ဢၼ်ပိူၼ်ႈဢုပ်ႇၵၢၼ်မိူင်းၵေႃႈ မီးတင်းၼမ်၊ ဢၼ်ပိူၼ်ႈၵတ်ႉၶႅၼ်ႇၵၢၼ်သိုၵ်းၵေႃႈ မီးတင်းၼမ်၊ ပိူၼ်ႈၵေႃႈဢုပ်ႇလွင်ႈၵၢၼ်မိူင်းၵၢၼ်သိုၵ်းပိူၼ်ႈ။ ဢၼ်ပဵၼ်ၵူၼ်းဢွင်ႇပိုၼ်း ပိူၼ်ႈႁူႉပိုၼ်းၵေႃႈ ပိူၼ်ႈဢုပ်ႇလွင်ႈပိုၼ်းၼၼ်ႉၵေႃႈ မီးတင်းၼမ်။ ဢၼ်ပိူၼ်ႈၵတ်ႉၶႅၼ်ႇလွင်ႈပၢႆးမၢၵ်ႈမီး ပိူၼ်ႈၵေႃႈဢုပ်ႇလွင်ႈပၢႆးမၢၵ်ႈမီး မီးတင်းၼမ်။ ၵေႃႈလိူၵ်ႈႁႂ်ႈထွမ်ႇၶႃႈၼေႃႈ။ ဢၼ်ၼႆႉမၼ်းပဵၼ်လွင်ႈၸိၼ်းသႄ လွင်ႈႁူင်ၸုၺ်ႉၼႃႇ ဢၼ်ပဵၼ်ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼႆႉၶႃႈၼႃႇၼေႃႈ။ ႁဝ်းၶႃႈမႃးထွမ်ႇၸွမ်းၵၼ်ၶႃႈ။ ပေႃးၼႆ ႁဝ်းၶႃႈဢုပ်ႇမႃးၵေႃႈႁိုင်ဢေႃႈ။ ၽိတ်ႈမွၵ်ႇၸိၼ်းသႄ ႁဝ်းၶႃႈမႃးၼင်ႈဢုပ်ႇ ပေႃႈမႄႈပီႈၼွင်ႉႁဝ်းၶႃႈ။ โทรศัพท์ลุงหมอ จะตัดรวม โอเค โอเค ဢဝ်လႃႉ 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 ဢူဝ်ႇၶေႇ မႂ်ႇသုင်ၶႃႈ ၶူးမိူင်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉ သိၼ်သႄ တေဢဝ်တၢင်းႁူႉလီလီ ၼမ်ႉႁူႉလီလီ ဢၼ်ၵတ်ႉၵတ်ႉၶႅၼ်ႇၶႅၼ်ႇ ဢၼ်ၸိုဝ်ႈဢၼ်ၸႂ်ႈ ဢၼ်ယမ်မၼ်းၼၼ်ႉ ႁဝ်းသိၼ်သႄ တေဢဝ်မႃး ဢၼ်ပိူၼ်ႈတႃႉဝႆႉ တူမ်းဝႆႉ သိူင်ႇဝႆႉ သိမ်းမၼ်း သိမ်းဝႆႉၸွမ်းၼၼ်ႉၼႃႇ။ သိၼ်သႄႁဝ်း တေမႃးပိုတ်ႇၼႄ တေမႃးလၢတ်ႈၼႄ တေမႃးဢုပ်ႇၼႄ လွင်ႈဢၼ်ပေႃႈမႄႈပီႈၼွင်ႉႁဝ်းၶဝ် ဢမ်ႇတွၼ်ႈလႆႈယိၼ်းၵေႃႈ တေလႆႈယိၼ်း၊ ဢမ်ႇတွၼ်ႈလႆႈထွမ်ႇၵေႃႈ တေလႆႈထွမ်ႇ၊ ဢမ်ႇတွၼ်ႈလႆႈႁၼ်ၵေႃႈ တေလႆႈႁၼ်၊ ဢမ်ႇတွၼ်ႈလႆႈႁူႉၵေႃႈ တေလႆႈႁူႉမႃးၶႃႈ။ ဢဝ်လႃႉ မိူဝ်ႈၼႆႉ ႁဝ်းသိၼ်သႄ တေဢဝ်တၢင်းႁူႉလီလီမႃး ဢုပ်ႇၼႄလၢတ်ႈၼႄ မႃးတွၼ်ႈပေႃႈမႄႈပီႈၼွင်ႉႁဝ်းၶႃႈၼေႃႈ။ ဢဝ်လႃႉ ဝႃႈၶူးမိူင်းလီႁဝ်း တေထၢမ်ၶေႃႈထၢမ်သင် သိၼ်သႄၵေႃႈပႆႇႁူႉ။ ႁဝ်းမႃးပႂ်ႉထွမ်ႇၸွမ်းၵၼ်ၶႃႈၼေႃႈ ဝႃႈၶူးမိူင်းလီ တေတွင်ႈထၢမ်ၶေႃႈၵႂၢမ်းသင်ၶဝ်ႈမႃး။ ယဝ်ႉ သိၼ်သႄႁဝ်း တေၵႄႈလိတ်ႈၶေႃႈထၢမ်ၼၼ်ႉ ႁႂ်ႈမၼ်းပေႃးၸႅင်ႈၸႅင်ႈလႅင်းလႅင်း ၸိူင်ႉၼႆၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း တင်းၵမ်းၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 1 10 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ လႄႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၶႃႈၼေႃႈ။ ႁူဝ်ၶေႃႈထၢမ်မိူဝ်ႈၼႆႉ မီးၼင်ႇၼႆၶႃႈ။ ၶေႃႈထီႉ 1 ၶႃႈ၊ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်းဢီႈသင်လၢႆလၢႆၶႃႈ၊ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၶႃႈ။ မိူဝ်ႈၽုၵ်ႈၼႆႉ တၢင်းၶႄႇပိူၼ်ႈႁွင်ႉဝႃႈ ပဵၼ်ဝၼ်းလိင်းၶႃႈ။ ဝၼ်းလိင်းၼႆႉသမ်ႉပဵၼ် လိင်းၼႆႉသမ်ႉပဵၼ်ထၢတ်ႈၶမ်း။ ၵမ်းၼႆႉ လိင်းလႄႈတၢင်းႁၢင်ႈ ဢမ်ႇမႅၼ်ႈၵၼ်ၼႃႇ။ ဝၼ်းမိူဝ်ႈၽုၵ်ႈၼၼ်ႉၼႆႉ လိင်းလႄႈတင်းသိူဝ်ၶႃႈ ဢမ်ႇမႅၼ်ႈၵၼ်ၼႃႇႁႃႉ။ သိူဝ်သမ်ႉပဵၼ်ထၢတ်ႈမႆႉ လိင်းသမ်ႉပဵၼ်ထၢတ်ႈၶမ်းၼႆႉ မၼ်းၸပ်းၵၼ်ဝႆႉၵွပ်ႈၼၼ် သမ်ႉပဵၼ်ၸိူင်ႉႁိုဝ်ၼႆ လိင်းၼႃႇႁႃႉ လိင်းၼႆႉ ၶႃၵေႃႈလႅတ်း မိုဝ်းၵေႃႈလႅတ်းၼႃႇ ၵႂႃႇၸၼ်ႁၢင်သိူဝ် ၵႂႃႇတူပ်းႁူဝ်သိူဝ် ၵႂႃႇလုပ်ႈလင်သိူဝ် သိူဝ်ဢမ်ႇၸႂ်ႈ မၼ်းဝႃႈတေလမ်းငၢပ်ႈ မၼ်းဢမ်ႇပဵၼ်ၶိုၼ်ႈတူၼ်ႈမႆႉ တၼ်းဢဝ်ၶႃၵၢႆႇၵေႃႈၶႃၵၢႆႇ တၼ်းဢဝ်မိုဝ်းဝၢႆႇၵေႃႈမိုဝ်းဝၢႆႇ တၼ်းဢဝ်ႁၢင်ပၼ်းၵေႃႈႁၢင်ပၼ်း ၵွပ်ႈၼၼ် တင်းဝၼ်းၶဝ်ၵဝ်းၵၼ်လႆႈ။ ၵမ်းၼႆႉ ထုၵ်ႇၸႂ်လိင်း မႅၼ်ႈၸႂ်သိူဝ်ၼႃႇ ၶႃႈၼႃႇ။ ဢဝ်လႃႉ ၵမ်းၼႆႉ ပေႃးၼၼ် တေပဵၼ်ၸိူင်ႉႁိုဝ် မိူဝ်ႈၽုၵ်ႈၼၼ်ႉ ၽူႈလႂ်ဢၼ်ၵိူတ်ႇပီလိင်း လႄႈတင်းၵိူတ်ႇပဵၼ်ပီတူဝ်သတ်းသိူဝ် ၽူႈလႂ်ဢၼ်ၵိူတ်ႇ 2 ပီၼႆႉ ၼႃႇႁႃႉ ၵူၼ်းၵေႃႉလဵဝ်ၵိူတ်ႇ 2 ပီတႄႉ တေဢမ်ႇပဵၼ်ၵေႃႈၶႃႈ။ ၵူၺ်း ၽူႈလႂ်ဢၼ်ၵိူတ်ႇပဵၼ်ပီလိင်းၵေႃႈလီၼေႃႈ ၵိူတ်ႇပဵၼ်ပီတူဝ်သိူဝ်ၵေႃႈလီ 2 ပီၼႆႉ လူဝ်ႇလႆႈမီးသတိ ၼႂ်းၵၢၼ်တီႈတေဢုပ်ႇတေလၢတ်ႈ တေႁဵတ်းတေၵႂႃႇ တေပႆတေၶိုင်တေသၢင်ႈတေပွင် ၸွမ်းၼၼ်ႉ ၵူႈလွင်ႈလွင်ႈ လူဝ်ႇလႆႈဝႆႉသတိယႂ်ႇယႂ်ႇၼမ်ၼမ် ဝၼ်းၼိုင်ႈၶႃႈ။ မိူဝ်ႈၽုၵ်ႈၼႆႉ လိင်းလႄႈသိူဝ် ဢမ်ႇမႅၼ်ႈၵၼ်ၶႃႈ။ မီးၸိူင်ႉၼႆၶႃႈ ၶူးမိူင်းလီ။ ဢေႃႈၶႃႈ ၵမ်းၼႆႉ ထၢမ်ၶေႃႈထီႉ 2 ၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈဢီႈသင်ၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈၼမ်ႉဢေႃႈ။ ၼမ်ႉႁင် ၼမ်ႉပၢင်ႇလၢႆႇၵမ်းလဵဝ်ၶႃႈ။ ၼမ်ႉပၢင်ႇလၢႆႇၼႆႉ ပွင်ႇဝႃႈႁင် မိူဝ်ႈၽုၵ်ႈၼႆႉ တေပဵၼ်ဝၼ်းဢၼ်တီႈ ၵူၼ်းဢၼ်ႁဝ်းလၢတ်ႈတေႃႇၶဝ်ၼၼ်ႉ ႁဝ်းဢုပ်ႇသင်ဢွၵ်ႇၵႂႃႇၶႃႈယဝ်ႉ။ ၶဝ်ဢမ်ႇတွပ်ႇ ၶဝ်ဢမ်ႇတူင်ႉ ၶဝ်ဢမ်ႇၼိုင်သေတႃႉၵေႃႈ တၢင်းၼႂ်းၶဝ်ၼၼ်ႉတႄႉ ပေႃးၽိုၵ်းၽိုၵ်းဢႃႈ။ ၸိူင်ႉႁိုဝ်ၶႃႈ တူၺ်းဢဝ်ၼမ်ႉမႄႈၶႃႈလႄႈ ပေႃးၼမ်ႉၼိမ်ၼႆႉ လႆ မၼ်းလႆလိုၵ်ႉၼႆႁိုဝ် ၼမ်ႉမေႃးၼႆႉ လႆတိုၼ်ႈၼႆႁိုဝ်ၶႃႈလႃႇ မိူၼ်ၼၼ်ၶႃႈ။ ပေႃးၼၼ်ၼႆ မိူဝ်ႈၽုၵ်ႈၼႆႉ ၵူၼ်းၶဝ်လႆႈၸႂ်ႉၺၢၼ်ႇၼမ်ဢႃႈ။ ၵွပ်ႈပိူဝ်ႈၸႂ်ႉၺၢၼ်ႇၼမ်လႄႈ မိူဝ်ႈၽုၵ်ႈ ၵူၼ်းတေပဵၼ်ဝၼ်းဢၼ်ၵူၼ်းဝူၼ်ႉၼမ် ၵူၼ်းဝူၼ်ႉၼမ် ၵူၼ်းၵူႈလွင်ႈလွင်ႈဢႃႈ မၼ်းယူႇတီႈဝူၼ်ႉ ယူႇတီႈသူပ်းၶႃႈ။ ပေႃးၼၼ် မိူဝ်ႈၽုၵ်ႈၼႆႉ ယူႇတီႈဝူၼ်ႉ ၵူၼ်းတေၸၢင်ႈၸဵပ်းႁူဝ်လႆႈ ႁူဝ်ပၼ်ႇႁူဝ်မဝ်းလႆႈ လုၵ်ႉၶိုၼ်ႈမႃးလႆႈ ႁၼ်လိူၼ်ႁၼ်လၢဝ် ပေႃးပၼ်ႇၸွမ်းႁူဝ်ၵေႃႈပဵၼ်လႆႈ ၼႃႇႁႃႉ။ ၵွပ်ႈၼၼ် ၼႂ်းၽုၵ်ႈၼႆႉ ၵူၼ်းႁူဝ်ၶႆႈႁူဝ်ၶိုၼ်ႈ တေမီးၼမ် ယဝ်ႉၵေႃႈ ပဵၼ်ၵူၼ်းဢၼ်တီႈ တေဝူၼ်ႉၵူႈလွင်ႈ ပိူၼ်ႈႁွင်ႉဝႃႈ မိူၼ်ၵႂၢမ်းၸၢပ်ႈလႄႈ ပိူၼ်ႈဝႃႈ ဝူၼ်ႉလွင်ႈဝၢၼ်ႈမိူင်းၼႆႉ ၸႂ်လူႉ၊ ဝူၼ်ႉလွင်ႈၸူႉ ၸႂ်လီ ၼႆၶႃႈၼႃႇ။ ဢေႃႈၶႃႈ။ ဢဝ်တႄႉ ဝူၼ်ႉၵေႃႈ ၵၢၼ်မိူင်းၼႆႉ လွင်ႈၸူႉတႄႉ ၵေႃႈဢဝ်လၢတ်ႈႁႂ်ႈႁူႉပႆၵူၺ်း။ ဢဝ်လႃႉ ဝၼ်းၼၼ်ႉ ယဝ်ႉၵေႃႈ ပဵၼ်ဝၼ်းထၢတ်ႈၼမ်ႉ၊ ၼမ်ႉၼႆႉသမ်ႉ ၼႃႇ တၢင်းတႂ်ႈၼႆႉ မေႃႈႁၢင်ႈႁၢင်ႈ တၢင်းၼိူဝ်တႄႉ ၼိမ်ၸိုင်ႈၵိုင်ႈ ၼၼ်ႉပွင်ႇဝႃႈႁင် ပွင်ႇဝႃႈ ႁဝ်းၵႂႃႇလၢတ်ႈ ၵႂႃႇဝႃႈ ၵႂႃႇမွၵ်ႇ ၵႂႃႇၵၢဝ်ႇ ၽႂ်ၵေႃႈယဝ်ႉ ၽူႈၵႂႃႇဢုပ်ႇ ၽႂ်ၵေႃႈယဝ်ႉ ႁၼ်ၶဝ်ဢမ်ႇလၢတ်ႈၵႂၢမ်းၼႆႉ ယႃႇပေဝႃႈၶဝ်ဢမ်ႇသူၼ်ၸႂ်။ ႁၼ်ႁဝ်းၵႂႃႇလၢတ်ႈတေႃႇၶဝ် ႁၼ်ၶဝ်ထွမ်ႇႁဝ်းလႄႈ ဢမ်ႇလၢတ်ႈၵႂၢမ်းႁႂ်ႈၶဝ်ၼၼ်ႉ ယႃႇပေဝူၼ်ႉဝႃႈ ၶဝ်ၸိူင်ႉၼၼ်ၵူၺ်း ၶဝ်ဢေးဢေးသေးသေးၵူၺ်း ၶဝ်ဢမ်ႇပႃးၸႂ် ၶဝ်ဢမ်ႇသႂ်ႇၸႂ် ၶဝ်ဢမ်ႇသူၼ်ၸႂ် ၸိူင်ႉၼၼ် ယႃႇဝႃႈၶႃႈ။ ၼႂ်းၶဝ်ၼႆႉ ပေႃးပၼ်ႇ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 ၼၼ်ႉၼႃႇ မိူၼ်ၼင်ႇၼမ်ႉမၼ်းၶူၼ်ႉတႂ်ႈၼမ်ႉၼၼ်ႉၼႃႇ။ ၵွပ်ႈၼၼ်ၼႆႉ ၽူႈတီႈဢုပ်ႇႁၢင်ႈ မီးသတိၼိုင်ႈၶႃႈၼႃႇ။ ပေႃးမၼ်းပဵၼ်လွင်ႈတီႈႁဝ်းဢုပ်ႇၵႂႃႇၶေႃႈၼႆႉ ၶဝ်ဝူၼ်ႉၵႂႃႇယၢဝ်းဢႃႈ။ ၵွပ်ႈၼၼ်ၼႆႉ မၼ်းတေၶိုပ်ႈပဵၼ်သွၵ်ႇ ဢွၵ်ႇပဵၼ်ဝႃးၼႆႉၵေႃႈ ပဵၼ်ၵႂႃႇလႆႈၶႃႈ။ ၵွပ်ႈၼၼ်ၼႆႉ လူဝ်ႇလႆႈမီးသတိၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈၼမ်ႉၶႃႈ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉ 3 ၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၸိူဝ်းၵူၼ်းဢၼ်ထၢတ်ႈၸႂ်တူၵ်း ႁႅင်းၸႂ်တူၵ်းလႄႈ ၵူၼ်းၸိူဝ်းဢၼ်ပၢႆးယူႇလီယုပ်ႈယွမ်းၶဝ်ၸိူဝ်းၼၼ်ႉၶႃႈ။ ဢေႃႈၶႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီလမ်ၶႃႈ၊ သီသွမ်ႇၶႃႈ၊ သီၾႃႉၶႃႈ၊ သႂ်ႇသၢမ်သီၼႆႉၶႃႈ။ ပေႃးၶႂ်ႈပဵၼ်ဝၢင်း မိူၼ်ၼင်ႇၶေႃႈထၢမ်ၶူးမိူင်းလီ ထၢမ်ၶဝ်ႈမႃးမိူဝ်ႈၵီႈၼႃႇ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉ 4 ၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၽီၵူၼ်းတင်းလၢႆ မီးမဵတ်ႉတႃႇႁၵ်ႉၼႂ်းႁဝ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ်သီၶဵဝ်ၶႃႈ။ ၶဵဝ်ၶေႃႈလဵဝ်ၵူၺ်းၶႃႈ။ မိူၼ်ဝႃႈၵိၼ်ၽၵ်းၶဵဝ်ယူႇၵေႃႉလဵဝ်ၼၼ်ႉၵူၺ်း။ သႂ်ႇသီၶဵဝ်ၶႃႈၼေႃႈ၊ သႂ်ႇသီၶဵဝ်။ သီၶဵဝ်ၶႃႈ။ ၶႃႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉ 5 ၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉဢွင်ႇၶၢႆမၢၼ် ၶၢႆသင်ၵေႃႈ မီးၼမ်ႉယၢတ်ႈၼမ်ႉတူဝ်ၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီလိူင်ၶႃႈ၊ သီၵေႃႇၾီႇၶႃႈ၊ သီသူမ်ႈမၢၵ်ႇၸွၵ်းၶႃႈ၊ သီၼိူဝ်ႉၶႃႈ၊ ဢၼ်ပိူၼ်ႈႁွင်ႉဝႃႈ သီၶရိမ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈသႂ်ႇၸိူင်ႉၼႆယဝ်ႉၼႆ တေမိူၼ်ၼင်ႇၶူးမိူင်းလီထၢမ်မႃးၶေႃႈၼၼ်ႉၶႃႈ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉႁူၵ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ ပေႃးၶႂ်ႈၽီသၢင်သတ်းၵူၼ်း ႁၵ်ႉမီးမဵတ်ႉတႃႇတီႈႁဝ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးတၢင်းၸၢၼ်းသိုဝ်ႈသိုဝ်ႈၶႃႈ။ ဢေႃႈၶႃႈ ၶေႃႈထီႉၸဵတ်းၶႃႈ ၵႂၢမ်းထၢမ်ၶေႃႈထီႉၸဵတ်း မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းၸၢၼ်းသိုဝ်ႈသိုဝ်ႈမိူၼ်ၵၼ်ၶႃႈ။ ပေႃးၼၼ်ၼႆ မိူဝ်ႈၽုၵ်ႈ ပေႃးၽႂ်ၵႂႃႇတၢင်းၸၢၼ်းသိုဝ်ႈသိုဝ်ႈၼႆ ၽီၵေႃႈမဵတ်ႉတႃႇ ၵူၼ်းၵေႃႈမဵတ်ႉတႃႇ သတ်းၵေႃႈမဵတ်ႉတႃႇ ယဝ်ႉၵေႃႈသမ်ႉတေ မီးသုၼ်ႇမီးမၢၼ်တၢင်းႁဵတ်းၼႆ မိူၼ်ၸိူင်ႉ ယိုဝ်းၵွင်ႈဢွၵ်ႇၵႂႃႇႁူၺ်ႇလဵဝ်လႄႈ မၢၵ်ႇဢွၵ်ႇၵႂႃႇႁူၺ်ႇလဵဝ်လႄႈ လႆႈတင်းၼူၵ်ႉသွင်တူဝ်ၼၼ်ႉၼႃႇၶႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ ၶိုၼ်ႈမၢၵ်ႇမူင်ႈ လႆႈပႃးမၢၵ်ႇလၢင်းၼႆၼေႃႈ။ ၶႃႈ။ ယိုဝ်းပိုၼ်လုၵ်ႈလဵဝ် လႆႈၼူၵ်ႉသွင်တူဝ်ၼႆ။ ဢေႃႈၶႃႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉပႅတ်ႇၶႃႈ။ ၶေႃႈထီႉပႅတ်ႇထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီ လႄႈ ပၼ်ၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈၼႆၶႃႈ။ ဢူဝ်ႇၶေႇ မိူဝ်ႈၽုၵ်ႈၼႆႉ တၢင်းၶႄႇၼႃႇႁႃႉ တၢင်းၶႄႇႁဝ်း ပိူၼ်ႈႁွင်ႉဝႃႈ ဝၼ်းပီႇ။ ဝၼ်းပီႇၼႆႉ တီႈပွင်ႇဝႃႈႁိုဝ်ၼႆ ဝၼ်းပီႇၼႆႉ တီႈပွင်ႇဝႃႈ ဢိုတ်းႁႂ်ႈမၼ်းပေႃးမၼ်ႈၵႅၼ်ႇမၼ်ႈၵိုမ်း ဢိုတ်းတႃႉတူမ်ႈႁႂ်ႈပေႃးမၼ်ႈၵႅၼ်ႇမၼ်ႈၵိုမ်း ႁဵတ်းၼႆၼေႃႈ ႁဵတ်းၼႆ မၼ်ႈၵႅၼ်ႇမၼ်ႈၵိုမ်း။ ၼၼ်ႉပွင်ႇဝႃႈသင် ပွင်ႇဝႃႈ မိူဝ်ႈၽုၵ်ႈၼႆႉ ႁဝ်းတေၽင်ၵူၼ်းတၢႆ ပဵၼ်လွင်ႈလီၶႃႈ။ ပေႃးဝႃႈ ပေႃးတၢင်းၶႄႇပိူၼ်ႈတေမီးၽင်ၵူၼ်းတၢႆ ပေႃးၵူၼ်းတၢႆ တၢင်းၶႄႇပိူၼ်ႈၸိူၵ်ႈၽင်။ ပေႃးၼၼ်ၼႆ ပေႃးၽုၵ်ႈ ပေႃးၽင်ၵူၼ်းတၢႆၼႆၼႆႉ တေႁဵတ်းႁႂ်ႈ ၶႃႈၵုၼ်ၼၼ်ႉ ၶိုၼ်ႈယႂ်ႇမႂ်ႇသုင်။ ၸိူဝ်ႉၶိူဝ်းၼၼ်ႉ ၸိူဝ်ႉၶိူဝ်းတင်းၼမ်ၼၼ်ႉ တေၶိုၼ်ႈယႂ်ႇမႂ်ႇသုင်ၼႃႇႁႃႉ။ ဢၼ်ၼႆႉၶႄႇၼေႃႈ ၶႄႇၽိုၵ်းလၢတ်ႈၵႂၢမ်းတႆး ၸႂ်ႈႁိုဝ် ၵႂၢမ်းၼႆႉၼႃႇ။ ဢဝ်လႃႈ တေႁဵတ်းႁႂ်ႈၶိုၼ်ႈယႂ်ႇမႂ်ႇသုင် ယဝ်ႉၵေႃႈသမ်ႉ ပဵၼ်ဝၼ်းလီ တီႈႁဝ်းတေထုၵ်ႇလီၵေႃႇၸႃႉပထမ တႄႇတင်ႈ ထွမ်ႇလီလီထႅင်ႈၵမ်းၶႃႈၼေႃႈ။ ပဵၼ်ဝၼ်းဢၼ်ထုၵ်ႇလီၵေႃႇၸႃႉပထမ တႄႇတင်ႈႁဵတ်း။ ၼၼ်ႉပွင်ႇဝႃႈ ႁဝ်းဢမ်ႇယၢမ်ႈႁဵတ်းမႃး ပွၵ်ႈလႂ် တေႁဵတ်းဝၼ်းၼၼ်ႉ ပဵၼ်ဝၼ်းႁႅၵ်ႈ။ ဝႃႈတေသၢင်ႈၶိူၼ်ႇ ႁဵတ်းၽၢႆ ၽၢႆၼမ်ႉ ၶိူၼ်ႇၼမ်ႉ ၼႃႇႁႃႉ ၵေႃႈပဵၼ်လွင်ႈလီၶႃႈ။ ထူမ်ၼမ်ႉမေႃႇ ထူမ်လုၵ်း ထူမ်လုမ် ၵေႃႈပိူၼ်ႈပဵၼ်ဝၼ်းဢိုတ်းဝၼ်းပိတ်းၼၼ်ႉၶႃႈၼႃႇ။ ထူမ်ပႅတ်ႈဢၼ်ဢုလုၵ်ႉၼၼ်ႉ တေပဵၼ်လွင်ႈလီၶႃႈ။ ယဝ်ႉၵေႃႈပဵၼ်ဝၼ်းတဵဝ်း တေထူမ်ၶုမ် ထူမ်မေႃႇ ထူမ်ႁူၺ်း ထူမ်ၼွင် ထူမ်သင်ၵေႃႈယဝ်ႉၵႃႈ ဢၼ်ပဵၼ်တဵဝ်းၶႂ်ႈထူမ်ၼၼ်ႉ တေပဵၼ်လွင်ႈလီၶႃႈၼႃႇ။ ယဝ်ႉၵေႃႈပဵၼ်ဝၼ်းဢၼ်တီႈ ပေႃးႁူးလႂ်ပွင်ႇ ႁူးပႅပ်ႉၼမ်ႉပွင်ႇ ႁိုဝ် ႁူးၼၼ်ႉ ႁူးၼႆႉ ႁူးႁင် ႁူးၼႃႈ ပေႃးပွင်ႇလႆႈ ပေႃးၶႂ်ႈဢိုတ်းၵေႃႈဢိုတ်းပႅတ်ႈလႃႈ တေပဵၼ်လွင်ႈလီၶႃႈၼေႃႈ ဢိုတ်းႁူးပွင်ႇ။ ယဝ်ႉၵေႃႈပေႃးဝႃႈ ၽႃသၢင်ႈႁူးၼႆႉ ၵမ်ႇပႅင်းႁူးၼႆႉ မၼ်းၸတ်းႁႃႉ မၼ်းမီးႁွႆးဢႃႉၼႆၵေႃႈ ဢဝ်ပုၼ်ၵႂႃႇသၢပ်ႇပၼ်ၼႆႉ ၵႂႃႇတႃးပၼ်ၼႆႉ ဢိုတ်းပႅတ်ႈ မိူဝ်ႈႁၼ်ႁွႆးတႅၵ်ႇၼၼ်ႉ ၵေႃႈတေပဵၼ်လွင်ႈလီ။ သမ်ႉပဵၼ်ဝၼ်းလီယၢင်ႇထႅင်ႈ ပဵၼ်ဝၼ်းလီလမ်ႇလွင်ႈပိူၼ်ႈ လိူဝ်ပိူၼ်ႈၼႆႉ မီးယူႇၶေႃႈၼိုင်ႈၶႃႈ။ ဢီႈသင်ၶႃႈ ပဵၼ်ဝၼ်းလီထႅင်ႈဝၼ်းၼိုင်ႈ တီႈႁဝ်းတေထုၵ်ႇလီ ဢဝ်ငိုၼ်းၶဝ်ႈယေးငိုၼ်း ပၢၼ်ႇငိုၼ်း ၶဝ်ႈၵႂႃႇၽၢၵ်ႇဝႆႉၼႂ်းထၼႃးၶၢၼ်း ဢမ်ႇၼၼ်ၵေႃႈ ၵဵပ်းငိုၼ်း သိမ်းငိုၼ်း။ ပေႃးႁဝ်းၼႆႉ ႁႂ်ႈႁဵတ်းၵၢၼ်မႃးလႆႈ လႆႈငိုၼ်းမႃးၼႆႉ မီးငိုၼ်းၵဵပ်းဢေႈ ၶႂ်ႈၵဵပ်းငိုၼ်းယူႇ မိူဝ်ႈၽုၵ်ႈၶႃႈ ပဵၼ်ဝၼ်းလီ လုၵ်ႉၸဝ်ႉမႃးၼႆႉ ဢဝ်ငိုၼ်းႁေ မွၵ်ႈဢၼ်ႁဝ်းတေဢမ်ႇဢၢၼ်းၸၢႆႇၼၼ်ႉ ၵဵပ်းႁေၵေႃႈ ယႃႇပေတိူဝ်ႉမၼ်းၶႃႈ တင်းပီ။ ပေႃးႁဵတ်းၸိူင်ႉၼၼ်ၼႆ ငိုၼ်းႁဝ်းတေၵဵပ်းယူႇတင်းပီၶႃႈ။ လၢႆးၸၢႆႇတေမီးၵႄႈ ဢၼ်ၶဝ်တေၼမ်ၼႆၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ တီႈထုၵ်ႇလီတႄႇၸႃႉႁေလႄႈ ၵဵပ်းငိုၼ်းၶႃႈ။ မီးၸိူင်ႉၼႆၶႃႈ ၶူးလီ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉၵဝ်ႈၶႃႈ။ ဢၼ်ဢမ်ႇထုၵ်ႇလီႁဵတ်း မီးဢီႈသင်ၽွင်ႈၶႃႈ။ ဢၼ်ဢမ်ႇထုၵ်ႇလီႁဵတ်းၼႆႉ ဝၼ်းလႂ်ၶႃႈ မိူဝ်ႈလႂ်ၶႃႈ။ ဢေႃႈ မိူဝ်ႈၽုၵ်ႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ ၼႂ်းဝၼ်းမိူဝ်ႈၽုၵ်ႈၼႆႉ ဢၼ်ဢမ်ႇထုၵ်ႇလီႁဵတ်းၼႆႉ မီးသင်ၽွင်ႈၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ တၢင်းၶႄႇပိူၼ်ႈႁွင်ႉပဵၼ်ဝၼ်းပီႇယိၵ်ႈ။ ဝၼ်းပီႇယိၵ်ႈၼႆႉ ပွင်ႇဝႃႈ ဢမ်ႇလီၵႂႃႇႁႃသႃႇဝုၼ်ႇသႃႇမႃႉ ဢၼ်ပိူၼ်ႈၵပ်းၵၢႆႇလူၺ်ႈတႃ။ ၼၼ်ႉပွင်ႇဝႃႈ မိူဝ်ႈၽုၵ်ႈ ၽႂ်တေၵႂႃႇသိုဝ်ႉၶွၼ်ႇထႅၵ်ႉလဵၼ်း ဢၼ်ပိူၼ်ႈသႂ်ႇၼႂ်းမွၼ်းတႃၼႆႉ ဢမ်ႇၼၼ် တေၵႂႃႇတႅပ်းမၢၼ်ႇတႃ ဝႅၼ်ႈတႃၼႆႉ ဢမ်ႇလီၵႂႃႇၶႃႈၼေႃႈ။ ပေႃးၵႂႃႇႁဵတ်းၸၢင်ႈၽိတ်း ၸၢင်ႈပိူင်ႈ ၸၢင်ႈယႃႉႁႂ်ႈလူႉလႄႈ လွႆလႅဝ်ၵႂႃႇ ထိုင်ပေႃးတႃမွတ်ႇလႆႈဢေႃႈ။ ၵွပ်ႈၼၼ် မိူဝ်ႈၽုၵ်ႈ ဢမ်ႇလီၵႂႃႇႁႃသြႃႇမေႃယႃ ဢၼ်ပဵၼ်ၽၢႆႇတႃၼၼ်ႉၶႃႈ။ ယဝ်ႉပွင်ႇဝႃႈသင်ၶႃႈ ယင်းဢမ်ႇလီၵႂႃႇႁႃသြႃႇမေႃယႃတင်းသဵင်ႈ ဢၼ်ပဵၼ်ယူတ်းယႃၵူၼ်းၼၼ်ႉၶႃႈ။ ယူတ်းယႃယေႃးၵႃႇ ၵူႈမဵဝ်းမဵဝ်း ဢမ်ႇလီၵႂႃႇႁႃၼႂ်းဝၼ်းၼိုင်ႈၶႃႈ။ ဢမ်ႇၸႂ်ႈဝႃႈၵူႈဝၼ်း တႃႇဝၼ်းမိူဝ်ႈၽုၵ်ႈၼၼ်ႉၶႃႈ ဢမ်ႇလီၵႂႃႇၼႃႇ။ ယဝ်ႉၵေႃႈ ဢမ်ႇလီဢွၵ်ႇႁိူၼ်းဢွၵ်ႇႁေႃႁိူၼ်း ၵႂႃႇၶၢဝ်းတၢင်းၵႆ တႃႇတီႈတေၵႃႉငိုၼ်းၵႃႉ ပိူၼ်ႈဝႃႈ တႃႇတီႈတေၵႃႉၶၢႆဢႃႈ ဢမ်ႇလီၶႃႈၼႃႇ။ ယဝ်ႉၵေႃႈ ပဵၼ်ဝၼ်းတီႈဢမ်ႇလီၵႂႃႇႁပ်ႉတမ်ႇၼႅင်ႇ ပိူၼ်ႈဝႃႈ ႁပ်ႉၸၼ်ႉထၢၼ်ႈ ႁပ်ႉယႃႇထူး ႁပ်ႉပွႆႉ ဢမ်ႇလီႁပ်ႉၶႃႈ မိူဝ်ႈၽုၵ်ႈၼၼ်ႉ။ ၸွမ်းၼႆႉၼႆႉ တီႈႁဝ်းလၢတ်ႈမႃးၼႆႉ ပဵၼ်ဝၼ်းဢၼ်တီႈဢမ်ႇထုၵ်ႇလီႁဵတ်း။ ယဝ်ႉ ဢၼ်ဢမ်ႇထုၵ်ႇလီႁဵတ်းထႅင်ႈၼႆႉ မီးသင်ၶႃႈၼႆ မီးသွင်လွင်ႈ ႁဝ်းတေယေႃႈယေႃႈမႃးၼႆႉ။ ဢမ်ႇထုၵ်ႇလီႁဵတ်းၼၼ်ႉ ဢမ်ႇလီၽုၺ်ႇသႅင်ႇၽုၺ်ႇလၢၼ်ႉ တင်းသဵင်ႈ ဢမ်ႇလီႁဵတ်းၶႃႈ ဢမ်ႇလီတႄႇၸႃႉႁဵတ်း ၼႂ်းဝၼ်းၽုၵ်ႈၼႃႇ။ ဢမ်ႇၸႂ်ႈဝႃႈ ႁဝ်းၵႃႉၶၢႆၶူဝ်းမႃး ၵူႈဝၼ်း ဢမ်ႇၽုၵ်ႈပၼ်ပူၺ်ႇဢႃႈ ဢမ်ႇၸႂ်ႈၶႃႈ။ ႁဝ်းဝႃႈ ၵေႃႇၸႃႉပထမ တႄႇတင်ႈၼႆႉ တေဝၼ်းႁႅၵ်ႈတႄႉ တေပိုတ်ႇၼၼ်ႉၶႃႈ။ ပေႃးပဵၼ်ဝၼ်းႁႅၵ်ႈၼႆ ယႃႇပေပိုတ်ႇတိူဝ်ႉ မိူဝ်ႈၽုၵ်ႈၼၼ်ႉ ယင်ႉႁႂ်ႈၵွၼ်ႇလႄႈ။ ၸႂ်ႈပိုတ်ႇမႃးၵူႈဝၼ်း ဢမ်ႇၽုၵ်ႈ ဢမ်ႇလီပိုတ်ႇ ပိုတ်ႇဢမ်ႇၶၢႆဢႃႈ ၶူဝ်း ဢမ်ႇၸႂ်ႈၶဝ်ၼႃႇ ပေႃးၼၼ် တေဢမ်ႇလႆႈၵိၼ်ဢႃႈ ၶဝ်ႈဢမ်ႇလႆႈဢဝ်ငိုၼ်း ဢၼ်ၼၼ်ႉၼႆႉ ဢမ်ႇၸႂ်ႈၸိူင်ႉၼၼ်ၶႃႈ ၼႃႇႁႃႉ။ ယဝ်ႉၵေႃႈ ဢမ်ႇထုၵ်ႇလီဢွၵ်ႇတၢင်း ၶဝ်ႈတၢင်းၼၼ်ႉၶႃႈၼေႃႈ။ ဢဝ် ပေႃးၼၼ်ၶႃႈ မီးၸိူင်ႉၼၼ်ၼႆၶႃႈ ဢၼ်ႁဝ်းသိၼ်သႄႇ ၶႂ်ႈလၢတ်ႈဝႃႈ ဢၼ်ဢမ်ႇထုၵ်ႇလီႁဵတ်း ၼႂ်းဝၼ်းၽုၵ်ႈၼၼ်ႉၶႃႈ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉ 10 ၶႃႈ။ မိူဝ်ႈၽုၵ်ႈၼႆႉ ၽူႈယိင်းၸိူဝ်းပႃးတွင်ႉ ပႃးသၼ်ႇထေႇ မႄႈမၢၼ်းၶဝ် မိူဝ်ႈၽုၵ်ႈ ၼႂ်းဝၼ်းမိူဝ်ႈၽုၵ်ႈ လူဝ်ႇလႆႈသတိ ဝီႇရိယ မီးသင်လၢႆလၢႆၶႃႈ။ ဢေႃႈၶႃႈ ဢၼ်ပႃးသၼ်ႇထေႇ ဢၼ်ပဵၼ်မႄႈမၢၼ်းၶဝ်ၼႆႉ မီးသွင်ၶေႃႈၶႃႈ။ ႁဵတ်းၼႆၵေႃႈလႆႈၼႃႇ ႁဵတ်းၼႆၵေႃႈလႆႈ ဢႃႇ ဢူဝ်ႇၶေႇ သွင်ၶေႃႈ။ ၶေႃႈထူၼ်ႈၼိုင်ႈၶႃႈ ယႃႇပေမႃႇၶဝ်ႈ ယႃႇပေၶူတ်ႉၶဝ်ႈ ယႃႇပေၸႄႈၶဝ်ႈ ယႃႇပေၼိုင်ႈၶဝ်ႈ ၵပ်းၵၢႆႇလူၺ်ႈထၢင်ၶဝ်ႈ ယေးၶဝ်ႈ ႁူင်းၶဝ်ႈတႄႉ ဢမ်ႇၸႂ်ႈၶႃႈ ႁူင်းၶဝ်ႈၼႂ်းတွင်ႉၼႆႉၼေႃႈ ထၢင်ၶဝ်ႈ ယေးၶဝ်ႈ မေႃႈၶဝ်ႈ ဢုမ်ၶဝ်ႈ ဢၼ်ပဵၼ်ၶဝ်ႈတင်းသဵင်ႈ ယႃႇပေၵႂႃႇတိူဝ်ႉၶႃႈ။ ႁိူဝ်ႈၸဝ်ႈၽူဝ်ႁဵတ်းလႄႈ ႁိူဝ်ႈပီႈ ႁိူဝ်ႈၼွင်ႉ ႁိူဝ်ႈလုၵ်ႈ ႁိူဝ်ႈလၢၼ်ႁဵတ်းလႄႈ ႁိူဝ်ႈၽႂ်ႁဵတ်းၵေႃႈလႆႈ ယိူၼ်ႉႁႂ်ႈဝၼ်းၼႃႇ ယႃႇပေတိူဝ်ႉ ယႃႇပေၵဝ်း။ တေၶူတ်ႉၶဝ်ႈၵေႃႈ ၸဝ်ႈၽူဝ်ၶူတ်ႉၼႃႇ။ ၶႂ်ႈယၢၵ်ႈၶဝ်ႈၼႆၵေႃႈ ၸဝ်ႈၽူဝ်ၶူတ်ႉသႂ်ႇဝၢၼ်ႇဝႆႉၼႃႇ။ ပေႃးသူၵႂႃႇႁဵတ်းၵၢၼ်ၵေႃႈ ပေႃးၵမ်းႁဝ်းတေၵိၼ် ၶေႃႈထူၼ်ႈၼိုင်ႈၶႃႈၼႃႇ ယႃႇပေတိူဝ်ႉဢၼ်တီႈမေႃႈၶဝ်ႈၸွမ်းၼႆႉ။ ပေႃးတိူဝ်ႉၼႆ လုၵ်ႈမၼ်းပဵၼ်ႁိုဝ်ၶႃႈ လုၵ်ႈတေလူႉဢေႃႈ ပေႃးဢမ်ႇလူႉၵေႃႈ လုၵ်ႈမၼ်းတေၶႂ်ႈၽိတ်းပၵတိ။ မၢင်ၵေႃႉ ထုၵ်ႇလီဢဝ်ၶႃဢွၵ်ႇ သမ်ႉဢဝ်ႁူဝ်ဢွၵ်ႇ။ ဢူဝ်ႈ ဢမ်ႇၸႂ်ႈယူဝ်ႉ ထုၵ်ႇလီဢဝ်ႁူဝ်ဢွၵ်ႇ သမ်ႉဢဝ်ၶႃဢွၵ်ႇ။ မူႇဢဝ်တၢင်းလႂ်ဢွၵ်ႇ ငူဝ်ႉဢမ်ႇယၢမ်ႈၵိူတ်ႇလုၵ်ႈဢၢႆႈပွင်ႇ ၵေႃႈၵႃႈမၼ်းၽိတ်းၽၢႆႇၼၼ်ႉၶႃႈ ၵႃႈၸၢင်ႈမီးၼႃႇ။ ၶေႃႈထူၼ်ႈသွင်ၶႃႈ ဢၼ်မႄႈမၢၼ်းလူဝ်ႇလႆႈမီးသတိ ၼႂ်းဝၼ်းၽုၵ်ႈၼႆႉ ဢၼ်ပဵၼ်ၶိူင်ႈမူဝ်ႈတင်းသဵင်ႈၶႃႈ ၶိူင်ႈမူဝ်ႈႁိၼ် ၶဝ်ႈၽုၼ်းၶဝ်ႈသွႆး တၢင်းႁဝ်းၵေႃႈလီၼေႃႈ ၶိူင်ႈမူဝ်ႈၸၢၵ်ႈၵေႃႈလီ ၶိူင်ႈမူဝ်ႈတင်းသဵင်ႈ မူဝ်ႈၶဝ်ႈဝႃႈ ၶိူင်ႈမူဝ်ႈ ၶိူင်ႈပၼ်ႇၽူၼ်လမႆႉ ၶိူင်ႈပၼ်ႇၽႄႈၼႆႉၵေႃႈလီၼေႃႈ ၶိူင်ႈႁၢင်ႈၵေႃႈလီ ဢၼ်ပဵၼ်ၶိူင်ႈမူဝ်ႈၶိူင်ႈၸၢၵ်ႈတင်းသဵင်ႈၼႆႉ ဢမ်ႇလီၵႂႃႇတိူဝ်ႉ ဢမ်ႇလီၵႂႃႇယူႇၸမ် ဢမ်ႇလီၵႂႃႇၸႂ်ႉၶႃႈ။ မီးၸိူင်ႉၼင်ႇၼႆၶႃႈ ၶူးမိူင်းလီ ဢၼ်မႄႈမၢၼ်းၶဝ်လူဝ်ႇလႆႈမီးသတိ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ။ ဢေႃႈၶႃႈ ၵေႃႈ ၶႃႈတေၶိုၼ်းသမ်ႉၼႄဝႃႈ ၸိၼ်းသႄႇၼႆႉ မၼ်းမေႃၵႂၢမ်းတႆးတႄႉၶႃႈ။ ဢၼ်ၶၼ်ဝႃႈၼႆႉ မၢႆထိုင်လူၺ်ၶႃႈ ပွင်ႇဝႃႈ လူၺ်ၶဝ်ႈႁႃႉ လူၺ်ထူဝ်ႇၽူး ၸိူင်ႉၼၼ်ၶႃႈ။ ယႃႇပေလူၺ်ၶႃႈ မိူဝ်ႈၽုၵ်ႈၼႆႉၼႃႇ ပီႈၼွင်ႉဢၼ်ၸႂ်ႉလူၺ်ထူဝ်ႇၽူးၵေႃႈလႆႈ ၵေႃႈယဝ်ႉ လူၺ်ၶဝ်ႈၵေႃႈယဝ်ႉၼႃႇ ဢၼ်ပိူၼ်ႈၸႂ်ႉလူၺ်ပၼ်ႇၸိူဝ်းၼႆႉ ယႃႇပေၸႂ်ႉၼႃႇၶႃႈၼေႃႈ။ ၼႆႉပဵၼ်ၵႂၢမ်းတႆးႁဝ်းၼႃႇ လၢတ်ႈၼၼ်ႉပဵၼ်ၵႂၢမ်းၶဝ်ၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ လႆႈထွမ်ႇလၢႆးၵၢၼ်ၸိၼ်းသႄႇၼႂ်း 10 ၶေႃႈၵေႃႈယဝ်ႉၵႂႃႇၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေသိုပ်ႇထၢမ်ထႅင်ႈ ယွၼ်းႁႂ်ႈၸဝ်ႈဢုပ်ႇၼႄလွင်ႈတၢင်းႁူႉၼမ်တၢင်းႁၼ်ၵႂၢင်ႈ ၼႂ်းတွၼ်ႈၼႆႉၶႃႈၼႃႇ။ မိူဝ်ႈၼႆႉ ဝၼ်းထီႉ 1 10 လိူၼ် 2019 ႁဝ်းၶႃႈႁၢင်ႈႁႅၼ်းမႃး ၵႂၢမ်းထၢမ်သၢမ်ၶေႃႈၶႃႈ။ ႁဝ်းၶႃႈတေထၢမ်ၸိၼ်းသႄႇႁဝ်းၶႃႈဝႃႈ ၶေႃႈထီႉၼိုင်ႈၶႃႈ လွၵ်းလၢႆး ဢၼ်ၽူႈၸၢႆးလိူၵ်ႈဢဝ်ၽူႈယိင်း မႃးပဵၼ်မႄႈၵူၼ်း မႃးပဵၼ်မေး မီးလၢႆလၢႆလၢႆးၶႃႈၼႆၶႃႈ။ ဢေႃႈၶႃႈ တႃႇလဵဝ်ၼႆႉ ႁဝ်းတေဢုပ်ႇဢၼ်ၵူၼ်းၸၢႆးၵွၼ်ႇ။ ဢေႃႈၶႃႈ။ ၵမ်းႁဝ်းသမ်ႉၵူၼ်း ဢၼ်ၼႆႉ တႃႇလဵဝ်ၼႆႉ ႁဝ်းဢုပ်ႇလွင်ႈၵူၼ်းၸၢႆး ဢၼ်တီႈတေဢဝ်မႄႈယိင်း။ ဢေႃႈၶႃႈ။ ၵမ်းႁဝ်းသမ်ႉတေဢုပ်ႇလွင်ႈမႄႈယိင်း ဢၼ်တေဢဝ်ၵူၼ်းၸၢႆး။ ၵမ်းတေဝႃႈ သူၼႆႉ ဢဝ်ၸႂ်ၵူၼ်းၸၢႆး သူၵေႃႈ ဢုပ်ႇၵႃႈလွင်ႈၵူၼ်းၸၢႆး လွင်ႈမႄႈယိင်းၼႆႉ သူဢမ်ႇဢုပ်ႇ လွင်ႈတေဝႃႈၼႆ။ ပေႃးတေဢုပ်ႇလွင်ႈမႄႈယိင်းၵေႃႈသမ်ႉ ဢုပ်ႇၵႃႈလွင်ႈမႄႈယိင်းၵေႃႈ လွင်ႈၽၢႆႇၶဝ် ၶဝ်ဢမ်ႇဢုပ်ႇလွင်ႈၼႆ တေဝႃႈၼႆ။ ပေႃးၼၼ် တေဢုပ်ႇတင်းသွင်ၽၢႆႇ။ ပေႃးတေထုၵ်ႇ ပေႃးဝႃႈဢုပ်ႇၽၢႆႇလႂ်ၽၢႆႇၼိုင်ႈၼႆႉ ထုၵ်ႇၸႂ်ၼမ်ႉ တေဢမ်ႇထုၵ်ႇၸႂ်ပႃ ထုၵ်ႇၸႂ်ၼႃး တေဢမ်ႇထုၵ်ႇၸႂ်ၶဝ်ႈ ထုၵ်ႇၸႂ်မုၼ်ၸဝ်ႈ တေဢမ်ႇထုၵ်ႇၸႂ်တၵႃႇ ပေႃးဢမ်ႇၼၼ် တေၺႃးၵူၼ်းလႃႇမႃးတင်းၼမ်ၼႆၼႃႇ ၶၼၢတ်ႈ။ ပေႃးၼၼ်ၼႆႉ ႁဝ်းတေဢုပ်ႇၵူၼ်းၸၢႆးတင်းၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ၵူၼ်းၸၢႆးလိူၵ်ႈ ဢေႃႈၶႃႈ ဢေႃႈၶႃႈ။ ၵေႃႈ ပိူဝ်ႈၶႂၢင်ႉမႃးၼိတ်ႉၼိုင်ႈၶႃႈ သိၼ်သႄႇၼႆႉ ပဵၼ်ၶႄႇၶႃႈၼႃႇ ပဵၼ်ၶႄႇ ပဵၼ်ၶႄႇလႄႈ ၽိုၵ်းလၢတ်ႈၵႂၢမ်းတႆးၶႃႈ။ ၵေႃႈ တိုၵ်ႉၶတ်းၸႂ်ယူႇ ၼင်ႇႁိုဝ်မၼ်းတေပီႈ ၼင်ႇႁိုဝ်ပေႃႈမႄႈပီႈၼွင်ႉတႆးထွမ်ႇ တေပွင်ႇၸႂ် ၵေႃႈ တိုၵ်ႉၶတ်းၸႂ်လႄႈ ဢုပ်ႇယူႇၼႃႇ ၵေႃႈ မၼ်းပႆႇပီႈတိူဝ်ႉ သိၼ်သႄႇၵေႃႈ ၶတ်းၸႂ်တေႁႂ်ႈမၼ်းပီႈၼေႃႈ တေၶတ်းၸႂ်ပၼ် ႁႂ်ႈမၼ်းပီႈလိူဝ်ၼႆႉ ၶိုၼ်ႈတိၵ်းတိၵ်းၼေႃႈ တေၶတ်းၸႂ်ပၼ်။ ပဵၼ်ၶႄႇ ၽိုၵ်းလၢတ်ႈၵႂၢမ်းတႆး လၢတ်ႈၵႃႈၼႆႉၵေႃႈ ႁဝ်းဝႃႈတႄႉ တေႁူႉလွင်ႈၽွင်ႈၵေႃႈတေမီးၼေႃႈ လွတ်ႈႁူႉလွင်ႈၽွင်ႈၵေႃႈတေမီး လွတ်ႈႁူႉလွင်ႈၼၼ်ႉ မၼ်းထွမ်ႇပွင်ႇ။ ဢဝ်လႃႈၶႃႈ ဢၼ်တီႈလွၵ်းလၢႆး ဢၼ်တီႈၵူၼ်းၸၢႆး တီႈတေဢဝ်မႄႈယိင်းၼႆႉၼႃႇ ၶေႃႈၵႂၢမ်းဢၼ်ဝႃႈတေဢဝ်မႄႈယိင်း ဢၼ်ဝႃႈၼၼ်ႉ ၵူၼ်းၸၢႆးၼႆႉ ပႃးဝႃႇသၼႃႇ သူၼ်ၸႂ်မႄႈယိင်းတႄႉတႄႉၼႆၼႆႉ မၼ်းမီးသၢမ်ၶေႃႈၵူၺ်းၶႃႈ ဢမ်ႇပူၼ်ႉၼႃႇ လွင်ႈတႄႉၼႃႇ မီးသၢမ်ၶေႃႈ သၢမ်ၶေႃႈၸိူဝ်းၶႃႈ။ ၵူၼ်းၸၢႆးပႃးၸႂ် သူၼ်ၸႂ် သႂ်ႇၸႂ်မႄႈယိင်း မီးသၢမ်ၶေႃႈ သၢမ်လွင်ႈၼႃႇ။ လွင်ႈထီႉၼိုင်ႈ လွင်ႈထီႉၼိုင်ႈၼႆႉ ၵႃႇမၵုင်ႇၶႃႈ။ ၽႂ်တေထဵင်ၶႃႈ။ ၶေႃႈထီႉၼိုင်ႈ ၵႃႇမၵုင်ႇၶႃႈ။ ၵူၼ်းၸၢႆးသႂ်ႇၸႂ်မႄႈယိင်းၼႆႉ သူၼ်ၸႂ်မႄႈယိင်းၼႆႉ ၼႃႇ ထွမ်ႇလႆႈလီၶႃႈၼႃႇ။ ၵႃႇမၵုင်ႇ။ ၶေႃႈထူၼ်ႈသွင် တၢင်းႁၵ်ႉၶႃႈ။ ၼႃႇ ၵႃႇမၵုင်ႇတင်း ယဝ်ႉမႃးတၢင်းႁၵ်ႉ။ ၶေႃႈထူၼ်ႈသၢမ် လွင်ႈယုမ်ႇယမ်ၼပ်ႉထိုဝ်ၶႃႈ။ လွင်ႈယုမ်ႇယမ်ၼၼ်ႉၶႃႈၼႃႇ။ မီးသၢမ်ၶေႃႈၼႆႉၶႃႈ ၵူၼ်းၸၢႆးတေဢဝ်မႄႈယိင်း။ တူၺ်းတီႈဝႃႈ ပေႃးမႄႈယိင်းၵေႃႉလႂ်ၼႃႇ ပိူၼ်ႈႁွင်ႉဝႃႈ ၵူၼ်းၸၢႆးၼႆႉၼႃႇ ပေႃးၶဝ်တေယွႆးဢဝ်မႄႈယိင်းၼႆႉ ၶဝ်တေလိူၵ်ႈဢဝ်မႄႈယိင်းၼႃႇႁႃႉ။ ပေႃးဝႃႈမီးၶူပ်ႉၸုမ်ႇထူၼ်ႈ ၵႃႇမၵုင်ႇႁေ တၢင်းႁၵ်ႉႁေ လွင်ႈယုမ်ႇယမ်ႁေ ပေႃးမီးသၢမ်ၶေႃႈၼႂ်းတူဝ်မႄႈယိင်းၼိုင်ႈၵေႃႉၼၼ်ႉ ၵူၼ်းၵေႃႉၼၼ်ႉၼႃႇ တေဢဝ်မႃးပဵၼ်မေး။ ဢၼ်ၼႆႉပဵၼ်လွင်ႈတီႈၵူၼ်းၸၢႆးၶဝ်လိူၵ်ႈ။ ၵူၺ်းၵႃႈ ၵူၼ်းၸၢႆးမၢင်ၵေႃႉ ၶဝ်ဢမ်ႇႁူႉဝႃႈ ၶဝ်လိူၵ်ႈတီႈလႂ် ၶဝ်ဢမ်ႇႁူႉတူဝ်ၶဝ်။ ၵူၺ်းၵႃႈ ႁဝ်းသိၼ်သႄၼႆႉ ဢဝ်လွင်ႈပေႇတၢင်ႇၶႄႇမႃးလၢတ်ႈၶႃႈၼေႃႈ။ မီးသၢမ်ၶေႃႈၶႃႈ ၼႂ်းပေႇတၢင်ႇၶႄႇလၢတ်ႈဝႆႉၼႃႇ။ မႄႈယိင်းၵေႃႉလႂ်တီႈၼႃႇ ပေႃးဢမ်ႇမီးတဵမ်ထူၼ်ႈၼႂ်းသၢမ်ၶေႃႈၼႆႉၼႃႇ တေပဵၼ်ၵႃႈတၢင်းၽၢၼ်ႇဝႆႉ။ ၸွင်ႇႁူႉၸၵ်းတၢင်းၽၢၼ်ႇၶႃႈ။ ၸႂ်ႈ။ ၵႂၢမ်းတႆးၸွင်ႇလၢတ်ႈၸိူင်ႉၼႆႁိုဝ် ပဵၼ်ၵႃႈတၢင်းၽၢၼ်ႇဝႆႉၶႃႈ။ တၢင်းဢၼ်တေမႃးဝႄႉၽၢၼ်ႇၵၼ်ၼႆၶႃႈ မိူၼ်သႃလႃးၽၵ်းၸႂ်ဝႆႉၶႃႈ။ ၵူၼ်းတႆးပိူၼ်ႈဝႃႈ ၶွၼ်ႉတဝ်ႉမိူဝ်းတၢင်းမုၼ်း။ ဢေႃႈၶႃႈ ပေႃးၼၼ်ၼႆ ၵူၼ်းၸၢႆးတေဢဝ်မႄႈယိင်းမႃးႁဵတ်းမေးၼႆႉ မီးသၢမ်ၶေႃႈ။ ၶေႃႈထူၼ်ႈၼိုင်ႈ ႁဝ်းတေသပ်းလႅင်းၶႃႈ ဢၼ်ဝႃႈ ၵႃႇမၵုင်ႇ ဢၼ်ဝႃႈၼၼ်ႉၼႃႇ။ ၵၼ်ႇတေႃး ၵၼ်ႇတေႃးၶႃႈ မုၼ်ၸဝ်ႈထွမ်ႇၵေႃႈမီးၼၼ်ႉၼႃႇ ထွမ်ႇဢဝ်ပဵၼ်တၢင်းႁူႉၶႃႈၼေႃႈ ႁဝ်းဢမ်ႇထွမ်ႇႁႂ်ႈမီးၵိလေႇသၢင်ႇၵေႃႈ။ ၶေႃႈထူၼ်ႈၼိုင်ႈၶႃႈ ၶေႃႈထူၼ်ႈၼိုင်ႈၼႆႉ ပဵၼ်ၸိူင်ႉၶႃႈ လၢၼ်ႇႁႅၵ်ႈၼႆႉ ပိူၼ်ႈႁွင်ႉဝႃႈ လၢၼ်ႇၼႆႉဝႃႈ ၵဵၵ်ႉလႅၵ်ႈၼႆႉ ၵဵၵ်ႉထီႉၼိုင်ႈ ၵဵၵ်ႉထီႉၼိုင်ႈၼႆႉ ၵူၼ်းၸၢႆးတူၺ်းလႃႈၶႃႈ။ ၼိုင်ႈ မႄႈယိင်းလူဝ်ႇႁၢင်ႈလီႁၢင်ႈလဝ်း ၼႆႉၸႂ်ႈတႄႉဢေႃႈ။ ၵူၼ်းၵေႃႉလႂ်တူၺ်း ၵူၼ်းၵေႃႉလႂ်ၼႆႉ ပေႃးဝႃႈ ၵူၼ်းၸၢႆးၼႃႇ ပေႃးဝႃႈတူၺ်းမႄႈယိင်းလႄႈ ပေႃးဝႃႈ ၶဝ်ဢမ်ႇတူၺ်းတီႈလွင်ႈႁၢင်ႈလီႁၢင်ႈလဝ်းၼႆ သိၼ်သႄၶဝ်ပဵၼ်ရႁၢၼ်းတႃႇ ဢဝ်ဝႃႈၼႃႇ ဢဝ်ဝႃႈ ၶေႃႈထူၼ်ႈၼိုင်ႈၼႃႇ တူၺ်းလွင်ႈႁၢင်ႈလီႁၢင်ႈလဝ်းၼႃႇ ယဝ်ႉၵေႃႈ လွင်ႈလီႁၵ်ႉ ႁၢင်ႈလဝ်းလႄႈလီႁၵ်ႉ မိူၼ်ၵၼ်ၶႃႈၼႃႇ။ ဢေႃႈၶႃႈ ႁၢင်ႈလဝ်းၵေႃႈ ႁၢင်ႈၽၢင်လဝ်း ၶႅမ်ႉလႅပ်ႈလီလဝ်း။ ၵမ်းၼႆႉ ဢၼ်လီႁၵ်ႉထႅင်ႈၼႃႇ လီႁၵ်ႉ ယဝ်ႉၵေႃႈ ၼၼ်ႉပွင်ႇဝႃႈသင် ပွင်ႇဝႃႈ ႁုၼ်ႇႁၢင်ႈၼၢင်းယိင်း ၼႃႈမွၵ်ႇၼႃႈတႃၼၢင်းယိင်းၼႆႉ ႁိုင်ပေႃး ႁၢင်ႈလဝ်းလီႁၵ်ႉၼႃႇ။ ယဝ်ႉၵေႃႈ ၼိူဝ်ႉၼင်ၼႆႉ ၼိူဝ်ႉၼင်ၼႆႉ ႁိုင်ပေႃးလီၼႃႇ ပိူၼ်ႈႁွင်ႉ ၽိဝ်ၽၼ်းလီၼႃႇ။ ယဝ်ႉၵေႃႈ ၼႂ်းၵၢၼ်သႂ်ႇၶူဝ်းၼုင်ႈ ၶူဝ်းယွင်ႈ ၶူဝ်းဝႆၼႃႇ တူၺ်းလႃႈ ၶူဝ်းၵူၼ်းယိင်းၼႆႉ ၼႂ်းႁိူၼ်း ၼမ်လိူဝ်သေပိူၼ်ႈ ၼမ်လိူဝ်ၶူဝ်းၵူၼ်းၸၢႆးဢႃႈ။ ဝႃႈၼၼ်ၼႆ ၶူဝ်းၵူၼ်းယိင်းဢႃႈ ၵူၼ်းၸၢႆးၼႆႉ သူင်ၵူၼ်းယိင်း ဢၼ်သႂ်ႇသိူဝ်ႈၶူဝ်းလီ ဝႃႈၼႃႇ သႂ်ႇသိူဝ်ႈၶူဝ်းလီ။ ယဝ်ႉၵေႃႈ မေႃဢုပ်ႇမေႃလၢတ်ႈလီၼႃႇ လၢတ်ႈ ပိူၼ်ႈႁွင်ႉဝႃႈ လၢတ်ႈလီထွမ်ႇ လၢတ်ႈယဝ်ႉထွမ်ႇၶဝ်ႈႁူလႆႈၼႃႇႁႃႉ။ ယဝ်ႉၵေႃႈ ၵူၼ်းၸၢႆးၼႆႉ ၸိူၵ်ႈမႄႈယိင်း ဢၼ်တီႈသဵင်ဝၢၼ်ၼႆၶႃႈဝႃႈၼေႃႈ။ သဵင်ဝၢၼ်ၼႃႇ ဢမ်ႇၸႂ်ႈသဵင်ငၢၼ်ၶႃႈၼႃႇ ငၢၼ်ငၢၼ်ၼႆႉ တေပၢႆႈ သဵင်ဝၢၼ်ၶႃႈၼေႃႈ။ သူင်မႄႈယိင်း ဢၼ်သဵင်ဝၢၼ်ၼေႃႈ။ သူပ်းလီသဵင်ဝၢၼ် သူပ်းလီသဵင်ဝၢၼ် မႅၼ်ႈၼေႃႈၶႃႈ။ ယဝ်ႉၵေႃႈ ၵူၼ်းၸၢႆး ၸိူၵ်ႈယၢင်ႇတီႈမႄႈယိင်းၶႃႈ ၸိူၵ်ႈတီႈမေႃဢဝ်ၸႂ်ၶႃႈ။ မေႃၸွမ်းၸႂ် မေႃၸွမ်းၸႂ် ပိူၼ်ႈႁွင်ႉဝႃႈ မေႃၸွမ်းၸႂ် ပီႈဢိူၺ် ပီႈဢိူၺ် ၼႃႇ မေႃၸွမ်းၸႂ်။ ယဝ်ႉၵေႃႈ ၸိူဝ်းၶႃႈ ပေႃးယူႇၸွမ်းၵၼ် ပေႃးယူႇၸမ်ၵၼ်ၼေႃႈ လူဝ်ႇသႅဝ်ဢၢႆတူဝ်ၼႆႉ ႁွမ်ဝႆႉ ၼႆၶႃႈဝႃႈၼေႃႈ။ ယဝ်ႉၵေႃႈ ၵူၼ်းၸၢႆး ၸိူၵ်ႈယၢင်ႇမႄႈယိင်းၶႃႈ ၸိူၵ်ႈၵွတ်ႇၶႃႈ ၸိူၵ်ႈၸုပ်ႇၶႃႈ။ ယဝ်ႉၵေႃႈ သုတ်းထၢႆႉမႃး ဢီႈသင်ၶႃႈ ၸိူၵ်ႈႁဵတ်းၵေႃႉၵၼ် ယၢမ်းၵၢင်ၶိုၼ်းၼၼ်ႉၶႃႈၼႃႇ။ ဢဝ်လႃႈ ပေႃးလၢတ်ႈၼမ် တေၶမ်ၸႂ်။ ပေႃးၼၼ်ၼႆ တေပွင်ႇဝႃႈႁိုဝ် ပွင်ႇဝႃႈ ၶေႃႈထူၼ်ႈၼိုင်ႈၼႆႉ ပႆႇပူၼ်ႉၼႃႇ ႁဝ်းတိုၼ်းသပ်းလႅင်းဢေႃႈ။ ဢၼ်ၼၼ်ႉပွင်ႇဝႃႈ ႁဝ်းတေယေႃႈယေႃႈမႃးၵေႃႈ မၼ်းပူၼ်ႉၼႆၵေႃႈလႆႈၶႃႈ။ ၼိုင်ႈ ၶၢဝ်၊ သွင် လဝ်း ႁၢင်ႈလီ၊ သၢမ် လီႁၵ်ႉ၊ သီႇ ယဝ်ႉၵေႃႈ မီးသဵၵ်ႉၵၼ်။ ဢၼ်ၼၼ်ႉပွင်ႇဝႃႈႁိုဝ်ၶႃႈ ပွင်ႇဝႃႈမၼ်းပဵၼ် ႁႅင်းၸၼ်ၸႂ် ၼႂ်းၵၢၼ်တီႈတေႁဵတ်းႁႂ်ႈ ၵူၼ်းၸၢႆးၵေႃႉၼိုင်ႈၼႃႇ လမ်းဢုပ်ႇ လမ်းလၢတ်ႈ လမ်း ပိူၼ်ႈႁွင်ႉဝႃႈ ပေႃးပိူၼ်ႈႁွင်ႉ ၵႂၢမ်းထႆးပိူၼ်ႈႁွင်ႉ တိုဝ်ႉ တိုဝ်ႉ ဢၼ်ဝႃႈၼႆႉ ၼင်ႇႁိုဝ်တေလႆႈ မၼ်းတိုၼ်းတေၶတ်းၸႂ်။ ပေႃးဝႃႈမၼ်း ၵူၼ်းၵေႃႉၼၼ်ႉၼႆႉ ႁၢင်ႈလီႁၢင်ႈလဝ်း မႅၼ်ႈၸပ်းတၢင်ယဝ်ႉ ၶၢဝ်ၵေႃႈၶၢဝ် ႁုၼ်ႇၵေႃႈလီ ဢႃးလူဝ်း လီၼႃႇ လီႁၵ်ႉၼႃႇ ဝႃႈလီႁၵ်ႉၼႃႇ။ ၸိူင်ႉၼၼ်တႄႉ ၶဝ်တိုၼ်းတေလမ်းဢဝ်ႁႂ်ႈလႆႈ ၼင်ႇႁိုဝ်တေလႆႈၼၼ်ႉ ၼၼ်ႉပွင်ႇဝႃႈႁင် မိူဝ်ႈလႂ်တီႈၶဝ်ပႆႇလႆႈ လွင်ႈၵႃႇမၵုင်ႇတူဝ်ၼၼ်ႉ ၵူၼ်းယိင်းၼၼ်ႉၵေႃႈ ၶဝ်မၵ်းတႃဝႆႉၼၼ်ႉ ၶဝ်တိုၼ်းတေၸွမ်းဢုပ်ႇၸွမ်းလၢတ်ႈၸွမ်းၵဝ်း ပေႃးဝႃႈၼႃႇ ၶဝ်တိုၼ်းမဝ်းယူႇ မိူၼ်မဝ်းလဝ်ႈပႆႇသၢင်ႇ။ ပေႃးၼၼ်ၼႆ ၶဝ်တိုၼ်း ၼင်ႇႁိုဝ်ၶဝ်ပႆႇလႆႈ ၼင်ႇႁိုဝ်ၶဝ်တေလႆႈၼၼ်ႉ ၵႃႈၸူဝ်ႈၶဝ်ပႆႇလႆႈ လွင်ႈၵႃႇမၵုင်ႇ တႃႇမႄႈယိင်းၵေႃႉဢၼ်ၶဝ်မၵ်းတႃဝႆႉၼၼ်ႉ ၶဝ်တိုၼ်းတေၶတ်းၸႂ် ပေႃးတဵမ်တဵမ်ထူၼ်ႈထူၼ်ႈယူႇယဝ်ႉ။ ပေႃးၸိူင်ႉၼၼ် ဢၼ်ၼႆႉၼႆႉပဵၼ်ၶေႃႈႁႅၵ်ႈ ၶေႃႈႁႅၵ်ႈတီႈၵူၼ်းၸၢႆးတေသႂ်ႇၸႂ် ဢွၼ်တၢင်းပိူၼ်ႈ ထူၼ်ႈၼိုင်ႈ ၼမ်ႇပၢတ်ႈၼိုင်ႈၼႃႇ ၶေႃႈဢၼ်ၵႂၢမ်းဝႃႈ သဵၵ်ႉၼႆႉၼႃႇ။ ၵူၺ်းသမ်ႉပဵၼ်ၼႃႇ ပဵၼ်ၶေႃႈလိုၼ်းသုတ်း ပဵၼ်ၶေႃႈလိုၼ်းသုတ်းတီႈၼႂ်းၵၢၼ်တေတႅပ်းတတ်းၸႂ်ဢဝ်ၵူၼ်းယိင်းမႃးပဵၼ်မေး ပိူၼ်ႈႁွင်ႉဝႃႈ တေဢဝ်ၽူႈယိင်းမႃးတႅင်ႇငၢၼ်းၼၼ်ႉ ႁဝ်းတေသင်ၵဵတ်ႇလႆႈတီႈလႂ်ၶႃႈ။ ႁဝ်းတေသင်ၵဵတ်ႇဢၼ်ဝႃႈၼႆႉ ၵႂၢမ်းတႆးဝႃႈႁိုဝ်ၼေႃႈ။ သင်ၵဵတ်ႇဢဝ်ၼၼ်ႉၼႃႇ ႁဝ်းတေ ဢဝ်ၶႃႈ သင်ၵဵတ်ႇၵေႃႈ သင်ၵဵတ်ႇၼၼ်ႉၼႃႇၶႃႈ။ ဢူဝ်ႇၶေႇ ႁဝ်းတေမုင်ႈတူၺ်းလႆႈၸိူင်ႉႁိုဝ် ႁဝ်းတေသင်ၵဵတ်ႇလႆႈၸိူင်ႉႁိုဝ်ၼႆၼႆႉ ၵူၼ်းၸၢႆးၼႆႉၼႃႇ တေဢမ်ႇၵႂႃႇၵဝ်းဢဝ်ဢၼ်တီႈၼၢင်းယိင်းဢၼ်ၶၢႆတူဝ်ႁႂ်ႈလႆႈမႃးပဵၼ်မေးၶႃႈ။ မီးဝူင်ႈလဵပ်ႈဝႆႉၶႃႈ လိူဝ်သေဝႃႈၶဝ်ၶႂ်ႈၵိၼ်လၢႆ။ ၵွပ်ႈၼၼ်ၼႆႉ တင်းတီႈလွင်ႈၼၢင်းယိင်းၶၢႆတူဝ်ၼႆႉ ၶဝ်မေႃ ၶဝ်ၵဵင်ႇ ၶဝ်ၵျႃႉၵူႈမဵဝ်းလွင်ႈၵႃႇမၵုင်ႇၶႃႈ။ ယဝ်ႉၵေႃႈ သမ်ႉပဵၼ်ၼမ်ႇပၢတ်ႈၼိုင်ႈ ဢၼ်ႁႅၵ်ႈထႅင်ႈ တီႈၵူၼ်းၸၢႆးပႃးၸႂ်သႂ်ႇၸႂ် တီႈတေဢဝ်မႃး ပိူၼ်ႈႁွင်ႉဝႃႈ လွင်ႈၵႃႇမၵုင်ႇၼၼ်ႉ ၵူၺ်းၵႃႈသမ်ႉ ၼႃႇ ပေႃးၵူၼ်းၸၢႆးတေဢဝ်မႃးပဵၼ်မေးတႄႉတႄႉၼႆႉ ပေႃးၵူၼ်းၸၢႆးႁူႉဝႃႈၼႃႇ ပေႃးၵူၼ်းၸၢႆးႁူႉဝႃႈ ၵေႃႉႁၵ်ႉၸူႉၸဝ်ႈၵဝ်ႇၼၼ်ႉ လႆႈၽၢၼ်ႇပူၼ်ႉလွင်ႈၸိူဝ်းၼႆႉမႃးတင်းၼမ်ၼႃႇ ပဵၼ်လွင်ႈယႂ်ႇၵွၼ်ႇၶႃႈ။ ၼၼ်ႉပွင်ႇဝႃႈႁိုဝ် ဢေႃႈ ထွမ်ႇတူၺ်းၵၼ်ၼေႃႈ မၢင်ၵေႃႉတေဢမ်ႇပွင်ႇၸႂ် ထွမ်ႇတူၺ်းထႅင်ႈဢိတ်းၼိုင်ႈ ၵမ်းတေပွင်ႇၸႂ်ၵွႆးၶႃႈ ႁဝ်းတေတႅင်းႁႂ်ႈပွင်ႇ။ ပေႃးၸိူင်ႉၼၼ် ၼၢင်းယိင်းၵေႃႉလႂ်ၵေႃႈယဝ်ႉ တီႈဢၼ်ဝႃႈမၼ်းႁၢင်ႈလီၼၼ်ႉၼႃႇ တီႈဝႃႈဢမ်ႇလဝ်းၼၼ်ႉၼႃႇ ၶႃႈၼႆႉဢမ်ႇလဝ်း ၶႃႈၼႆႉဢမ်ႇႁၢင်ႈလီၸွမ်းၼၼ်ႉၼႃႇ ယႃႇပေသေၸႂ်တိူဝ်ႉၶႃႈ ယႃႇပေၸႂ်လဵၵ်ႉတိူဝ်ႉၶႃႈၼႃႇ။ ၵွပ်ႈပိူဝ်ႈၵူၼ်းၸၢႆးၼႆႉ ၼိုင်ႈၵေႃႉ တႃႇတေမႃးၸိူၵ်ႈႁဝ်းၼၼ်ႉၼႃႇ ႁဝ်းလူဝ်ႇၸႂ်ႉၶၢဝ်းယၢမ်းဢိတ်းၼိုင်ႈၶႃႈ။ ၵႃႈၸူဝ်ႈၼႃႇႁႃႉ ၵႃႈၸူဝ်ႈၶဝ်တေတူၺ်းႁၼ်ၼႃႇ လွင်ႈ ပိူၼ်ႈႁွင်ႉဝႃႈ လွင်ႈၼမ်ႉတွၼ်းၽွၼ်းလီၶွင်ႁဝ်းၼႃႇ မၼ်းၵူႈၽၢႆႇၽၢႆႇၶႃႈၵႃႈ။ ၵႃႈၸူဝ်ႈၶဝ်တူၺ်းႁၼ်ၵေႃႈ မၼ်းငၢႆႈ။ ယဝ်ႉၵေႃႈ ပေႃးဝႃႈၶဝ်လႆႈႁၵ်ႉႁဝ်းၼႆၼႆႉ ၵပ်းၵၢႆႇလူၺ်ႈလွင်ႈသင်ၵေႃႈယဝ်ႉၼႃႇ ပေႃးၶဝ်ဝႃႈလႆႈႁၵ်ႉႁဝ်းၼႆၼႆႉ ပေႃးၶဝ်လႆႈႁၵ်ႉႁဝ်း မႅၼ်ႈႁဝ်း ၸပ်းၸႂ် မႅၼ်ႈတႃႁဝ်းၼႆၼႆႉၼႃႇ ၼၼ်ႉပွင်ႇဝႃႈ ႁဝ်းမီးဢူဝ်းၵၢတ်ႇ တီႈတေ ပိူၼ်ႈႁွင်ႉ ႁဝ်းမီးဢူဝ်းၵၢတ်ႇသုင် တီႈတေလႆႈပဵၼ်မေးၶဝ် လိူဝ်သေလႆႈပဵၼ်ၵေႃႉဢၼ်ၼွၼ်းၸွမ်းၶဝ်ၵူၺ်းၶႃႈဢေႃႈ။ ဢမ်ႇတေၺႃးပႅတ်ႈဝႆႉတၢင်းလင် မိူၼ်ၼင်ႇ ဢၼ်ၶဝ်တူၺ်းဝႃႈပဵၼ်ၵေႃႉၼွၼ်းၸွမ်းၵူၺ်းၼၼ်ႉ ၸိူဝ်းၼၼ်ႉၵူၺ်းၶႃႈ။ ပေႃးၼၼ်ၼႆ လွင်ႈဢၼ်ႁဝ်းၶဝ်ႈၸႂ်ၽိတ်း ၶဝ်ႈၸႂ်ပိူင်ႈၵႂႃႇၸွမ်းၼၼ်ႉ လွင်ႈဝႃႈ မႄႈ ပိူၼ်ႈႁွင်ႉဝႃႈ လွင်ႈၶဝ်ႈၸႂ်ၽိတ်းပိူင်ႈၵႂႃႇ ဢၼ်ၽူႈယိင်းၵႃႈပၢၼ်ၼႆႉၼႃႇၶႃႈၼေႃႈ၊ ၽူႈယိင်းၵႃႈပၢၼ်ၼႆႉ ပဵၼ်ၸိူင်ႉႁိုဝ်ၶႃႈ။ ၶဝ်ဝူၼ်ႉဝႃႈ ပေႃးမီးသဵၵ်ႉၵၼ်ၼႆ ပေႃးမီးလွင်ႈ ၵပ်းၵၢႆႇလူၺ်ႈၵၼ်ယဝ်ႉၼႆ တေမတ်ႉမႃးႁူဝ်ၸႂ် တေၸၼ်ၵူၼ်းၸၢႆး ဢမ်ႇႁႂ်ႈၶဝ်ပႅတ်ႈႁဝ်းလႆႈၼႆ ၶဝ်ဝူၼ်ႉဝႆႉၸိူင်ႉၼၼ်။ ၵွပ်ႈပိူဝ်ႈၵူဝ်ၵူၼ်းၸၢႆးပႅတ်ႈၵႂႃႇလႄႈ ၶဝ်ယွမ်းမီးသဵၵ်ႉ။ ဢၼ်ၼႆႉ လွင်ႈၶဝ်ႈၸႂ်မႄႈယိင်းၵႃႈပၢၼ်တႃႇလဵဝ်။ ၵူၺ်းၵႃႈ ႁဝ်းသိၼ်သေႁတ်းလၢတ်ႈလႆႈတဵမ်သူပ်းတဵမ်ၵႂၢမ်းႁဝ်း 100% ၵမ်းလဵဝ်ဝႃႈ ပေႃးၵူၼ်းၸၢႆးၵေႃႉလႂ်ၼႃႇႁႃႉ လၢတ်ႈဝႃႈတေပႅတ်ႈႁဝ်းၵႂႃႇ ၵွပ်ႈပိူဝ်ႈဝႃႈ ႁဝ်းဢမ်ႇယွမ်းမီးသဵၵ်ႉ ဢမ်ႇယွမ်းၼွၼ်းၸွမ်းၶဝ်ၼၼ်ႉ ၵူၼ်းၵေႃႉၼၼ်ႉ မၼ်းတိုၵ်ႉပႅတ်ႈသူယူႇ။ ၶဝ်ဝၢင်းၶႂ်ႈလႆႈတူဝ်ႁဝ်းၵူၺ်း၊ ၶဝ်ဝၢင်းၶႂ်ႈလႆႈတူဝ်ႁဝ်းၵူၺ်း၊ ၶဝ်ဢမ်ႇလႆႈႁၵ်ႉႁဝ်းတႄႉ ၼႃႇႁႃႉ။ ၵႃႇမၵုင်ႇၼႆႉ ပဵၼ်မဵဝ်းတီႈၵူၼ်းၸၢႆးလူဝ်ႇၵေႃႈၸႂ်ႈယူႇ၊ ၵူၺ်းမၼ်းဢမ်ႇၸႂ်ႈတီႈတေပဵၼ်မဵဝ်းတီႈတေမတ်ႉၸႂ်ၵူၼ်းၸၢႆးလႆႈၶႃႈ။ တွင်းဝႆႉၶႃႈၼႃႇ။ ဢၼ်ၼႆႉႁဝ်းဢွၵ်ႇမႃးသွၼ်ၼၢင်းယိင်းၼေႃႈ။ ၵူၺ်းၵႃႈ ယွၼ်ႉမၼ်းပဵၼ်တီႈၼႃႇႁႃႉ ပေႃးတေဢဝ်ၵႃႇမၵုင်ႇမႃးမၵ်းမၼ်ႈၼႃႇႁႃႉ မၼ်းပဵၼ်လွင်ႈတီႈမႃးဝႆး ၵႂႃႇဝႆးမိူၼ်ၵၼ်၊ ပဵၼ်လွင်ႈတီႈႁဵတ်းႁႂ်ႈပၢႆႈၵၼ်လႆႈဝႆး လိူဝ် ၵူႈလွင်ႈလွင်ႈၼႆႉ ယင်းပၢႆႈၵၼ်လႆႈဝႆး ထၢၼ်ႇလွင်ႈၵႃႇမၵုင်ႇ။ ၵႃႇမၵုင်ႇၼႆႉ မႃးဝႆးပၢႆႈဝႆးလႆႈၶႃႈၼႃႇႁႃႉ။ ယဝ်ႉၵေႃႈ ၵူၼ်းဢၼ်ပဵၼ်ၼၢင်းယိင်း ဢၼ်တီႈဢသၢၵ်ႈယႂ်ႇၶဝ်ၼၼ်ႉ ၶဝ်တေၼႃႇႁႃႉ ထိုင်ဝႃႈ ဢဵင်ႇၶေႇၸွမ်းဢၼ်ပဵၼ်လုၵ်ႈဢွၼ်ႇသၢဝ် ၵႃႈပၢၼ်မႂ်ႇမႂ်ႇ ဢမ်ႇလႆႈသေတႃႉၵေႃႈ ပေႃးဢဝ်ၵႃႇမၵုင်ႇမႃးပဵၼ်တီႈမၵ်းမၼ်ႈၼႆ ယူႇၸွမ်းၵၼ်ၵႂႃႇ ႁိုင်ႁိုင်ၵေႃႈ ၼုမ်ႇမႃႉသၢဝ်ၵေႃႈယဝ်ႉ မၼ်းတေမိူဝ်ႇၵၼ်ၵႂႃႇ မၼ်းတေဢိမ်ႇၵၼ်ၵႂႃႇ မိူၼ်ၵိၼ်ၽၵ်းၵၢတ်ႇၸေႃးၵူႈဝၼ်းၼၼ်ႉၼေႃႈ ၼႃႇႁႃႉ။ ပေႃးၼၼ်ၼႆ ႁဝ်းတေလၢတ်ႈထႅင်ႈဝႃႈ ပေႃးၸိူင်ႉၼၼ်ၼႆ မႄႈယိင်းၼႆႉ လူဝ်ႇႁူႉလွင်ႈၸၼ်ၸႂ် လွင်ႈသဵၵ်ႉ တီႈဢမ်ႇလႆႈပဵၼ်ၶေႃႈတွပ်ႇ တီႈမၢၼ်ႇမႅၼ်ႈ တီႈဝႃႈၽူႈၸၢႆး တေဢဝ်မႃးပဵၼ်ၶေႃႈဢၢင်ႈ မၼ်းဝႃႈၼႆၼေႃႈ ၶေႃႈဢၢင်ႈ ၼႃႇ။ ၵၢၼ်တီႈၼႃႇႁႃႉ ၵၢၼ်တီႈႁဝ်းႁၵ်ႉၵၼ်ၼႆႉ မၼ်းၸႂ်ႈဝႃႈ လွင်ႈဝႃႈ တွင်ႈမီးသဵၵ်ႉသမႃႇၼႃႇႁႃႉ တွင်ႈမီးသဵၵ်ႉၼႆႉ မၼ်းၸႂ်ႈၶႃႈ။ ပေႃးၼၼ် တေဝႃႈၸိူင်ႉႁိုဝ် ဢဝ်သိၼ်သေၶႂ်ႈလၢတ်ႈတႄႉ ပေႃးမႄႈယိင်းၵေႃႉလႂ် ၸၼ်ၶၢဝ်းယၢမ်းလႆႈယၢဝ်းၼႃႇႁႃႉ ၸၼ်ၶၢဝ်းယၢမ်းလႆႈယၢဝ်း ယႃႇပေၼႅတ်ႈမီးသဵၵ်ႉမီးသင်တိူဝ်ႉ ယဝ်ႉၵေႃႈ ႁဝ်းလူဝ်ႇၽတ်ႉထၼႃႇၵႂႃႇပဵၼ်ၶေႃႈထီႉသွင်ၵွၼ်ႇ။ ၶေႃႈထီႉသွင်ၼႆႉ ပွင်ႇဝႃႈသင်၊ ၶေႃႈထီႉသွင်ၼႆႉ ပွင်ႇဝႃႈ တၢင်းႁၵ်ႉ၊ တၢင်းႁၵ်ႉ ယဝ်ႉၵေႃႈ ၽတ်ႉထၼႃႇၵႂႃႇထႅင်ႈၶေႃႈထီႉသၢမ်ဝႃႈ လွင်ႈယုမ်ႇယမ်။ ပေႃးပဵၼ်ၸိူင်ႉၼႆၼႆႉ ပေႃးၽတ်ႉထၼႃႇၵႂႃႇ ပႆႇယွမ်းတီႈၶေႃႈဢၼ်ၵႂၢမ်းဝႃႈသဵၵ်ႉတိူဝ်ႉလႄႈ ၽတ်ႉထၼႃႇၵႂႃႇပဵၼ်တၢင်းႁၵ်ႉႁေ ၽတ်ႉထၼႃႇၵႂႃႇပဵၼ်လွင်ႈယုမ်ႇယမ်ႁေၼႆႉ မၼ်းတေၽတ်ႉထၼႃႇၵႂႃႇထိုင်တီႈ ထိုင်ပေႃးတီႈဝႃႈ မင်ႇၵလႃႇသွင်ၵၼ်ၼၼ်ႉၵမ်းလဵဝ်ၶႃႈ။ ပိူၼ်ႈႁွင်ႉဝႃႈ တေတႅင်ႇငၢၼ်းၵၼ်ၼႃႇႁႃႉ။ ယဝ်ႉၵေႃႈ ပေႃးမႄႈယိင်းၼႃႇႁႃႉ ၵေႃႉလႂ်လႄႈ ၸၼ်လႆႈသၢမ်ၶၢဝ်းယၢမ်းၼႆႉ ၼိုင်ႈ ၸၼ်ၵႂႃႇမႃးၵုင်ႇဝႆႉၵွၼ်ႇ ယႃႇပေၼႅတ်ႈမီးတိူဝ်ႉ။ သွင် ၸၼ်မႃးၽႅဝ်လွၵ်းတၢင်းႁၵ်ႉ။ သၢမ် ၸၼ်ၵႂႃႇၽႅဝ်လွင်ႈယုမ်ႇယမ်ႁေ ပေႃးၵႂႃႇထိုင်ၶေႃႈထီႉသၢမ်ၼႆႉ ၶေႃႈထီႉသၢမ်တူဝ်ၼၼ်ႉၼႃႇ ပိူၼ်ႈႁွင်ႉမၼ်းတေတႅင်ႇငၢၼ်းၼႃႇ။ ပေႃးၸၼ်ၵေႃႉလႂ်လႄႈ ၸၼ်ၵႂႃႇလႆႈသၢမ်ၶေႃႈၸိူင်ႉၼၼ် မႄႈယိင်းၵေႃႉၼၼ်ႉ ပဵၼ်ၽူႈယိင်းၵေႃႉၼၼ်ႉ ပိူၼ်ႈႁွင်ႉဝႃႈၵူၼ်းလႅတ်း။ ၵူၼ်းလႅတ်းၵေႃႉၼၼ်ႉၼႆႉ မၼ်းတေဢမ်ႇသုမ်းၵေႃႉႁၵ်ႉၵေႃႉၼႆႉၼႆႉ တၢင်းလင်ယဝ်ႉ။ ၵွပ်ႈသင် ပေႃးဝႃႈ ၵူၼ်းၸၢႆးၵေႃႉလႂ် တီႈမၼ်းဢမ်ႇႁၵ်ႉႁဝ်းတႄႉၼၼ်ႉ ၶဝ်တိုၼ်းတေပႅတ်ႈႁဝ်း မိူဝ်ႈၵမ်းႁႅၵ်ႈၼႆႉၵမ်းလဵဝ်။ ႁဝ်းဢမ်ႇယွမ်းမီးၵၢမ်ႇမၵုင်ႇ ၶဝ်တေပႅတ်ႈႁဝ်း။ ပေႃးၼၼ်ၼႆ ႁဝ်းၶႂ်ႈပၼ်ႁႅင်းၸႂ်ၼၢင်းယိင်းၶဝ်ဝႃႈ ပေႃးဝႃႈႁဝ်းတေသုမ်းၵူၼ်းၸၢႆးဢၼ်ယွၵ်းယွၵ်း ၵူၼ်းၸၢႆးဢၼ်ဢမ်ႇလီၼၼ်ႉၼႃႇ ၼႃႇႁႃႉ ပေႃးဝႃႈတေသုမ်းၵေႃႈ သုမ်းၵႂႃႇလႄႈ ၵွပ်ႈပိူဝ်ႈမၼ်းပဵၼ် ဢမ်ႇၸႂ်ႈလွင်ႈႁၵ်ႉတႄႉ ၼႃႇ သုမ်းၵႂႃႇလႄႈၼႃႇ။ ၵူၺ်းၵႃႈ ပေႃးႁဝ်းသုမ်းသဵင်ႈၵႂႃႇၼႆၵေႃႈ ၵွပ်ႈပိူဝ်ႈႁဝ်းသုမ်းသဵင်ႈ ဢၼ်ၵူၼ်းၸၢႆးဢၼ်ဢမ်ႇႁၵ်ႉႁဝ်းတႄႉ ၵူၼ်းၸၢႆးဢၼ်ၸႅတ်ႈၸႅတ်ႈ ဢၼ်တေႁၵ်ႉႁဝ်းတႄႉၼၼ်ႉ ဢမ်ႇၸႂ်ႈၼႆ ႁဝ်းသုမ်းသဵင်ႈၵႂႃႇသေတႃႉၵေႃႈ ႁဝ်းလီယဝ်ႉ ႁဝ်းတေဢမ်ႇလႆႈမႃးတုၵ်ႉၸႂ် တေဢမ်ႇလႆႈမႃးသေၸႂ် တေဢမ်ႇလႆႈမႃးသုမ်းၶၢဝ်းယၢမ်းၵွပ်ႈတၢင်းလင်ၼႃႇႁႃႉ။ ပေႃးဝႃႈဝၼ်းၼိုင်ႈ ၵူၼ်းၸၢႆးလီလီၶဝ်ႈမႃး ၵူၼ်းၸၢႆးဢၼ်ႁၵ်ႉႁဝ်းတႄႉတႄႉၶဝ်ႈမႃး ႁဝ်းၵေႃႈတေလႆႈပဵၼ်မႄႈၶွင်လုၵ်ႈၶဝ်ၵေႃႉၼၼ်ႉၼႃႇႁႃႉ။ ၼႂ်းၶေႃႈထူၼ်ႈၼိုင်ႈ ၼႂ်းလၢၼ်ႇႁႅၵ်ႈ ၵူၼ်းၸၢႆးတီႈတေဢဝ်မႃး မႄႈယိင်းမႃးပဵၼ်မေးၼႆႉ လၢၼ်ႇႁႅၵ်ႈၵၢမ်ႇမၵုင်ႇ။ ၵမ်းၼႆႉ ၶေႃႈထူၼ်ႈသွင်ၶႃႈ။ ၶေႃႈထူၼ်ႈသွင် ပိူၼ်ႈႁွင်ႉတၢင်းႁၵ်ႉ။ တၢင်းႁၵ်ႉၼႆႉ ႁဝ်းသိၼ်သေတေမႃးသပ်းလႅင်းၶႃႈ။ ၼၼ်ႉပွင်ႇဝႃႈၼႃႇ တၢင်းႁၵ်ႉၼႆႉပွင်ႇဝႃႈႁိုဝ် ပွင်ႇဝႃႈၵၢၼ် တၢင်းႁၵ်ႉပွင်ႇဝႃႈႁိုဝ် ထွမ်ႇလီလီၶႃႈၼႃႇ တၢင်းႁၵ်ႉၼႆႉၼႃႇ။ တၢင်းႁၵ်ႉၼၼ်ႉပွင်ႇဝႃႈ ၵၢၼ်တီႈႁဝ်းပွင်ႇဢူၵ်းပွင်ႇၸႂ်ၶဝ် ပိူၼ်ႈႁွင်ႉဝႃႈ ၶဝ်ႈဢူၵ်းၶဝ်ႈၸႂ်ၶဝ်။ ယဝ်ႉၵေႃႈ မီးလွင်ႈတၢင်းဢၼ်ပိူၼ်ႈႁွင်ႉဝႃႈ မႆႈၸႂ်ၶဝ် မႆႈၸႂ်ၶဝ် တေဝႃႈၸိူင်ႉၼႆ မႆႈၸႂ်ၶဝ် သႂ်ႇၸႂ်ၶဝ် မီးမဵတ်ႉတႃႇတေႃႇၶဝ် ယဝ်ႉၵေႃႈ ဢုပ်ႇလၢတ်ႈၵၼ်လႆႈၵူႈလွင်ႈ ၼႃႇႁႃႉ ဢုပ်ႇလၢတ်ႈၵၼ်လႆႈၵူႈလွင်ႈလွင်ႈ ၼႃႇ တီႈပဵၼ်လွင်ႈ ဢၼ်တီႈ လွင်ႈတၢင်းၸႂ် လူၼ်ႉလူၼ်ႉ ၼႃႇႁႃႉ။ တၢင်းႁၵ်ႉၼႆႉ တေမီး ပေႃးၼေႃႈ တေမီးဢယေးယႂ်ႇ ၼႂ်း တေမီးဢယေးယႂ်ႇ ဢယေးၸီးလိူဝ်ၵၢမ်ႇမၵုင်ႇ ၼႃႇႁႃႉ တၢင်းႁၵ်ႉၼႆႉ။ ယဝ်ႉၵေႃႈ ၵူၺ်း ပေႃးဢၼ်ပဵၼ်ၽူႈၸၢႆးၶဝ်ၼႆႉ ၵၢၼ်တီႈတေတေႃႇယွတ်ႈၼႃႇ ၵၢၼ်တီႈတေၽတ်ႉထၼႃး ႁႂ်ႈမႃးပဵၼ်တၢင်းႁၵ်ႉလႆႈၼၼ်ႉ မၼ်းတေထိူင်းလိူဝ်ၼၢင်းယိင်းဢႃႈ။ ၵွပ်ႈပိူဝ်ႈၸိူင်ႉႁိုဝ်ၶႃႈ၊ ၵွပ်ႈပိူဝ်ႈၶဝ်ၵႂႃႇမဝ်းလွင်ႈသဵၵ်ႉၼႆႉတင်းၼမ်ၶႃႈ၊ လွင်ႈဢၼ်ၼွၼ်းၸွမ်းၵၼ်ၼႆႉတင်းၼမ်ၼႃႇႁႃႉ။ ပေႃးၼၼ် လွင်ႈတၢင်းႁၵ်ႉၼႆႉ ထိူင်းဢႃႈ ၵေႃႈၸင်ႇတေမႃးပဵၼ်ဝႃႈ တၢင်းႁၵ်ႉၼႆႉၼႆႉ။ ပေႃးတေပဵၼ်တၢင်းႁၵ်ႉလႆႈ တေပဵၼ်ၸိူင်ႉႁိုဝ်ၶႃႈ၊ တၢင်းႁၵ်ႉလႆႈၼႆႉ လူဝ်ႇၶဝ်ႈဢူၵ်းၶဝ်ႈၸႂ်ၵၼ်၊ လူဝ်ႇပွင်ႇၸႂ်ၵၼ်၊ လူဝ်ႇဢုပ်ႇလၢတ်ႈၵၼ်လႆႈၵူႈလွင်ႈ၊ ယဝ်ႉၵေႃႈ လူဝ်ႇမႆႈၸႂ်ၵၼ်၊ လူဝ်ႇမီးမဵတ်ႉတႃႇတေႃႇၵၼ် ၼႆၶႃႈ တၢင်းႁၵ်ႉ။ ယဝ်ႉ ၵမ်းၼႆႉ ပေႃးဝႃႈ မိူဝ်ႈမၼ်းၽၢၼ်ႇ လွင်ႈတုၵ်ႉၶ ယၢပ်ႇၽိုတ်ႇမႃးၸွမ်းၵၼ်ႁေယဝ်ႉ ၵူႈလွင်ႈလွင်ႈ ဢမ်ႇဝႃႈလွင်ႈလႂ်လွင်ႈၼိုင်ႈ ဢၼ်ၼၼ်ႉ မၼ်းတေပဵၼ်တူဝ်ၸႅတ်ႈတူဝ်ၸၢင်ႇ မိူၼ်ဢၼ်ပိူၼ်ႈဢဝ်ၵႂႃႇၸႅတ်ႈၶမ်း ဝႃႈၶမ်းၸႅတ်ႈႁႃႉ ငိုၼ်းၸႅတ်ႈၼၼ်ႉ မၼ်းပဵၼ်တူဝ်ၸႅတ်ႈမၼ်း။ ပေႃးဝႃႈမၼ်းပူၼ်ႉၽေး ပူၼ်ႉလွင်ႈၵိုၵ်းၶမ် ပူၼ်ႉလွင်ႈယၢပ်ႇၽိုတ်ႇမႃးၸွမ်းၵၼ်ၼၼ်ႉၼႃႇ တူဝ်ၼၼ်ႉမၼ်းပဵၼ်တူဝ်ၸႅတ်ႈ မၼ်းပဵၼ်တူဝ်ၸႅတ်ႈသင် မၼ်းပဵၼ်တူဝ်ၸႅတ်ႈႁူဝ်ၸႂ်ၵၼ် ၸႅတ်ႈႁူဝ်ၸႂ်ၵၼ်ဝႃႈ မၼ်းမၼ်ႈၵႅၼ်ႇႁူႉႁႃႉ မၼ်းမၼ်ႈၵိုမ်းႁူႉႁႃႉ ၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ၵူၼ်းၸၢႆးၵေႃႉၼၼ်ႉ ႁၼ်ဝႃႈ ၼၢင်းယိင်းၵေႃႉၼႆႉ ပဵၼ်ၸိူင်ႉႁိုဝ်ၵေႃႈ ၶဝ်ပဵၼ်ၵူၼ်းလီၵေႃႉၼိုင်ႈ တီႈဢမ်ႇယွမ်းသုမ်းတူဝ်လႆႈငၢႆႈငၢႆႈႁေ ယဝ်ႉၵေႃႈ ၶဝ်ပဵၼ်ၵူၼ်းတီႈ ပိူၼ်ႈႁွင်ႉဝႃႈ ယၢင်ႇႁူမ်ၸၢမ်ႇႁူမ်ၶီၵေႃႈ ၸႃႉႁူမ်ၶီ လီႁူမ်ၸၢမ်ႇ။ ၸႃႉႁူမ်ၶီ လီႁူမ်ၸၢမ်ႇ ၸိူင်ႉၼၼ်ယဝ်ႉၼႆ ၵူၼ်းၸၢႆးၵေႃႉၼၼ်ႉၼႆႉ တေၶတ်းၸႂ်ၵဵပ်းငိုၼ်း တႃႇတီႈတေၵမ်ႇမၢင်ႇၵလႃႇသွင်ႇႁေလႄႈ ႁဵတ်းလွင်ႈပုၼ်ႈတႃႇ ႁၢင်ႈမီးလီပဵၼ်ၵႂႃႇတၢင်းၼႃႈၼၼ်ႉ။ ယဝ်ႉၵေႃႈ ဢၼ်ၼႆႉပဵၼ်တူဝ်တီႈၽိသုတ်ႇ တူဝ်ၸဝ်ႈၵဝ်ႇႁဝ်းလႆႈ ႁႂ်ႈပေႃႈမႄႈ ၽၢႆႇမႄႈယိင်းၼၼ်ႉ ႁႂ်ႈၶဝ်ပေႃးႁပ်ႉလႆႈ ႁႂ်ႈၶဝ်ပေႃးယွမ်းလႆႈ ဢၼ်ပိူၼ်ႈႁႂ်ႈၶဝ်ပေႃးယွမ်းႁပ်ႉၼႂ်းတူဝ်ႁဝ်းလႆႈဝႃႈ ႁဝ်းၼႆႉႁၵ်ႉလုၵ်ႈၶဝ်တႄႉဢေႃႈၼႆ။ ဢၼ်ၼႆႉပဵၼ်ၸိူင်ႉၼႆၶႃႈ။ ပေႃးၼၼ် မႄႈယိင်းၵၢပ်ႈပၢၼ်တႃႇလဵဝ်ၼႆႉသမ်ႉ ၸၢင်ႈသုမ်းပၼ်ၵူၼ်းၸၢႆးလႆႈငၢႆႈ သုမ်းပၼ်ၵူၼ်းၸၢႆးလႆႈငၢႆႈ ၸိူင်ႉၼႆၼႆႉ ၵွပ်ႈပိူဝ်ႈဝႃႈ ၵေႃႈ ဢွၼ်တၢင်းတီႈၵူၼ်းၸၢႆး ၽူႈၸၢႆး တေမီးလွင်ႈတၢင်းႁၵ်ႉတႄႉတႄႉ ဢၼ်ၵိူတ်ႇၶိုၼ်ႈမႃးၼႂ်းမၢၵ်ႇႁူဝ်ၸႂ်ၶဝ်ၼၼ်ႉၼႆ ၼႃႇ ၽိူဝ်ႇတေၵႂႃႇထိုင်ၶၼ်ႈတီႈဝႃႈ ၵူၼ်းၸၢႆးႁၵ်ႉၶဝ်တႄႉတႄႉၼႆ မၼ်းပႆႇထိုင်တီႈၵေႃႈ ၵူၼ်းၸၢႆးတေလႆႈပႅတ်ႈၶဝ်ၵႂႃႇႁေ ယဝ်ႉၵေႃႈ ၼၢင်းယိင်းတေပဵၼ်ၼႆၶႃႈ တေမႃးၸဵပ်းၸႂ်တၢင်းလင် တေမႃးသေၸႂ်တၢင်းလင် တေမႃးသေလၢႆၶၢဝ်းယၢမ်းတၢင်းလင် ၵွပ်ႈသင် ၵွပ်ႈပိူဝ်ႈၶဝ်ၼႅတ်ႈသုမ်းတူဝ်ၶဝ်ဝႆႉၼႃႇ ဢၼ်ၼႆႉၵၼ်ၼေႃႈ။ တီႈတႄႉယဝ်ႉ ၵူၼ်းၵၢပ်ႈပၢၼ်ၵဝ်ႇၼၼ်ႉၼႃႇ ၵူၼ်းၵၢပ်ႈပၢၼ်ၵဝ်ႇၼၼ်ႉ ၶဝ်ဝႃႈဝႆႉၸိူင်ႉၶႃႈ ၵူၼ်းၵၢပ်ႈပၢၼ်ၵဝ်ႇမိူဝ်ႈၼၼ်ႉ ၶဝ်မီးၵုသလူဝ်းပၢႆး ၶဝ်မီးလွင်ႈတၢင်းဢၼ်ၶပ်ႉၶိုင်ဝႆႉ တႃႇလုၵ်ႈယိင်းၶဝ်ၼၼ်ႉ ဢၼ်ၵေႃႉဢၼ်ၶဝ် လုၵ်ႈယိင်းႁၵ်ႉၶဝ်ၼၼ်ႉ ၶဝ်ဝႃႈၸိူင်ႉၶႃႈ လုၵ်ႈယိင်းဢိူဝ်ႈ ၶဝ်သွၼ်ၼႆႉ လုၵ်ႈယိင်းဢိူဝ်ႈ လူဝ်ႇမေႃႁၵ်ႉၼိူဝ်ႉႁၵ်ႉတူဝ်ဢိူဝ်ႈလုၵ်ႈ ၼႃႇ ယဝ်ႉၵေႃႈ ႁႂ်ႈပေႃးၵူၼ်းၸၢႆးၵေႃႉလႂ်ႁၵ်ႉလုၵ်ႈၵေႃႈ ႁႂ်ႈမၼ်းမႃးလၢတ်ႈတေႃႇပေႃႈမႄႈလႄႈ ဢမ်ႇၼၼ်ၵေႃႈ လၢတ်ႈပၼ်တီႈၶဝ်လႄႈဝႃႈ ႁႂ်ႈၶဝ်ၶတ်းၸႂ်ႁႃငိုၼ်း ၵဵပ်းငိုၼ်း ယဝ်ႉၵေႃႈ မႃးယွၼ်းလုၵ်ႈယိင်းႁဝ်းလႄႈ ၼႆဝႃႈၼေႃႈ။ ၵွပ်ႈပိူဝ်ႈသင်ၶႃႈ ပိူဝ်ႈႁႂ်ႈၽူႈၸၢႆးၽူႈယိင်းၼႆႉ ႁႂ်ႈလႆႈႁဵတ်းၵေႃႉၵၼ် ႁႂ်ႈပေႃးလႆႈႁူႉၸႂ်ၵၼ် ႁႂ်ႈပေႃးလႆႈႁူႉၸၵ်းၵၼ်ၼႃႇ ႁႂ်ႈပေႃးလႆႈႁူႉၸႂ်ၵၼ်ၼၼ်ႉၼႃႇ။ ပေႃးႁူႉၸႂ်ၵၼ် ႁူႉၸၵ်းၵၼ်ယဝ်ႉၼႆ မၼ်းတေၽတ်ႉထၼႃးတီႈၵႃႇမၵုၼ်ႇၼႆႉ ၶၢမ်ႈပူၼ်ႉၵႂႃႇပဵၼ်လွင်ႈတၢင်းႁၵ်ႉၼၼ်ႉၶႃႈၼႃႇ။ ပေႃးၶၢမ်ႈပူၼ်ႉၵႂႃႇပဵၼ်လွင်ႈတၢင်းႁၵ်ႉ ယဝ်ႉၵေႃႈ မၼ်းတေၵႂႃႇပဵၼ်လွင်ႈယုမ်ႇယမ်ၵၼ် ၸင်ႇၵွႆႈယူႇၸွမ်းၵၼ်လႆႈ တင်းၶၢဝ်းတင်းႁိုင်။ ၵွပ်ႈၼၼ်ၼႆ မၼ်းတေလႆႈၸႂ်ႉဝေးလႃး တေလႆႈၸႂ်ႉၶၢဝ်းယၢမ်း ဢၼ်တီႈတေၶၢမ်ႇတုၵ်ႉၶၢမ်ႇယၢပ်ႇၸွမ်းၵၼ်မႃး လႄႈ တေႁဵတ်းႁႂ်ႈပေႃႇမႃးပဵၼ်လွင်ႈမဵတ်ႉတႃႇ လွင်ႈဢဵတ်းလူ လွင်ႈမႆႈၸႂ် လွင်ႈတၢင်းႁၵ်ႉၸိူဝ်းၼႆႉၶိုၼ်ႈမႃးလႆႈ တႃႇတေပေႃႇၶိုၼ်ႈမႃးၼႂ်းမၢၵ်ႇႁူဝ်ၵူၼ်းၸၢႆး မၢၵ်ႇႁူဝ်ၸႂ်ၵူၼ်းၸၢႆးၼၼ်ႉၼႆ။ ပေႃးႁဝ်းၵႂႃႇဝႃႈၵူၼ်း ၶဝ်သမ်ႉဝႃႈၸိူင်ႉၶႃႈ ပေႃးၵူၼ်းထဝ်ႈၶဝ်ဝႃႈၸိူင်ႉၼၼ် ႁဝ်းသမ်ႉၵႂႃႇဝႃႈႁႅင်းၵူၼ်းထဝ်ႈၶဝ်ဝႃႈၸိူင်ႉၶႃႈ ၵႂႃႇဝႃႈႁႅင်းၵူၼ်းထဝ်ႈၶဝ်ဝႃႈ ဢူဝ်း ၵေႃႉႁူဝ်ဢွၵ်းဢေႃၶဝ်ၼႆႉ ပဵၼ်ၵူၼ်းၵၢပ်ႈပၢၼ်ၵဝ်ႇၼႃႇ ဢမ်ႇၶိုတ်းၵၢပ်ႈ ဢမ်ႇၶိုတ်းပၢၼ်။ တီႈတႄႉၼႆႉ ၵူၼ်းၼႂ်းၵၢပ်ႈပၢၼ်တႄႉလဵဝ်ၼႆႉ ႁဵၼ်းၼမ်ၵေႃႈငိူဝ်ႈၼမ်ၶႃႈ။ ႁဵတ်းသင်ဝႃႈၼၼ်ၶႃႈ ၵွပ်ႈၼႅတ်ႈမီးသင်ၵၼ်ဝႆႉယဝ်ႉၵေႃႈ ၵႂႃႇၼင်ႈႁေၵေႃႈ ၵွတ်ႇၶဝ်ႇငဝ်ၸႂ်ႁေ ၵႂႃႇၼင်ႈႁေ သေၸႂ်ၸဵပ်းၸႂ်ႁေ ယဝ်ႉၵေႃႈ မီးပၼ်ႁႃၵူႈလွင်ႈလွင်ႈႁေ ၶဝ်ႈမႃးၼႂ်းၸၢတ်ႈပၢၼ်ၸဝ်ႈၵဝ်ႇၼႆႉၼႃႇ ၵွပ်ႈပိူဝ်ႈလိူဝ်ၵႂၢမ်းၵူၼ်းထဝ်ႈၼၼ်ႉၼႃႇၼႃႇ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ တီႈထႅင်ႈမဵဝ်းၼိုင်ႈ တီႈမၼ်းၶႂ်ႈပဵၼ် ၽဵင်ႇပဵင်းၼႆႉၵေႃႈ ၼၼ်ႉပွင်ႇဝႃႈၸိူင်ႉႁိုဝ်ၼႆ ၵူၼ်းၸၢႆးတင်းၼမ်ၼႆႉ ၵေႃႉဢၼ်ၶဝ်ႁၵ်ႉတႄႉတႄႉၼႆႉ ၼၢင်းယိင်းၵေႃႉဢၼ်ၶဝ်ႁၵ်ႉတႄႉတႄႉၼႆႉ ၶဝ်သမ်ႉဢမ်ႇႁတ်းဢုပ်ႇ ဢမ်ႇႁတ်းလၢတ်ႈ ဢမ်ႇႁတ်းမွၵ်ႇ ဢမ်ႇႁတ်းပျႃးဝႃႈၶဝ်ႁၵ်ႉ ၼႃႇ။ ၵူၺ်းၵႃႈ ၵူၼ်းၸၢႆးတီႈမေႃဢုပ်ႇဝႃႈ မေႃလၢတ်ႈဝႃႈ မွၵ်ႇႁၵ်ႉဝႃႈ ႁဝ်းႁၵ်ႉသူၼႃႇ ၸွမ်းၼႆႉၼႆႉ ပဵၼ်ၵူၼ်းပျႃးလႆႈလၢတ်ႈလႆႈဢုပ်ႇလႆႈ ႁတ်းဢုပ်ႇႁတ်းလၢတ်ႈၸွမ်းၼႆႉ ၵေႃႉဢၼ်ၶဝ်ၵႂႃႇဢုပ်ႇၵႂႃႇလၢတ်ႈၵႂႃႇပျႃးၸွမ်းၼႆႉသမ်ႉ ၼၼ်ႉပွင်ႇဝႃႈ ၵူၼ်းၸၢႆးၵေႃႉၼႆႉၼႃႇ မၼ်းပဵၼ်ၵူၼ်းၸႂ်ၼမ် ယဝ်ႉၵေႃႈ ပဵၼ်ၵူၼ်းတီႈၽၢၼ်ႇမႄႈယိင်းမႃးၼမ် ယဝ်ႉၵေႃႈ တေၽၢၼ်ႇသိုပ်ႇၵႂႃႇထႅင်ႈ။ ဢၼ်ၼၼ်ႉ ၵဝ်ႉငဝ်ႈမၼ်းၵေႃႈ မီးတီႈမႃးဝႃႈ ၵူၼ်းၸၢႆးတီႈႁၵ်ႉလဵဝ် ၸႂ်လဵဝ် ၵူၼ်းၵေႃႉလဵဝ်ၼႆႉ ၶဝ်တေဢမ်ႇႁတ်းၵႂႃႇဢုပ်ႇ ဢမ်ႇႁတ်းၵႂႃႇလၢတ်ႈ ဢမ်ႇႁတ်းၵႂႃႇၵဝ်း ၼၢင်းယိင်း ၵေႃႉဢၼ်တီႈၶဝ်ႁၵ်ႉၶဝ်ၸိူၵ်ႈၼၼ်ႉၶႃႈ။ ၵွပ်ႈသင် ဢမ်ႇၸႂ်ႈၶႃႈ ၵေႃႉဢၼ်ၶဝ်ႁၵ်ႉၶဝ်ၸိူၵ်ႈၶႃႈ ၶဝ်တိုၼ်းပဵၼ်ၵူၼ်းၶီႈဢၢႆၶႃႈၼႃႇ။ ၵွပ်ႈသင် ၵွပ်ႈၶဝ်ၵူဝ်ဝႃႈ ပေႃးၶဝ်ၵႂႃႇဢုပ်ႇသႂ်ႇမႅၼ်ႈ ၵေႃႉဢၼ်ၶဝ်ႁၵ်ႉၶဝ်ၸိူၵ်ႈႁေဝႃႈ ႁဝ်းႁၵ်ႉသူဢိူဝ်ႈ ႁဝ်းၸိူၵ်ႈသူဢိူဝ်ႈ ႁဝ်းၶႂ်ႈလႆႈသူဢိူဝ်ႈၼႆ ၵေႃႉဢၼ်ႁၵ်ႉၼၼ်ႉ ၽွမ်ႉသမ်ႉမႃးပၢႆႈၶဝ်ႁေ သမ်ႉမႃးဝႄႈၶဝ်ႁေ သမ်ႉမႃးပတိသဵတ်ႇၶဝ်ႁေၼႆ ၶဝ်ဢမ်ႇၶႂ်ႈႁပ်ႉထွမ်ႇၶေႃႈၵႂၢမ်းဢၼ်တီႈ ဢမ်ႇပဵၼ်ၼင်ႇတၢင်းထၢင်ႇၵႃႈၸႂ်ၶဝ် ၼႂ်းၶေႃးၶဝ်ၼၼ်ႉၼႃႇ ၶဝ်ဢမ်ႇႁတ်းဢုပ်ႇႁပ်ႉလၢတ်ႈ။ ပေႃးၸိူင်ႉၶဝ်လၢတ်ႈၵႂႃႇဝႃႈ ႁဝ်းၸိူၵ်ႈသူ ႁဝ်းႁၵ်ႉသူ ၼၢင်းယိင်းၵေႃႉၼၼ်ႉသမ်ႉဝႃႈ ၵဝ်ဢမ်ႇႁၵ်ႉမႂ်း ၵဝ်ဢမ်ႇၸိူၵ်ႈမႂ်းၼႆ ၶဝ်တေသေၸႂ်ၶေႃႈၼၼ်ႉၼႃႇ။ ၶဝ်ယွၼ်းႁၵ်ႉဝႆႉၼႂ်းမၢၵ်ႇႁူဝ်ၸႂ်ၵေႃႉလဵဝ်ၶဝ် ပေႃးၵေႃႉဢၼ်ၶဝ်ႁၵ်ႉတႄႉတႄႉၼႆႉ ၶဝ်တေဢမ်ႇႁတ်းၵႂႃႇမွၵ်ႇ ဢမ်ႇႁတ်းၵႂႃႇဢုပ်ႇ ဢမ်ႇႁတ်းၵႂႃႇလၢတ်ႈ ယဝ်ႉၵေႃႈ ဢမ်ႇႁတ်းၵႂႃႇၵဝ်း။ ပေႃးၼၼ် ပွင်ႇဝႃႈ ပေႃးၵေႃႉဢၼ်ၶဝ်ႁတ်းဢုပ်ႇ ႁတ်းလၢတ်ႈ ႁတ်းၵဝ်း ႁတ်းပျႃးၼၼ်ႉ ပဵၼ်ၵေႃႉဢၼ်တီႈၶဝ်တေဢဝ်မႃးပဵၼ်လွင်ႈၵႃႇမၵုင်ႇႁေလႄႈ တေပဵၼ်တၢင်းၽၢၼ်ႇၶဝ် ယဝ်ႉတေပဵၼ်ၸိူင်ႉၶႃႈၼႃႇ။ ယဝ်ႉၼႂ်းၶၢဝ်းယၢမ်းလဵဝ်ၵၼ်ၼၼ်ႉ ၵူၼ်းၸၢႆးတီႈဢၼ်တီႈၵူၼ်းၸႂ်ၼမ်ၼၼ်ႉ ၵူၼ်းဢၼ်တီႈၽၢၼ်ႇၵမ်ႇၽႃႇမႃးၼမ်ၼၼ်ႉၼႃႇ ၶဝ်တေမေႃၼႂ်းၵၢၼ်တီႈတေဢုပ်ႇလွင်ႈၼၢင်း တေဢုပ်ႇၼၢင်းယိင်းၼႃႇ ၶဝ်တေႁူႉဝႃႈ လူဝ်ႇဢုပ်ႇၸိူင်ႉႁိုဝ် လူဝ်ႇမေႃဢဝ်ၸႂ်ၸိူင်ႉႁိုဝ် လႄႈ ႁိုဝ်ပေႃးတေမိူၼ်ၸႂ်ၶဝ်ၼၼ်ႉ ၼင်ႇႁိုဝ် ၸိူင်ႉႁိုဝ်ၼၼ်ႉ တေလႆႈမႃး ၶဝ်ဢမ်ႇၵူဝ်ၶႃႈ ထိုင်ဢုပ်ႇသႂ်ႇ ဢုပ်ႇသႂ်ႇတီႈတီႈ ၶဝ်တွင်ႈႁဵတ်းသႂ်ႇ ႁဵတ်းသႂ်ႇတီႈ ၵွပ်ႈပိူဝ်ႈဝႃႈ ၶဝ်ဢမ်ႇလႆႈႁၵ်ႉၶဝ် ၶဝ်ၶႂ်ႈလႆႈၵႃႇမၵုင်ႇၶဝ်ၵူၺ်း။ ၵွပ်ႈၼၼ်ၼႆ ၶဝ်ၵေႃႈတေႁတ်းလၢတ်ႈသႂ်ႇၵူႈလွင်ႈလွင်ႈ ၼၼ်ႉၶႃႈၼႃႇ။ ၵူၺ်းပေႃးၶဝ် ၵေႃႉၶဝ်ႁၵ်ႉတႄႉ ၶဝ်ဢမ်ႇႁတ်းလၢတ်ႈ ပေႃးၶဝ်ၵူဝ်ၵေႃႉဢၼ်ႁၵ်ႉၶဝ်ပၢႆႈ ၵေႃႉဢၼ်ႁၵ်ႉၶဝ်ၼၼ်ႉ ဢမ်ႇမိူၼ်ၼင်ႇၶဝ်ဝူၼ်ႉဝႆႉၼၼ်ႉၼႃႇ။ ယဝ်ႉၵေႃႈ ပေႃးမႄႈယိင်းတင်းၼမ်သမ်ႉ ၵႂႃႇတူၺ်းဝႃႈ တူၺ်းဢမ်ႇပွင်ႇ တူၺ်းဢမ်ႇၸႅင်ႈဢမ်ႇလႅင်း သမ်ႉၵႂႃႇဝူၼ်ႉဝႃႈ ၵူၼ်းၸၢႆးၼႆႉ မႄႈယိင်းၼႆႉ တူၺ်းဢမ်ႇဢွၵ်ႇၶႃႈ တူၺ်းဢမ်ႇဢွၵ်ႇဝႃႈ ၵူၼ်းၸၢႆးၵေႃႉလႂ်ၼႆႉ ႁၵ်ႉၶဝ်တႄႉၼႆ ၶဝ်တူၺ်းဢမ်ႇဢွၵ်ႇၶႃႈ။ ၵွပ်ႈသင်ၶႃႈ ၵွပ်ႈဝႃႈ ၵူၼ်းၸၢႆးဢၼ်တီႈႁၵ်ႉၶဝ်တႄႉ သမ်ႉဢမ်ႇႁတ်းလၢတ်ႈ၊ ၵူၼ်းၸၢႆးဢၼ်တီႈၶႂ်ႈၵဝ်းယွၵ်ႇဢဝ်ၶဝ်သမ်ႉ မေႃဢုပ်ႇ မေႃလၢတ်ႈ မေႃဢဝ်ၸႂ်။ ဝၢႆးမႃး ပေႃးမႄႈယိင်းၼၼ်ႉ သမ်ႉယုမ်ႇၸႂ်ႁေ ႁၵ်ႉမႅၼ်ႈတႄႉၵႂႃႇႁေ သမ်ႉသုမ်း ၶၢဝ်းယၢမ်းၵႂႃႇ သုမ်းတူဝ်ပၼ်ၶဝ်ႁေၼႆ ပဵၼ်ၸိူင်ႉၶႃႈ။ ဝၢႆးမႃး ၶဝ်ၵႂႃႇထႅင်ႈ ၵႂႃႇထႅင်ႈ ၶဝ်တေသေၸႂ်ဝႆႉ။ ၵမ်းၼႆႉ ၼၢင်းယိင်းၵေႃႈ တေဢမ်ႇပွင်ႇၸႂ်ဝႃႈ ၵေႃႉလႂ်ႁၵ်ႉတႄႉၼႆ ၵေႃႉဢၼ်ဢုပ်ႇသမ်ႉႁၵ်ႉတႄႉႁႃႉ ၵေႃႉဢၼ်ဢုပ်ႇသမ်ႉဢမ်ႇႁၵ်ႉတႄႉႁႃႉၼႆ ၶဝ်ဢမ်ႇပွင်ႇၸႂ်။ ၵွပ်ႈပိူဝ်ႈ ၵေႃႉဢၼ်ႁၵ်ႉတႄႉ ၶဝ်သမ်ႉဢမ်ႇႁတ်းဢုပ်ႇ၊ ၵေႃႉဢၼ်မႃးဢုပ်ႇသမ်ႉဢမ်ႇႁၵ်ႉတႄႉ ၸိူင်ႉၼၼ်ၶႃႈ။ ဢၼ်ၼႆႉ ၶေႃႈထူၼ်ႈသွင် မႃးၽႅဝ်လွင်ႈတၢင်းႁၵ်ႉ။ ၶေႃႈထူၼ်ႈသၢမ်ၶႃႈ၊ ၶေႃႈထူၼ်ႈၼိုင်ႈ ၵႃႇမၵုင်ႇၶႃႈၼေႃႈ။ ၶေႃႈထူၼ်ႈသွင် လွင်ႈတၢင်းႁၵ်ႉ။ ၵႃႇမၵုင်ႇၼႆႉတႄႉ တိုၼ်းလူဝ်ႇလႆႈမီး လူဝ်ႇလႆႈႁူႉ လူဝ်ႇလႆႈမေႃ၊ လႄႈ လွင်ႈတၢင်းႁၵ်ႉၵေႃႈ လူဝ်ႇလႆႈမေႃထိင်းတူဝ်ဢိတ်းၼိုင်ႈ။ ယဝ်ႉၵေႃႈ လွင်ႈတၢင်းႁၵ်ႉ ဢၼ်ဝႃႈႁၵ်ႉၵၼ်ၸိူင်ႉၼႆ လူဝ်ႇမေႃဢုပ်ႇၵၼ်လႆႈၵူႈလွင်ႈလွင်ႈ၊ ၸႂ်ႈဢုပ်ႇၵၼ်မႃးၵေႃႈ ၽိတ်းၵၼ် ၸႂ်ႈဢုပ်ႇၵၼ်လႆႈၵူႈလွင်ႈလွင်ႈ ပိုတ်ႇၸႂ်ဢုပ်ႇၵၼ်။ ယဝ်ႉၵေႃႈ မီးမဵတ်ႉတႃႇတေႃႇၵၼ် မေႃႁၵ်ႉမေႃပႅင်းၵၼ်၊ ယဝ်ႉၵေႃႈ သႂ်ႇၸႂ်ၵၼ် မႆႈၸႂ်ၵၼ်ၼႃႇႁႃႉ။ ယဝ်ႉ ၶေႃႈထူၼ်ႈသၢမ် ပိူၼ်ႈႁွင်ႉဝႃႈ လွင်ႈယုမ်ႇယမ်ၼပ်ႉထိုဝ် ႁဝ်းဝႃႈ လွင်ႈတၢင်းလီၼႆၶႃႈ။ ၵူၼ်းၸၢႆးၼႆႉ ဢၼ်ၵူၼ်းၸၢႆးလူဝ်ႇၼႆႉ ၵူၼ်းၸၢႆးလူဝ်ႇ ၼိုင်ႈ ၵႃႇမၵုင်ႇၸဝ်ႈၼေႃႈ၊ သွင် လွင်ႈတၢင်းႁၵ်ႉတၢင်းပႅင်း မိူၼ်ႁဝ်းဝႃႈၼၼ်ႉၵေႃႈ ဢုပ်ႇၵၼ်ၼေႃႈ။ ၵူၼ်းၸၢႆးလူဝ်ႇ ၽၢၼ်ႇမႃးသွင်ၶေႃႈ။ ၶေႃႈထူၼ်ႈသၢမ် ဢၼ်ၵူၼ်းၸၢႆးႁဝ်းလူဝ်ႇထႅင်ႈၼႆႉၼႃႇ ၶေႃႈထူၼ်ႈသၢမ် ဢၼ်ၵူၼ်းၸၢႆးႁဝ်းလူဝ်ႇထႅင်ႈၼႆႉၼႆ ၵူၼ်းၸၢႆးႁဝ်းလူဝ်ႇ ၼၢင်းယိင်းဢၼ်မေႃဝႆႉတူဝ် မေႃဝႆႉဢိင်ႇတရေႇ။ ဝႆႉတူဝ်ၸိူင်ႉႁိုဝ်ၼႆ ၶဝ်လူဝ်ႇမေႃဝႆႉတူဝ် ႁဵတ်းႁႂ်ႈပဵၼ်တီႈယုမ်ႇယမ် ဢူၺ်းၵေႃႉၶဝ်ၵေႃႈလီ ႁဵတ်းတီႈပဵၼ်တီႈယုမ်ႇယမ် ၵူၼ်းႁူႉၸၵ်း ႁဵတ်းတီႈယုမ်ႇယမ် မိူၼ်ႁဝ်းသလႃႇၼႆႉ ၵိၼ်ၽၵ်းၶဵဝ်ယူႇၵေႃႉလဵဝ် သူတ်ႇမႃးထိုင်တႃႇလဵဝ်ၼႆႉ ယွမ်းမီးၼၢင်းယိင်းၼႆႉ ၵွပ်ႈပိူဝ်ႈဝႃႈ ၵူဝ်ၶဝ်ဢမ်ႇမေႃဝႆႉတူဝ် ပေႃးၶႅၵ်ႇမႃး ၵူဝ်ၶဝ်ႁဵတ်းၼႃႈၵူတ်ႉၼႃႈငေႃးၼႆႉ ၵေႃႈၼၼ်ႉၼႆႉ သိၼ်သႄႇၸင်ႇၵေႃႈ သူတ်ႇမႃးတေႃႇထိုင် ယူႇၵေႃႉလဵဝ် ၵိၼ်ၽၵ်းၶဵဝ်ယူႇၵေႃႉလဵဝ် ႁွင်ႈသီၶဵဝ်ယူႇၵေႃႉလဵဝ် မႃးတႃႇလဵဝ်ၼႃႇ။ ဢဝ်လႃႉ သိၼ်သႄႇယွမ်းသူတ်ႇမႃးတေႃႇထိုင်တႃႇလဵဝ်ၼႆႉ ၵွပ်ႈပိူဝ်ႈဝႃႈ မၼ်းၺႃးၼႂ်းသၢမ်ၶေႃႈၼႆႉတိူဝ်ႉၼႃႇ။ ၶေႃႈထူၼ်ႈသၢမ် ၶေႃႈထူၼ်ႈသၢမ်ၼႆႉ ၵူၼ်းၸၢႆးၶဝ်လူဝ်ႇၼၢင်းယိင်းဢၼ်မေႃယုမ်ႇယမ်ၼပ်ႉထိုဝ် ယုမ်ႇယမ်ၼပ်ႉထိုဝ် ယဝ်ႉၵေႃႈ ဢုပ်ႇငၢႆႈငၢႆႈၵေႃႈပဵၼ် ၶဝ်ၶႂ်ႈလႆႈမႄႈယိင်းဢၼ်ပဵၼ်ၵူၼ်းလီၼၼ်ႉၼႃႇ မေႃဝၢင်းတူဝ် မေႃဝႆႉဢိင်ႇတရေႇၼၼ်ႉၼႃႇ ၼႃႇ။ ၵူၼ်းတင်းၼမ်ၼႆႉႁႃႉ ၵူၼ်းတင်းၼမ်ၼႃႇႁႃႉ ၸိူၵ်ႈမႄႈယိင်းဢၼ်တီႈဢူၼ်ႈဢွၼ်ႇ ဢိင်ႇတရေႇၶႅမ်ႉ ယဝ်ႉၵေႃႈ ႁၵ်ႉၼိူဝ်ႉႁၵ်ႉတူဝ် ယဝ်ႉၵေႃႈ ပိူၼ်ႈႁွင်ႉဝႃႈ ဝႆႉတၢင်းယုမ်ႇယမ်ၸဝ်ႈၽူဝ် ယဝ်ႉၵေႃႈ မီးတၢင်းသိုဝ်ႈယူဝ်းတေႃႇၸဝ်ႈၽူဝ် ၼႃႇႁႃႉ။ ယဝ်ႉၵေႃႈ မီးလွင်ႈပၢႆးဝူၼ်ႉ ဢၼ်တီႈပဵၼ်ၵူၼ်းယႂ်ႇ ဢမ်ႇၸႂ်ႈဝႃႈ ၶီႈၸီႉ ၶီႈၼႄး ၶီႈပွင်ႉ ၶီႈလႃႇ ၶီႈၶႅၼ် ၶႅၼ်ဢမ်ႇမီးငဝ်ႈ ဢမ်ႇမီးပၢႆ ဢမ်ႇမီးႁဵတ်ႇ ဢမ်ႇမီးၽူၼ် ၶႅၼ်ပႅပ်ႇလႆႈႁဵတ်ႇၽူၼ် ယဝ်ႉၵေႃႈ ႁဵတ်းတူဝ်ၼႆႉ ထၢင်ႇၽိတ်းထၢင်ႇပိူင်ႈပိူၼ်ႈသေႇသေႇ ပိူၼ်ႈဝႃႈ ႁဵတ်းတူဝ်ဝၢတ်ႇရဝႅင်း မိူၼ်ၼင်ႇၼၵ်ႉသိုပ်ႇသေႇသေႇဝႃႈ ၵႂႃႇတီႈလႂ် ႁဵတ်းသင်ယူႇ ပႆႇပွၵ်ႈႁိူၼ်းတိူဝ်ႉ ဝႃႈႁႂ်ႈလီလႄႈ သဵင်ၵူၼ်းပႆႇမႃးဢူၼ် ႁဵတ်းသင်ယူႇၼႆႉ မီးၵူၼ်းလၢႆၵေႃႉ ၵူၼ်းၸၢႆးလၢႆၵေႃႉ မႄႈယိင်းလၢႆၵေႃႉ တေပွၵ်ႈလၢႆမူင်း ယဝ်ႉႁႃႉၵၢၼ် လႆႈငိုၼ်းမႃးၵႃႈႁိုဝ် လႆႈၶမ်းမႃးၵႃႈႁိုဝ် ငိုၼ်းမိုၼ်ႇၼႄႇ ၶမ်းပၼ်းၼႄႇ ဢႃးလူဝ်း ပေႃးၶႂ်ႈဢမ်ႇၵွၵ်ႇမၼ်းၼႃႈၽၢၵ်ႇၼႆႉ ပေႃးမၼ်းပဵၼ်ၸိူင်ႉၼႆၼႃႇ ဢၼ်ၼႆႉၼႆႉ ၼႆႉသွၼ်ဝႃႈ ၵူၼ်းၸၢႆးပႅတ်ႈဢဝ်ၼႆႉ မၼ်းယူႇၶေႃႈထူၼ်ႈသၢမ်။ ပေႃးၼၼ်ၼႆ လူဝ်ႇလႆႈမီးသတိၶေႃႈၼႆႉ။ ၶဝ်လူဝ်ႇၼၢင်းယိင်းၼႃႇ ၵၢၼ်ပဵၼ်သလႃႇၼႆႉ ၶႅၼ်းၵႄႈ ၶႅၼ်းလူဝ်ႇ လူဝ်ႇယင်း လူဝ်ႇၼၢင်းယိင်းဢၼ်မီးဢၼ်ဢွၵ်းဢွၼ်ႇတီႈ သုင်ၽွင်ႈ သုင်ဢၼ်ဝႃႈၸိူင်ႉၼႆ လူဝ်ႇမေႃႁူႉၽွင်ႈဝႃႈ ၵူၼ်းႁဵတ်းၵၢၼ်ၼႆႉ မၼ်းတိုၵ်ႉၺႃးၵူၼ်းၼေႃႈ၊ ႁဵတ်းၵၢၼ်ၸွမ်းၵူၼ်းၼေႃႈၼႃႇ။ ပေႃးၼၼ်ၼႆ လူဝ်ႇလႆႈမီးတၢင်းယုမ်ႇယမ်ၸႂ်ၵၼ်ၽွင်ႈၼႃႇ၊ ယဝ်ႉၵေႃႈ လူဝ်ႇလႆႈမီးလွင်ႈပၢႆးဝူၼ်ႉ တီႈဢၼ်ပဵၼ်ၵူၼ်းယႂ်ႇၽွင်ႈၼႃႇ၊ ၵူၼ်းလူင်ၽွင်ႈ။ ယဝ်ႉၵေႃႈသမ်ႉ မိူၼ်ၼင်ႇဝႃႈ ၵူၼ်းၸၢႆးၵႂႃႇမီးမေးၼွႆႉဝႃႈ၊ ၵူၼ်းၸၢႆးၵႂႃႇဢႅဝ်ႇမႄႈယိင်းဝႃႈ၊ ၵူၼ်းၸၢႆး ထိုင်ပေႃးဝႃႈ ၵူၼ်းၸၢႆးၵႂႃႇမီးမေးၼမ်ဝႃႈၼႆၵေႃႈ ၸိူင်ႉၼႆၼႆႉ ပေႃးမိူၼ်ၸိူင်ႉႁဝ်းလၢတ်ႈမႃး ၶေႃႈၶၢင်ႈတူၼ်ႈၼႆႉ ပိူၼ်ႈႁွင်ႉဝႃႈၸိူင်ႉၼႆ လွင်ႈၵႃႇမၵုင်ႇ ၵပ်းၵၢႆႇလူၺ်ႈလွင်ႈတၢင်းႁၵ်ႉ သမ်လပ်းၵူၼ်းၸၢႆးၼၼ်ႉ မၼ်းပဵၼ်ၵေႃႉလွင်ႈၵၼ်ၶႃႈ၊ မၼ်းဢမ်ႇၸႂ်ႈမဵဝ်းလဵဝ်ၵၼ်ၼႃႇ။ ၵူၼ်းၸၢႆးၼႆႉ ၸိူၵ်ႈတူၺ်း ၶႅပ်းႁၢင်ႈဢၼ်တီႈပိတ်းပိတ်းပွတ်းပွတ်း ပိူၼ်ႈႁွင်ႉၶႅပ်းႁၢင်ႈပူဝ်ႉ၊ ၵူၺ်းဢမ်ႇၸိူၵ်ႈ ၵူၺ်း ပိူၼ်ႈႁွင်ႉ ၵူၼ်းၸၢႆးၵူႈၵေႃႉ သူင်တူၺ်းၶႅပ်းႁၢင်ႈပူဝ်ႉ၊ သူင်တူၺ်းၼၢင်းယိင်းဢၼ်တီႈပွႆႇပွႆႇပိူၺ်ႈပိူၺ်ႈ၊ ၵူၺ်းၵႃႈ ၶဝ်ဢမ်ႇတွင်းၼႃႈၵူၼ်းယိင်းဢၼ်ၶဝ်တူၺ်းၼၼ်ႉၶႃႈ။ ပေႃးၶဝ်တူၺ်း ပိူၼ်ႈႁွင်ႉသရီရ ၶဝ်တူၺ်းတူဝ်ၵူၺ်းၶႃႈ၊ ၶဝ်ဢမ်ႇတူၺ်းၼႃႈ။ ပေႃးၼၼ် ၶဝ်တွင်းတူဝ်လႄႈ ၶဝ်ဢမ်ႇတွင်းၼႃႈ ၵူၼ်းၸၢႆးၼႆႉၼႃႇ လီဢၢမ်းၵႄႈ။ ၵူၺ်းၵႃႈ တေမီးမႄႈယိင်းႁေလၢႆၵေႃႉ တီႈတေႁူႉၸၵ်းမေႃဝႆႉၼိူဝ်ႉဝၢင်းတူဝ် ႁႂ်ႈမၼ်းပေႃးယူႇၼိူဝ် ပိူၼ်ႈႁွင်ႉဝႃႈ ယူႇၼိူဝ်ၶႂၢမ်းပဵၼ်ၽဝ ၶွင်ဝုတ်ႉထိၽဝ ၶွင်ၵႂၢမ်းပဵၼ်ၵူၼ်းယႂ်ႇၼႃႇ။ ယဝ်ႉၵေႃႈ တေမီးႁေလၢႆၵေႃႉ မႄႈယိင်းဢၼ်တီႈတေမေႃယူႇၼိမ်ၼိမ် ဝႆႉဢဵင်ႇတရေႇ တီႈပိူၼ်ႈႁွင်ႉဝႃႈ ႁဵတ်းတူဝ်ပျႃႉဢွၵ်ႇမႃးဢိတ်းဢိတ်းဝႃႈ ၵဝ်ႁူႉတၼ်းမႂ်းယူႇၼႃႇ မႂ်းႁဵတ်းသင်ၵေႃႈ ၵူၺ်းၵႃႈ ဢမ်ႇ ဝၢဝ်း ပိူၼ်ႈႁွင်ႉ ဢမ်ႇဢေႇဢဝူၺ်းဝၢႆး ပိူၼ်ႈႁွင်ႉဝႃႈ ဢမ်ႇၼႅတ်ႈလၢင်း ဢမ်ႇၼႅတ်ႈလၢတ်ႈ ၼႅတ်ႈပွင်ႉ ၼႅတ်ႈလႃႇ ႁႂ်ႈၵူၼ်းၸၢႆးႁူႉဝႃႈ ၵဝ်ႁူႉယူႇ ႁႂ်ႈႁူႉဝႆႉၼႆ ႁႂ်ႈႁူႉဝႃႈ လၢတ်ႈ ႁဝ်းလူဝ်ႇပျႃးႁႂ်ႈၵူၼ်းၸၢႆးၶဝ်ႁူႉဝႃႈ ႁဝ်းၼႆႉႁူႉတၼ်းၶဝ်ၵူႈလွင်ႈယူႇ။ ၵူၺ်းၵႃႈ ႁဝ်းဢမ်ႇၶႂ်ႈလႃႇၶဝ်၊ ႁဝ်းဢမ်ႇၶႂ်ႈဝႃႈၶဝ်၊ ႁဝ်းဢမ်ႇၶႂ်ႈၽိတ်းထဵင်တီႈၶဝ်။ ပေႃးပဵၼ်ၸိူင်ႉၼႆၼႆ ၵူၼ်းၸၢႆးၼႆႉ ၶဝ်တေမီးတၢင်းၵူဝ် မီးတၢင်းႁႄ ယဝ်ႉၵေႃႈ ၶဝ်တေဢမ်ႇႁဵတ်းႁႅင်းၵူၺ်းၶဝ်ၵူၺ်းၼႃႇ။ ၵူၼ်းၸၢႆးၼႆႉ ပေႃးၵႂႃႇလႃႇၶဝ် ဝႃႈႁႅင်းၶဝ် ၼႄးၶဝ် ၼႆႉ မိူၼ်တင်းၸီႉတၢင်းၶဝ် မိူၼ်တင်းယု မိူၼ်တင်းၸၼ်ဝႆႉလႄႈ ၶီႈတွၵ်ႇၼၼ်ႉၼေႃႈ။ မၼ်းၶႅၼ်းၵႂႃႇ မၼ်းၶႅၼ်းႁဵတ်းဢႃႈ ၼႃႇ ၼိုင်ႈဝႃႈၼိုင်ႈႁဵတ်း ၼိုင်ႈမိူၼ်ဢီးၶီႈတွၵ်ႇၶဝ်ႁဵတ်းၼၼ်ႉၼႃႇ ၼႃႇ။ ပေႃးၼၼ် ဢမ်ႇလူဝ်ႇၶႅၼ်ၼႃႇ ဢမ်ႇလူဝ်ႇၶႅၼ် ၶႅၼ်မီးလွင်ႈတၢင်းၵႂႃႇ ၶဝ်ဝႃႈ။ ပေႃးၼၼ်ၼႆ မႄႈယိင်းၶီႈပွင်ႉၶီႈလႃႇ ၵႆႉထၢင်ႇတေၸၼ်ၵူၼ်းၸၢႆးယူႇ ဢမ်ႇၸႂ်ႈၶႃႈ၊ ၵူၼ်းၸၢႆးၶႅၼ်းပၢႆႈၶႃႈ လၵ်ႉလိုတ်ႈ။ မႄႈယိင်းတီႈၶီႈၶႅၼ်ၼႆႉ ၵႆႉထၢင်ႇဝႃႈ တေဢဝ်ၵူၼ်းၸၢႆးယူႇ ဢမ်ႇၸႂ်ႈၶႃႈ၊ မႄႈယိင်းၶႅၼ်းႁဵတ်း ၵူၼ်းၸၢႆးၶႅၼ်းႁဵတ်းၶႃႈ၊ မၼ်းလမ်းၶၢၼ်း မၼ်းၼၼ်ႉၼႃႇ ၶီႈပွင်ႉၶီႈလႃႇ ပေႃးၼၼ်ၼႆ လီၸင်း လီၸင်း ပေႃးၼၼ်ၼႆ မႄႈယိင်းႁဝ်းၼႆႉ ထိင်းၼိုင်ႈၼေႃႈ ထိင်းတေလီၼိုင်ႈ ပေႃးၼၼ်ၼႆ လွင်ႈလီၼေႃႈ လွင်ႈလီႁိုဝ် လွင်ႈယုမ်ႇယမ်ၼပ်ႉထိုဝ်ႁိုဝ် ၼႆႉပဵၼ်လမ်ႇလွင်ႈလိူဝ်ပိူၼ်ႈယဝ်ႉ။ ၵူၼ်းၸၢႆးလူဝ်ႇတီႈၼၢင်းယိင်းၼႆႉၼႃႇ။ ပေႃးၼၢင်းယိင်းၵေႃႉလႂ် ယုမ်ႇယမ်ၼပ်ႉထိုဝ်ၵူၼ်းၸၢႆးၵေႃႉၼၼ်ႉ၊ ပေႃးၼၢင်းယိင်းၵေႃႉလႂ်လႄႈ ပဵၼ်ၵူၼ်းလီဝႆႉ ဢဵင်ႇတေႇလီလီဝႆႉ တၢင်းသိုဝ်ႈယူဝ်းတေႃႇၸဝ်ႈၽူဝ်ၼႆၼႆႉ ႁဝ်းသိၼ်သေၵေႃႈ ယင်းတေဢဝ်မႃးပဵၼ်မေးႁဝ်းၵၼ်ဢေႃႈ ၼႃႇ။ ပေႃးၼၼ်ၼႆ ပႆႇမီးၵႃႈ တေႃႈလဵဝ် ပႆႇမီးမေးၵေႃႈ လၢတ်ႈဝႆႉၵႃႈ။ ၵေႃႈၼႆ ပေႃးဝႃႈၼႃႇ တီႈၵူၼ်းၸၢႆးႁဝ်းၶႂ်ႈလႆႈ ၼၢင်းယိင်းဢၼ်တီႈပိူၼ်ႈႁွင်ႉဝႃႈ ပေႃႇရိသုတ်ႉ ၼၢင်းယိင်းဢၼ်ၸႅတ်ႈၸႅတ်ႈၼၼ်ႉၼႃႇ မႃးပဵၼ်မေးၼႆႉ ၵွပ်ႈပိူဝ်ႈဝႃႈ ၼၢင်းယိင်းဢၼ်ၸႅတ်ႈၸႅတ်ႈၼၼ်ႉၼႃႇ ၶဝ်မေႃႁၵ်ႉၼိူဝ်ႉႁၵ်ႉတူဝ်ၶဝ်၊ ၵွပ်ႈပိူဝ်ႈၶဝ်ႁၵ်ႉၼိူဝ်ႉႁၵ်ႉတူဝ်လႄႈ ၶဝ်ဢမ်ႇသုမ်းၼိူဝ်ႉသုမ်းတူဝ်ၼၼ်ႉၼႆႉ။ ၵွပ်ႈၼၼ် ၵူၼ်းၸၢႆးၶဝ် ၶဝ်တူၺ်းႁၼ်ဝႃႈ မႄႈယိင်းၵေႃႉၼႆႉ ႁၵ်ႉၼိူဝ်ႉႁၵ်ႉတူဝ်ၶဝ်ၼႃႇ၊ ၶဝ်မေႃထိင်းၼိူဝ်ႉထိင်းတူဝ်ၶဝ်ၼႃႇၼႆ ၶဝ်ၶႅၼ်းၶႂ်ႈလႆႈဢဝ်မႃးပဵၼ်မေးဢႃႈ။ ႁဝ်းသိသေၵေႃႈ ၶႅၼ်းၶႂ်ႈလႆႈဢဝ်မႃးပဵၼ်မေး ပေႃးႁူႉၼႃႇ။ ၵွပ်ႈၼၼ်လႄႈ ၶဝ်မေႃဝႆႉၼိူဝ်ႉဝႆႉတူဝ် ၶဝ်မေႃႁၵ်ႉၼိူဝ်ႉႁၵ်ႉတူဝ်ၶဝ်ၼႆ ၵူၼ်းၸၢႆးၸိူဝ်းၵူၼ်းၸိူဝ်းၼႆႉ။ ယဝ်ႉၵေႃႈ တီႈၵႄႇမၼ်းသုတ်းၵေႃႈ ၵူၼ်းၸၢႆးၼႆႉ တိုၼ်းမၼ်ႈၸႂ်ဝႆႉဝႃႈ မႄႈယိင်းၵေႃႉၼႆႉ မၼ်းဢမ်ႇၸႂ်ငၢႆႈ။ ယဝ်ႉၵေႃႈ လွင်ႈဢိင်ႇတီႇလီႇၶဝ် ၶဝ်မေႃဝႆႉမေႃဝၢင်း လႄႈ ၶဝ်ၸင်ႇၵေႃႈပူၼ်ႉသဵၼ်ႈတၢင်းၼႆႉမႃးလႆႈ။ ၵွပ်ႈၼၼ် ပဵၼ်ၸိူင်ႉၶႃႈၼႆ တူၺ်းၶႃႈလႄႈ ပေႃႈမႄႈႁဝ်းၼႆႉ ႁၵ်ႉႁဝ်းၼႆႉ ပၢၼ်သၢႆၸႂ်ပေႃးတေၶၢတ်ႇဢေႃႈ။ ႁဝ်းၵေႃႈယင်း လုတ်ႉလတ်းပႅတ်ႈလွင်ႈတၢင်း ၸၢင်ႈၸႂ် လွင်ႈတၢင်းထိင်းၸႂ် ယဝ်ႉၵေႃႈ လၵ်ႉပၢႆႈၵႂႃႇၸွမ်းၵေႃႉဢၼ်တီႈၽႂ်ၵေႃႈ ႁဝ်းဢမ်ႇႁူႉ။ ယဝ်ႉၵေႃႈ ႁဝ်းၵေႃႈဢမ်ႇႁူႉလႆႈဝႃႈ ဢမ်ႇမၵ်းမၼ်ႈလႆႈဝႃႈ မီးသင်ၵၼ်ယဝ်ႉ ၶဝ်တေၵႂႃႇမီးၽႂ်ထႅင်ႈႁႃႉၼႆၵေႃႈ ဢမ်ႇမၵ်းမၼ်ႈလႆႈ။ ႁဝ်းၵေႃႈယင်းလိူဝ်ၵႂၢမ်းပေႃႈမႄႈလႄႈ ထိင်းၸႂ်ႁဝ်းလႄႈ ၵႂႃႇၸွမ်းၶဝ်ၼႆ ဢၼ်ၼႆႉၵေႃႈ ပဵၼ်တီႈလိၵ်ႈသေလၢႆတႄႉတႄႉၼႃႇႁႃႉ။ ယဝ်ႉၵေႃႈ ၼႂ်းလွင်ႈတၢင်းၵႃႇမၵုင်ႇၼႆႉ ၵူၼ်းၸၢႆးၼႆႉ မီးလွင်ႈၶႂ်ႈလႆႈ ဢၼ်တီႈၸိူင်ႉႁိုဝ်ၶႃႈ၊ မီးလွင်ႈၶႂ်ႈလႆႈ ဢၼ်မႂ်ႇမႂ်ႇသေႇသေႇၶႃႈ။ ယဝ်ႉၵေႃႈ မီးလွင်ႈၶႂ်ႈလႆႈ ဢၼ်တီႈမူတ်းသႂ်၊ မီးလွင်ႈၶႂ်ႈလႆႈ ဢၼ်တီႈၵပ်းၽိုတ်ႇ၊ ယဝ်ႉၵေႃႈ မီးလွင်ႈၶႂ်ႈလႆႈ ဢၼ်တီႈလွင်ႈၵႃႇမၵုင်ႇၼႆႉၼႆ ပဵၼ်ၶွင် ယဝ်ႉၵေႃႈ ၵူၼ်းၸၢႆးႁဝ်း လူဝ်ႇလိူဝ်သေပိူၼ်ႈၼႆႉ လူဝ်ႇယင်းၶႃႈ၊ လူဝ်ႇမဵဝ်းဢၼ်တီႈဢဝ်မႃးယဝ်ႉ ဢမ်ႇၶႂ်ႈၸႂ်ႉၵၼ်တင်းၸွမ်းၽႂ်၊ ၶႂ်ႈၸႂ်ႉၵေႃႉလဵဝ် မိူၼ်ၵၼ်ၵူႈၵေႃႉၶႃႈၼႃႇႁႃႉ။ ဢမ်ႇၸႂ်ႈဝႃႈ ဢဝ်မႃးၼႃႇ ႁဝ်းၵေႃႈၸႂ်ႉ ပိူၼ်ႈၵေႃႈၸႂ်ႉၼေႃႈ၊ ဢမ်ႇၸႂ်ႈၵေႃႈၼႃႇ။ ၵူၼ်းၸၢႆးဢမ်ႇလူဝ်ႇၶႃႈ ၸိူင်ႉၼၼ်၊ ၵူၼ်းၸၢႆးလူဝ်ႇၸႂ်ႉၵေႃႉလဵဝ်ၵူၺ်း ၶွင်ႁဝ်းၵူၺ်း ၸိူင်ႉၼၼ်ၶႃႈၼေႃႈ။ ပေႃးၼၼ်ၼႆ ၵူၼ်းၸၢႆးတီႈၵႂႃႇ မီးသင်ၸွမ်းမႄႈယိင်းႁေ ပႅတ်ႈၵႂႃႇၸွမ်းၼၼ်ႉ ၵွပ်ႈပိူဝ်ႈဝႃႈ ၶဝ်ဝူၼ်ႉဝႃႈ ၼၢင်းယိင်းၵူၼ်းၵေႃႉၼၼ်ႉၼၼ်ႉ ၶဝ်ဢမ်ႇမႃး ႁႃႉ ၵွပ်ႈပိူဝ်ႈၶဝ်ဝူၼ်ႉဝႃႈ ၼၢင်းယိင်းၵေႃႉၼၼ်ႉၼၼ်ႉ ဢမ်ႇမီးလွင်ႈတၢင်း ပိူၼ်ႈႁွင်ႉဝႃႈ ဢမ်ႇမီးလွင်ႈတၢင်းယုမ်ႇယမ်ၼပ်ႉထိုဝ်တူဝ်ၸဝ်ႈၵဝ်ႇ ဢမ်ႇမီးလွင်ႈတၢင်း ၼၼ်ႉၼႃႇ ၶေႃႈၼႆႉ တေမၢၼ်ႇမႅၼ်ႈလိူဝ်ပိူၼ်ႈ ဢမ်ႇမီးလွင်ႈတၢင်းၼပ်ႉယမ်တူဝ်ၸဝ်ႈၵဝ်ႇႁေလႄႈ ၸင်ႇၵွႆႈၵႂႃႇသုမ်းတူဝ်ပၼ်ပိူၼ်ႈ ယဝ်ႉၵေႃႈ ၸင်ႇမႃးၽႅဝ်ၸဝ်ႈႁဝ်း ၸင်ႇမႃးၽႅဝ်ႁဝ်း။ ပေႃးမၼ်းပဵၼ်ၸိူင်ႉၼႆၼႆ ၵူၼ်းၸၢႆးၵေႃႈ တေဢဝ်ၵေႃႈပႅတ်ႈၵႂႃႇ။ ယဝ်ႉပဵၼ်ၸိူင်ႉထႅင်ႈၶႃႈ ၵူၼ်းယိင်းဢၼ်လီလီၼႆႉ ၵူၼ်းၸၢႆးၶဝ်ဝႃႈႁိုဝ် ၵူၼ်းၸၢႆးၶႄႇၶဝ်ၼႆႉ ၶဝ်ဝႃႈၸိူင်ႉၼႆၶႃႈ။ ၽိူဝ်ႇတႃႇႁဝ်းတေၵႂႃႇဢဝ်ဢၼ်ပဵၼ်သၢဝ် တီႈဢၼ်ဢမ်ႇမေႃမီးတၢင်းယုမ်ႇယမ်ၼပ်ႉထိုဝ်ၸဝ်ႈၽူဝ်လႄႈ ၵႂႃႇတိၵ်းတိၵ်း ႁဝ်းတႃႇဢဝ် ပိူၼ်ႈႁွင်ႉဝႃႈႁိုဝ် ႁဝ်းတႃႇဢဝ်ၼၢင်းယိင်းဢၼ်လီလီ ဢၼ်တီႈပဵၼ်မႄႈမၢႆႈၽူဝ်တၢႆ တီႈ ႁဝ်းလႆႈဝႃႈၼႆၼႃႇ ၶႄႇၶဝ်လၢတ်ႈၼႃႇ ဝႃႈ ၽိူဝ်ႇတႃႇႁဝ်းတေၵႂႃႇဢဝ်ၼၢင်းယိင်းဢၼ်တီႈၵႂႃႇတိၵ်းတိၵ်း ဢမ်ႇႁူႉၸၵ်းပေႃးၼၼ်ႉ ႁဝ်းၵႂႃႇဢဝ်ၼၢင်းယိင်းဢၼ်လီလီ ဢၼ်ပဵၼ်မႄႈမၢႆႈၽူဝ်တၢႆၼၼ်ႉ ႁဝ်းၵႂႃႇယွၼ်းႁေ ဢဝ်မႃးမႅင်ႇၵႃႇသွင်ႇ မႃးပဵၼ်မေးႁဝ်းၼႆႉ ယင်းလီလိူဝ်သေပိူၼ်ႈၵွၼ်ႇ။ ၼၼ်ႉပွင်ႇဝႃႈႁိုဝ်ၶႃႈ၊ ပွင်ႇဝႃႈ ၵူၼ်းၼၢင်းယိင်းဢၼ်တီႈဝႆႉတူဝ်ငၢႆႈ ဝႆႉတူဝ်မဝ်ၸွမ်းၼၼ်ႉၵေႃႈ ၵူၼ်းၸၢႆးတေထၢင်ႇမဝ်ၶႃႈၼေႃႈ။ ယဝ်ႉၵေႃႈ ၵူၺ်းၵႃႈ မႄႈယိင်းၵေႃႉလႂ်ၵေႃႈယဝ်ႉ ၽူႈယိင်းၵေႃႉလႂ်ၵေႃႈယဝ်ႉၼႃႇႁႃႉ ဢၼ်ၵိူဝ်ႇ ၵေႃႉလႂ်တီႈလႆႈႁဵတ်းၽိတ်းပူၼ်ႉၵႂႃႇ ၼႂ်းတီႈႁဝ်းလႆႈလၢတ်ႈမႃးၼၼ်ႉၵေႃႈ ၵိုတ်းပႅတ်ႈႁေ ယင်ႉပႅတ်ႈႁေ ယဝ်ႉၵေႃႈ ဢမ်ႇႁႂ်ႈမၼ်းၵိူတ်ႇၶိုၼ်ႈထႅင်ႈ။ ထႃႈဝႃႈႁဝ်းပဵၼ်ၵူၼ်းတီႈလီတႄႉတႄႉ တေမီးၵူၼ်းၸၢႆးၶႂၢင်ႉပၼ်လွင်ႈၽိတ်းပိူင်ႈ ဢၼ်ႁဝ်းပူၼ်ႉမႃးၼၼ်ႉ။ ယဝ်ႉၵေႃႈ ထိုင်ဝႃႈၶဝ်တေၸဵပ်းၸႂ်သေၸႂ် လိုၵ်ႉလိုၵ်ႉသေတႃႉၵေႃႈ ႁဝ်းလွင်းတူၺ်းၶႃႈလူး။ ၵူၼ်းဢၼ်တီႈမႅင်ႇၵလႃႇသွင်ႇ ယူႇၵိၼ်ၸွမ်းၵၼ်မႃးတင်းႁိုင်ၼၼ်ႉ ၵူႈဝၼ်းၼႆႉ ၶဝ်ယင်းတိုင်ႉဝၢၼ်မိူၼ်ၼင်ႇၶဝ်တိုင်ႉႁၵ်ႉၵၼ်မႂ်ႇမႂ်ႇယူႇႁႃႉ။ ပေႃးၶၢဝ်းယၢမ်းၽၢၼ်ႇပူၼ်ႉၵႂႃႇၼၼ်ႉ လွင်ႈၵႃႇမၵုင်ႇၵေႃႈ မၼ်းတေၶျေႃႉလူင်း။ မၼ်းတေမီးလွင်ႈတၢင်းႁၵ်ႉႁေလႄႈ လွင်ႈယုမ်ႇယမ်ၼပ်ႉထိုဝ် လွင်ႈတၢင်းလီဢၼ်တေႃႇၵၼ်ၼၼ်ႉၵေႃႈယဝ်ႉ တီႈတေႁဵတ်းႁႂ်ႈႁဝ်းယူႇၸွမ်းၵၼ်လႆႈၵႂႃႇ တေႃႇၸူဝ်ႈသုတ်းပၢၼ်ၼၼ်ႉၼႆ။ ဢၼ်ၼႆႉ ဢၼ်ႁဝ်းသိၼ်သေၶႂ်ႈလၢတ်ႈတႄႉဝႃႈ တူၺ်းၼႆၶႃႈ ပိူၼ်ႈႁွင်ႉဝႃႈ ၵူၼ်းၸၢႆးၵူဝ်လိူဝ်သေပိူၼ်ႈၼႆႉ ၵူဝ်လႆႈလိူၵ်ႈၼႃႈၵၢၼ်ၽိတ်း၊ ၼၢင်းယိင်းၵူဝ်လိူဝ်သေပိူၼ်ႈၼႆႉ ၵူဝ်လႆႈလိူၵ်ႈၸဝ်ႈၽူဝ်ၽိတ်းၼႆ။ ပေႃးတေလိူၵ်ႈၸဝ်ႈၽူဝ်ၼႆ ၼၢင်းယိင်းလူဝ်ႇ ပေႃးၶႂ်ႈလႆႈၸဝ်ႈၽူဝ်လီလီၼႆ ႁဝ်းတေယေႃႈယေႃႈမႃးသၢမ်ၶေႃႈၶႃႈ။ ၼိုင်ႈ ၵႃႇမၵုင်ႇလူဝ်ႇမေႃထိင်းတူဝ်၊ သွင် လွင်ႈတၢင်းႁၵ်ႉ လူဝ်ႇမေႃထွမ်ႇ လူဝ်ႇမေႃထွမ်ႇ လူဝ်ႇမေႃဢုပ်ႇ လူဝ်ႇမေႃလၢတ်ႈ။ ၼၼ်ႉပွင်ႇဝႃႈႁိုဝ်၊ ပွင်ႇဝႃႈ ႁဝ်းလူဝ်ႇမေႃၶဝ်ႈၸႂ် ႁဝ်းလူဝ်ႇမေႃပွင်ႇၸႂ် ယဝ်ႉၵေႃႈ လူဝ်ႇလႆႈဢုပ်ႇၵၼ်လႆႈၵူႈလွင်ႈလွင်ႈၼႃႇ။ ဢမ်ႇၸႂ်ႈဢုပ်ႇၶေႃႈ ဢမ်ႇတၼ်းပူၼ်ႉသူပ်း ပေႃးတၼ်းလႃႇတၢင်း ဢမ်ႇၸႂ်ႈၶႃႈ။ ႁဝ်းလူဝ်ႇမေႃဢုပ်ႇၵၼ်ၵူႈလွင်ႈလွင်ႈ ႁိုင်ဢုပ်ႇၵၼ်လႆႈၵူႈလွင်ႈလွင်ႈႁေ ယဝ်ႉၵေႃႈ လူဝ်ႇမီးမႅတ်ႉတႃႇၼိူဝ်ၵၼ်ႁေ ယဝ်ႉၵေႃႈ ပိူၼ်ႈဝႃႈႁိုဝ်ၶႃႈ လူဝ်ႇမီးလွင်ႈသႂ်ႇၸႂ်ၵၼ် လူဝ်ႇမီးလွင်ႈမႆႈၸႂ်တီႈၵၼ် ၸိူင်ႉၼႆၶႃႈၼေႃႈ။ ဢဝ်လႃႈ ၼႂ်းၶေႃႈထူၼ်ႈၼိုင်ႈ ဢၼ်ၶူးမိူင်းလီထၢမ်မႃးဝႃႈ လွင်ႈၵူၼ်းၸၢႆးတီႈတေဢဝ်မႄႈယိင်းၼႆႉ ပေႃးတေဢဝ်မႃးပဵၼ်မေးတႄႉတႄႉၼႆႉ မီးလၢႆၶေႃႈၼႆႉ မီးသၢမ်ၶေႃႈၼႆႉၶႃႈ။ လွင်ႈၵႃႇမၵုင်ႇႁေ လွင်ႈတၢင်းႁၵ်ႉ ယဝ်ႉၵေႃႈ လွင်ႈယုမ်ႇယမ်ၼပ်ႉထိုဝ်ၼႆႉၶႃႈ။ ပေႃးမႄႈယိင်းၵေႃႉလႂ်ၵေႃႈယဝ်ႉ ပေႃးဢမ်ႇမီးၼႂ်းသၢမ်ၶေႃႈၼႆႉ ပဵၼ်ၵႃႈတၢင်းၽၢၼ်ၶႃႈၼေႃႈ။ ၼႃႇႁႃႉ။ ၶႃႈ ၼႂ်းၵႂၢမ်းထၢမ်ထႅင်ႈၶေႃႈၶႃႈ ၶေႃႈထီႉသွင်ၶႃႈ။ ၶေႃႈထီႉသွင်ၼႆႉ ၼႃႈတႃၵူၼ်းၸၢႆးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ဝႆႉၶႃႈ ဢၼ်ဢမ်ႇလီဢဝ်မႃးႁဵတ်းၸဝ်ႈၽူဝ်ၼႆ ပုၼ်ႈတႃႇၼၢင်းယိင်းၶဝ် တေလႆႈလိူၵ်ႈမႅၼ်ႈလၢႆးမိူၼ်ၵၼ်ၼေႃႈ။ မိူဝ်ႈၵႆႈၼႆႉ ႁဝ်းတူၺ်းဝႃႈ ႁဝ်းတေဢဝ်မႄႈယိင်းမႃးပဵၼ်မေးၼႆႉ ၵူၼ်းၸၢႆးတေဢဝ်မႄႈယိင်းမႃးပဵၼ်မေးၼႆႉ မီးသၢမ်ၶေႃႈၼေႃႈ။ ပေႃးဢမ်ႇမီးသၢမ်ၶေႃႈ ပဵၼ်ၵႃႈတၢင်းၽၢၼ်။ မီး ၼိုင်ႈ ၵႃႇမၵုင်ႇ၊ သွင် တၢင်းႁၵ်ႉ၊ သၢမ် လွင်ႈယုမ်ႇယမ်ၼပ်ႉထိုဝ်ၸဝ်ႈၽူဝ်။ ပေႃးဢမ်ႇမီးသၢမ်ၶေႃႈ ၵူၼ်းၸၢႆးဢမ်ႇဢဝ်မႃးပဵၼ်မေး ဢဝ်ပဵၼ်ၵႄႈၵူၼ်းၼွၼ်းၸွမ်းႁႂ်ႈတၢင်းၽၢၼ်။ ၵမ်းၼႆႉ ႁဝ်းတေမႃးတူၺ်းဝႃႈ မႄႈယိင်းၼႃႇႁႃႉ မႄႈယိင်းႁဝ်းၼႆႉ ဢမ်ႇထုၵ်ႇလီဢဝ်ၵူၼ်းၸၢႆးၸိူင်ႉႁိုဝ်မႃးပဵၼ်ၽူဝ်ၶႃႈ။ မိူဝ်ႈၵႆႈဢုပ်ႇ ၵူၼ်းၸၢႆးဢဝ်မႄႈယိင်း ၵမ်းၼႆႉ တေဢုပ်ႇလွင်ႈမႄႈယိင်းဢဝ်ၵူၼ်းၸၢႆးၵမ်းၼႆႉ။ လွင်ႈမႄႈယိင်း ဢမ်ႇထုၵ်ႇလီဢဝ်ၵူၼ်းၸၢႆးမႃးပဵၼ်ၽူဝ်ၼႆႉ ပဵၼ်ၸိူင်ႉၼႆၶႃႈ။ ပိူၼ်ႈႁွင်ႉဝႃႈ တၢင်းၶႄႇ ပိူၼ်ႈႁွင်ႉဝႃႈ ငူဝ်ႇႁဵင်းၼႃႇ ပဵၼ်လွင်ႈၼႃႈတႃၼႆႉ။ ၼႃႇ ဢမ်ႇတီႈၼႃႈတႃၸိူင်ႉႁိုဝ် ဢမ်ႇထုၵ်ႇလီဢဝ်မႃးပဵၼ်ၸဝ်ႈပဵၼ်ၽူဝ်ၼေႃႈ။ မႄႈယိင်းၼၢင်းယိင်းၼေႃႈ ပေႃးၽႂ်ပဵၼ်ၼၢင်းယိင်းၵေႃႈ သျႄးၶႃႈလႄႈ ၵူတ်းလၢႆႉ ၵူတ်းသျႄးၶႃႈလႄႈ ႁႂ်ႈထွမ်ႇၸွမ်းၵၼ်ၼေႃႈ။ ပေႃးၼၢင်းယိင်းၵေႃႈ သၢဝ်သၢဝ်ၵေႃႈလႆႈၼေႃႈ ၼၢင်းယိင်းၵေႃႈလႆႈ သျႄးပၼ်ၶႃႈလႄႈ သျႄးပၼ် ၵူတ်းလၢႆႉ ၵူတ်းသျႄးႁေ တေလႆႈထွမ်ႇႁူႉဝႆႉ ဝႃႈဢၼ်ႁဝ်းဢမ်ႇလီ ဢဝ်မႃးႁဵတ်းၽူဝ်ၼၼ်ႉ တေပဵၼ်ၸိူင်ႉႁိုဝ်ၼႃႇ။ ႁဵတ်းၼႆၶႃႈၼေႃႈ ႁဝ်းဝႃႈ လၢတ်ႈပၼ်တိူၼ်သတိဢိတ်းၵႃႈ လိူဝ်တိူၼ်ၵမ်း တေၺႃးၵမ်းလႃႇထႅင်ႈ လၢတ်ႈတိူၼ်သတိၵႃႈ ပေႃးၶႂ်ႈထွမ်ႇၵေႃႈထွမ်ႇ ထွမ်ႇၵေႃႈယဝ်ႉၼႃႇ။ မၢင်ၵေႃႉသမ်ႉဝႃႈ ဢလူဝ်း သိၼ်သေ ယႃႇပေဝႃႈ ႁႃၵူၼ်းၸၢႆးဢၼ်မၢၼ်ႇမႅၼ်ႈမႃးပဵၼ်ၽူဝ်လႃႈ။ ၵႃႈပၢၼ်တေႃႈလဵဝ်ၼႆႉ တေႁႃၵူၼ်းၸၢႆးဢၼ်ၸႅတ်ႈၸႅတ်ႈၵေႃႈ ယင်းယၢပ်ႇဝႃႈ။ ၵေႃႈ ဢဝ်လႃႈ ပဵၼ်ၸိူင်ႉၼႆၶႃႈ။ ၶေႃႈထူၼ်ႈၼိုင်ႈၶႃႈ။ ဢူဝ်ႇၶေႇ ၶေႃႈထူၼ်ႈၼိုင်ႈ ယႃႇပေဢဝ်ဢၼ်ၵူၼ်းၸၢႆးတီႈမွၵ်ႇတႃၼႆႉၼႃႇ ၸမ်ႉဝႆႉၸိူင်ႉၼႆၶႃႈ၊ ၸမ်ႉဝႆႉမိူၼ်ၼင်ႇမီၽႅၼ်ႇတႃႇၼၼ်ႉၶႃႈၼႃႇ။ မွၵ်ႇတႃၼႆႉ ၸမ်ႉဝႆႉ ၸမ်ႉၶဵဝ်ၶဵဝ်ဝႆႉ ၸမ်ႉၶဵဝ်ၶဵဝ်ဝႆႉ ပိူၼ်ႈဝႃႈ မၼ်းၵမ်ႇၵမ်ႇဝႆႉဢႃႈ။ တႃၵမ်ႇ တႃၵမ်ႇဝႆႉၼႆၼႆႉ ယႃႇပေဢဝ်မႃးၶႃႈ။ ဢၼ်တႃၼႆႉ ပိူၼ်ႈဝႃႈတႃ ပေႃးတႃၵမ်ႇၸိူင်ႉၼႆၼႆႉ ပေႃးလမ်ၼႆႉ တႃတေပဵၼ်တႃၸဝ်ႈၸူႉၼႃႇ၊ တႃၸဝ်ႈၸူႉ တႃၸဝ်ႈၸူႉၼႆႉ ပိူၼ်ႈဝႃႈတႃၵႆႇၸႄႈဝႃႈ တူၺ်းတႃၵႆႇၸႄႈၶႃႈလႃႈ။ တႃလမ်လမ်တူၺ်းၼႃႇ၊ တႃၵႆႇၸႄႈၼႆႉ တေလမ်လမ် ယဝ်ႉၵေႃႈ ယုမ်ႉဝႆႉသေႇသေႇၼႃႇ၊ ၶဝ်ဝႆႉၼႃႈယူဝ်းယူဝ်းၵေႃႈ တႃယုမ်ႉသေႇသေႇၼႃႇ။ ပိူၼ်ႈဝႃႈတႃတွၵ်ႇထေႃႉ ပိူၼ်ႈဝႃႈတႃၵႆႇၸႄႈ။ တႃၵႆႇၸႄႈၼႆႉ ႁဵတ်းသင်လႄႈ ဢမ်ႇလီဢဝ်မႃးႁဵတ်းၸဝ်ႈၽူဝ်ၼႆၼႆႉ မၼ်းၼႆႉ ဢပႃႇယမုၵ်ႉႁႅင်းၼႃႇၶႃႈ။ ဢပႃႇယမုၵ်ႉႁႅင်းၼႆႉ ၵမ်ႇမ မိူၼ်ၸိူင်ႉဝႃႈ ၸၢင်ႈၵိၼ်လဝ်ႈမဝ်းယႃႈ ၸၢင်ႈပတ်ႉၵူႈမဵဝ်းၶႃႈ လွင်ႈဢၼ်ၵမ်ႇမၵုင်ႇၼႆႉ ၸၢင်ႈယွၵ်ႇၼၼ်ႉၼႃႇ ၸၢင်ႈယွၵ်ႇၼႆႉ ပတ်ႉၵူႈမဵဝ်းဢႃႈ။ ဝႃႈၼၼ်ၼႆႉ ပဵၼ်ၼႆမႃး လဵဝ်မႃးပဵၼ်ၸဝ်ႈၽူဝ် ၶေႃႈထူၼ်ႈၼိုင်ႈဢႃႈၼႃႈ ထွမ်ႇလီလီၶႃႈ။ ၵူတ်းလၢႆႉၵူတ်းသျႄးၶႃႈၼေႃႈ ပေႃးၶႂ်ႈႁူႉဝႃႈ တေဢဝ်ၽူဝ်ၼႆႉ ဢဝ်တူၺ်းႁိုဝ်။ ၶေႃႈထူၼ်ႈသွင်ၶႃႈ ႁူမီးၼိူဝ်ႉၶႃႈ။ ဝၢင်းယႅပ်ႈယႅပ်ႈ ပဵၼ်ၵႃႈၵလုၵ်ႇၵႃႈငႅပ်ႈၵၼ် လႄႈၵေႃႈ ပဵၼ်လုမ်ႇမူတ်းဢႃႈ မီးၼိူဝ်ႉၶႃႈ။ လဵဝ်မႃးပဵၼ်ၸဝ်ႈၽူဝ်ၶႃႈ။ ဝၢင်းယႅပ်ႈယႅပ်ႈၶႃႈၼႃႈ။ ဢၼ်ႁဝ်းၸိူင်ႉၼႆ မီးၼိူဝ်ႉၶႃႈ ဢဝ်ပဵၼ်ၽူဝ်လႆႈဝႃႈ ဢဝ်ပဵၼ်ၽူဝ်လႆႈဝႃႈ။ ၵေႃႈၵႃႈဢၼ်ႁူတီႈဝၢင်းယႅပ်ႈယႅပ်ႈ မီးၼိူဝ်ႉၶႃႈ မီးၵလုၵ်ႇၵႃႈၼႆႉ လဵဝ်မႃးပဵၼ်ၽူဝ်ၶႃႈ။ ပဵၼ်သင်ၶႃႈ ၵူၼ်းဢၼ်တီႈႁူဝၢင်းယႅပ်ႈယႅပ်ႈလႄႈ မီးၼိူဝ်ႉမီးၵလုၵ်ႇၵႃႈၼႆႉ ပဵၼ်ၵူၼ်းတီႈ ပဵၼ်ၵူၼ်းၽၢၼ်ၶႃႈ။ ၵူၼ်းၽၢၼ်သေတႃႉၵေႃႈ မၼ်း ငိုၼ်းၼႆႉ ၸၢတ်ႈပၢၼ်ၼႆႉတႄႉ မၼ်းတိုၼ်းၸၼ်ၼႃႈဢမ်ႇထိုင်လင်ၶႃႈ။ တိုၼ်းႁဵတ်းၼႆသေႇသေႇဢႃႈ ၸၼ်ၼႃႈဢမ်ႇထိုင်လင် ၸၵ်းၼႃႈဢမ်ႇထိုင်လင်ၶႃႈ။ ပႃႇရမီႇႁႅင်း ၵွပ်ႈၼၼ်ၼႆႉ ၼႂ်းၶေႃႈထူၼ်ႈသွင်ၶႃႈၼေႃႈ ပိူၼ်ႈဢဝ်မႃးပဵၼ်ၽူဝ်ၶႃႈ။ ပေႃးႁပ်ႉလႆႈၵေႃႈ ပႄႉႁၢင်ႈ တင်းသူတင်းႁဝ်း မိူၼ်ဢူႈပဵၼ်သင် လေႃးတၢႆမိတ်ႈတႅင်းၶေႃး ႁဝ်းပႄႉၸႂ်ႁဝ်းႁၵ်ႉၵၼ် လွင်ႈတၢင်းႁၵ်ႉဝႆႉ ယႂ်ႇယႂ်ႇပိူၼ်ႈ ႁဝ်းဢမ်ႇမီးသင်ၵိၼ်ၵေႃႈ ၶူပ်းၵွၼ်ႈၵိူဝ်ၵိၼ် မီးမဵၼ်ႈၵေႃႈ မႅင်ႇၵၼ်ၵိၼ် ၵေႃႉၵိုင်ႇၵေႃႈလႆႈ ႁဝ်းႁၵ်ႉသူ ၼႆ ပေႃးသူပႄႉၸႂ်ၼႆ တေဢဝ်ၸႂ်သူဝႃႈ ၼႃႇႁႃႉ။ ၵမ်းၼႆႉ ၶေႃႈထူၼ်ႈသၢမ် ပိူၼ်ႈဢဝ်ၵူၼ်းၸၢႆးၼႃႈတွပ်ႇၶႃႈ။ ႁဵတ်းတူၺ်းလူး။ ၼႃႈဝူပ်ႇၶႃႈ ၼႃႈဝူပ်ႇ။ ၼႃႈတွပ်ႇၼၼ်ႉၼႃႇ မိူၼ်ၵူၼ်းသူႇယႃႈသေႇသေႇ ၵႅမ်တွပ်ႇလူင်းဝႆႉၼၼ်ႉၼႃႇ။ ဢေႃႈ။ ၵူၼ်းၸၢႆးၼႃႈတွပ်ႇ ၵေႃႈၵႃႈသိုင်ႇသေတႄႉ ၼႃႈဢမ်ႇတွပ်ႇ ႁဝ်းႁဵတ်းတွပ်ႇဢဝ် ၵေႃႈၵႃႈသူႇ ၵမ်းတီႈဝႃႈ ဢမ်ႇလီဢဝ်သိုင်ႇသေၼၼ်ႉၼႃႇ။ ၼၼ်ႉလႄႈၵႃႈ သိုင်ႇသေတႄႉ ပႆႇမီးမေးၵေႃႈ ယဝ်ႉၵေႃႈ သိုင်ႇသေတႄႉ ဢမ်ႇၶဝ်ႈလၵ်ႉၶၼႃႇၸွမ်းၼႆၵေႃႈ လႄႈ လၢတ်ႈၼႄၵေႃႈ ၼႃႈတွပ်ႇ ၵူၼ်းၸၢႆးၼႃႈတွပ်ႇ ပိူၼ်ႈဢဝ်ၶႃႈ။ ၵူၼ်းၸၢႆးၼႃႈတွပ်ႇၼႆႉ ပဵၼ်ၸိူင်ႉႁိုဝ်ၼႆ ၶဝ်မီးတိုဝ်ႉတၢင်းၼႂ်းၸၢတ်ႈပၢၼ်ၶဝ်ၼၼ်ႉ ၶဝ်မီးတိုဝ်ႉတၢင်းဝႃႈ ၼႃႈႁေႃတူဝ်ႁိူၼ်းၼႆႉ တေၵႂႃႇသဵၼ်ႈတၢင်းလႂ် တေမီးလုၵ်ႈလၢႆၵေႃႉ တေမီးၵူၼ်းၸၢႆးဢွၼ်တၢင်း မီးယိင်းဢွၼ်တၢင်း သမ်ႉတေမီးၽူဝ်လၢႆၵေႃႉ ဢမ်ႇၸႂ်ႈ တေမီးမေးလၢႆၵေႃႉ ဢမ်ႇၸႂ်ႈ တေမီးမေးၼႆႉ တေမီးလုၵ်ႈလၢႆၵေႃႉ သမ်ႉတေဝၢင်းသဵၼ်ႈတၢင်းတႃႇၶွပ်ႈၶူဝ်းၼႆႉ 5 ပီပဵၼ်ႁိုဝ် 10 ပီပဵၼ်ႁိုဝ် တိုဝ်ႉတၢင်းသဵၼ်ႈတၢင်းဝၢင်းၽႅၼ်ၸီးဝိတ်ႉၼႆႉ ၶဝ်ဢမ်ႇမီးၶႃႈ။ ၵူၼ်းၵႅမ်တွပ်ႇၼႆႉ ၶဝ်ဢမ်ႇမီးၽႅၼ်ၸီးဝိတ်ႉ ယူႇၵႂႃႇဝၼ်းဝၼ်းၼႆႉၼႃႇၶႃႈ။ ၵွပ်ႈၼၼ်ၼႆႉ ပေႃးယူႇၸွမ်း ပေႃးဢဝ်ၽူဝ်ၵႅမ်တွပ်ႇၼႆႉတႄႉ ၸၢတ်ႈပၢၼ်ၼႆႉတႄႉ ယူႇဝၼ်းပူၼ်ႉဝၼ်းၼၼ်ႉၼႃႇၶႃႈ ၼႃႇ ယူႇဝၼ်းပူၼ်ႉဝၼ်းၼၼ်ႉၼႃႇ မၼ်းမီးၽႅၼ်ၵၢၼ်တၢင်းၼႃႈ မၼ်းမီးတိုဝ်ႉတၢင်းတၢင်းၼႃႈ ဢၼ်ဝၢင်းဝႆႉ 5 ပီပဵၼ်ႁိုဝ် 10 ပီပဵၼ်ႁိုဝ်ၼႆႉ မီးၶႃႈ။ ၼႃႇႁႃႉ။ ဢဝ်လႃႉ ၶေႃႈထူၼ်ႈသၢမ် ဢဝ်ငိူဝ်ႈ ၵူတ်းလၢႆႉၵူတ်းသျႄးၶႃႈၼႃႇ ၶိုဝ်းဢၼ်လုၵ်ႈယိင်းသၢဝ်လႆႈထွမ်ႇၸွမ်း။ ၶေႃႈထူၼ်ႈႁႃႈသမ်ႉ ၶေႃႈထူၼ်ႈသီႇ။ ဢေႃႈ ၶေႃႈထူၼ်ႈသီႇၵႄႈ။ ဢေႃႈ ၶူးမိူင်းလီၼႆႉ တွင်းလီၵႄႈၼႃႇ။ ႁဝ်းဢမ်ႇထဝ်ႈ ပႃးတၢင်းၶီႈလိုမ်းလူးၼႆႉ။ ဢဝ်လႃႉ ၵတ်းၵႃႈပႆႇမီးမေးၼေႃႈ၊ ပေႃးလိုမ်းမေး သုၵ်ႉသၵ်ႉ ဢမ်ႇၸၢင်ႈၶဝ်ႈၽၵ်းတူႁိူၼ်းၼေႃႈ။ ဢဝ်လႃႉ ၶေႃႈထူၼ်ႈသီႇ ၶေႃႈထူၼ်ႈသီႇၼႃႇ၊ ၶေႃႈထူၼ်ႈသီႇၼႆႉ မိုဝ်းဝၢင်းတႅပ်းယႅပ်း ပေႃးထၢၼ်ႇပႂ်ႇတွင်း မိုဝ်းဝၢင်းတႅပ်းယႅပ်း ဢဝ်ပဵၼ်ၸိူင်ႉၶႃႈ၊ မိုဝ်းဝၢင်းတႅပ်းယႅပ်း ပၢႆမိုဝ်းလႅမ် ၸီႇလီ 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 ၸိူင်ႉၼႆ ၵူၼ်းၸၢႆးၸိူင်ႉၼႆ ဢမ်ႇလီဢဝ်ၶႃႈ။ မိုဝ်းဝၢင်းတႅပ်းယႅပ်းၼႃႇ ပၢင်မိုဝ်းႁဝ်း သိၼ်ႇသႄႇတီႈၼႃႈတိုင်ႇၵိုၼ်ႇၼႃႇ ပၢင်မိုဝ်းဝၢင်းတႅပ်းယႅပ်းလႄႈ ပၢႆမိုဝ်းလႅမ် ၸီႇလီ ၸီႇလီ ၸွမ်းၼၼ်ႉၶႃႈၼေႃႈ ဢမ်ႇလီဢဝ်ၶႃႈ။ ႁဵတ်းသင်ဢမ်ႇလီဢဝ်မႃးပဵၼ်ၽူဝ် ၵွပ်ႈႁဵတ်းသင်လႄႈ ဢမ်ႇလီဢဝ်ၶႃႈ။ တီႈဢမ်ႇလီဢဝ်ၶဝ်မႃးပဵၼ်ၽူဝ်ၼၼ်ႉ ၶဝ်ႁဵတ်းသင်ၵေႃႈယဝ်ႉ တႃႇတေမၼ်းတေ ႁႂ်ႈမၼ်းဢွင်ႇမိၼ် ဢၼ်ဝႃႈႁႂ်ႈသမ်ရဵတ်ႉ ဢၼ်ဝႃႈၼၼ်ႉ ယၢပ်ႇၶႃႈ။ ၵွပ်ႈသင် ၶဝ်ပဵၼ်ၵူၼ်းၶီႈၶၢၼ်ႉ ၶဝ်ဢမ်ႇဢဝ်ၵၢၼ်ဢဝ်ငၢၼ်းၶႃႈ။ ၵူၼ်းၽႃႇမိုဝ်းပၢင် ႁိၼ်ႁိၼ်လႄႈ လႅမ်ၸီႇလီၼႆႉၼႃႇ ၶဝ်ၶၢၼ်ႉၶႃႈ။ ၼင်ႇႁိုဝ်ၶဝ်တေၸၢတ်ႈပၢၼ်ၶဝ်လႆႈၶိုၼ်ႈယႂ်ႇမႂ်ႇသုင်ၼၼ်ႉ ယၢပ်ႇၶႃႈ။ ၵွပ်ႈၼၼ် လီဢဝ်မႃးႁဵတ်းၸဝ်ႈၽူဝ်ၶႃႈ။ ပေႃးပႄႉၸႂ်ဢမ်ႇပဵၼ် သူယူႇႁိူၼ်းလၢႆၵေႃႈလႆႈ ႁဝ်းပဵၼ်ၵေႃႉယိင်း ႁဝ်းတေႁႃလဵင်ႉ ၼႆတႄႉ ၼၼ်ႉတႄႉ ၵေႃႈလိူင်ႈၵၼ်ၶႃႈ။ လႅဝ်ႉတႄႉ ၼၼ်ႉတႄႉ မႃးၶႃႈ။ ၶေႃႈထူၼ်ႈႁႃႈၶႃႈ ၵမ်းၼႆႉ ၶူးမုၼ်လီ ၶေႃႈထူၼ်ႈႁႃႈၶႃႈၼေႃႈ။ ၶေႃႈထူၼ်ႈႁႃႈၼႆႉၼႃႇ တူၺ်းတီႈဝၢင်ႇၵိဝ်ႉၼႆႉၶႃႈ ၼႃႇ ၵေႇတႃ ၼႃႈၽၢၵ်ႇၵေႇတႃ။ ယႃႇ ပိူၼ်ႈႁွင်ႉဝႃႈ ဝၢင်ႇၵိဝ်ႉမၼ်းၵႅပ်ႈဢႃႈ၊ ဝၢင်ႇၵိဝ်ႉမၼ်းၵႅပ်ႈ ၶူၼ်တႃမၼ်းၸပ်းၵၼ်ၼႆႉၼႃႇ။ ၵႄႈၶူၼ်တႃၵႅပ်ႈ။ ဢေႃႈ ၶူၼ်တႃၸပ်းၵၼ်ၼႃႇ။ ၵႅပ်ႈၵေႃႈၵႅပ်ႈ ၶူၼ်တႃသမ်ႉမႃးၸပ်းၵၼ်ၼိူဝ်ၼႆႉၼႃႇ။ ပေႃးမိုတ်ႈတိုဝ်ႉၵိုဝ်ႈၼႆႉၼႃႇ။ ယဝ်ႉၵေႃႈ ႁၢင်ၵိဝ်ႉမၼ်းသမ်ႉတင်ႈၶိုၼ်ႈၼႃႇ။ ႁၢင်ၶူၼ်တႃ ႁၢင်ၶူၼ်တႃၼႆႉတင်ႈၶိုၼ်ႈ ၵိဝ်ႉၼႆႉသမ်ႉတမ်ၵၼ်ၼႂ်းလမ်ၵုင်းငုမ်းၼႆႉၼႃႇ။ ၵိဝ်ႉသမ်ႉတမ်ၵၼ်လမ်ၵုင်းငုမ်း ပေႃးထၢၼ်ႇယုမ်ႉမႃးသုင် မိူၼ်တီႈၵၢင်ၵိဝ်ႉၼႆႉ ၶိုၼ်ႈပၢႆၵိဝ်ႉ ပုၵ်းၶိုၼ်ႈၼႆႉၼႃႇ ၸီႉၶိုၼ်ႈၼႆႉၼႃႇ။ ပေႃးၸိူင်ႉၼႆၼႆ ပၼ်ၼေႃႈ ယဝ်ႉၵေႃႈ ထႅင်ႈမဵဝ်း မၼ်းၶဝ်လၵ်ႉသၼႃႇၵိဝ်ႉၼႆႉ သၢမ်မဵဝ်းၶႃႈၼေႃႈ။ ပေႃးဢမ်ႇၸႂ်ႈသၢမ်မဵဝ်းၼႆၵေႃႈ ဢမ်ႇၸႂ်ႈၵေႃႈ ၵမ်းပိူၼ်ႈမႃးလၢတ်ႈဝႃႈ ၼိုင်ႈ ၵိဝ်ႉ ဝၢင်ႇၵိဝ်ႉၼႆႉ မၼ်းတမ်ၵၼ်ၼႆ ၶူၼ်တႃတဵမ်ၼေႃႈ ၶူၼ်တႃတဵမ် ထွမ်ႇႁႂ်ႈၵၼ်ၼႃႇ တမ်ၵၼ်ၼေႃႈ ၶူၼ်တႃတဵမ် သူမိူၼ်ယုမ်ႉဝႆႉ။ သွင် ဢၼ်ဝႃႈ ၶူၼ်တႃတင်းသဵင်ႈၼၼ်ႉ သမ်ႉမၢင် ပၢင်ပၢင်ဝႆႉ ၶူၼ်တႃဝၢင် ၶူၼ်တႃဝၢင်ၼႃႇ။ သၢမ် ပၢႆသမ်ႉၸီႉၶိုၼ်ႈ ၶူၼ်တႃၶိုၼ်ႈ ႁၢင်ပၢႆၼႆႉၼႃႇ ႁၢင်ၶိုၼ်ႈ ႁၢင်ၶိုၼ်ႈ ႁၢင် ပိူၼ်ႈႁွင်ႉႁၢင်ၵိဝ်ႉၸီႉၶိုၼ်ႈ ႁၢင်ၶူၼ်တႃၶိုၼ်ႈ။ ပေႃးၼၼ် မီးသၢမ်ၶေႃႈၼႃႇ ၵိဝ်ႉၼႆႉၼႆႉၼႃႇ ႁၢင်ၶူၼ်တႃ ဝၢင်ႇၵိဝ်ႉမၼ်းမီးၶူၼ်တႃ သုမ်ၵၼ်ဝႆႉ သွင်မႃး ၵိဝ်ႉဝၢင် သၢမ်မႃး ႁၢင်ၵိဝ်ႉၸီႉၶိုၼ်ႈ။ ပေႃးပဵၼ်ၸိူင်ႉၼႆၼႆ ပဵၼ်ၵူၼ်းၸိူဝ်ႉၶႃႈ။ ပေႃးၵူၼ်းၸၢႆးပဵၼ်ၼႆၼႆ ပဵၼ်ၵူၼ်းၸၢႆးဢၼ်တီႈႁၼ်ပုၼ်ႈတူဝ်ၸဝ်ႈၵဝ်ႇ ပိူၼ်ႈႁွင်ႉၵူၼ်းၸၢႆးႁၼ်ၵႄႇတူဝ် ယဝ်ႉၵေႃႈ ပဵၼ်ၵူၼ်းတီႈၶီႈၸီႉ ၶီႈၼႄး ၶီႈပွင်ႉ ပဵၼ်ၵူၼ်းၸၢႆးယၢင်ႇၼႆ ၶီႈပွင်ႉဝႃႈထၢၼ်ႇၼၼ်ႉၵေႃႈဢမ်ႇႁူႉ။ ပေႃးၼၼ်ၼႆ ၸၢတ်ႈပၢၼ်တီႈၶဝ်တေၶိုၼ်ႈယႂ်ႇမႂ်ႇသုင်ၼႆႉ ယၢပ်ႇဝႃႈယၢပ်ႇဢႃႈၶႃႈ ယင်းဢမ်ႇႁၼ်သဵၼ်ႈတၢင်းတိူဝ်ႉ။ ပေႃးၼၼ်ၼႆ ဝႄႈလႄႈၵေႃႈလီၶႃႈၼေႃႈ။ ပေႃးဝႃႈၵႂႃႇႁဵတ်းၵေႃႉယၢဝ်းၵေႃႈ သူးတွင်းႁႂ်ႈသူလႆႈလီဢႃႈ ႁႂ်ႈသူမီးငိုၼ်းမီးၶမ်း ႁႂ်ႈသူၶိုၼ်ႈယႂ်ႇမႂ်ႇသုင်ဢႃႈၼႃႈ ၸိူင်ႉၸႄႈမၢင်သုင်ၵေႃႈ ၵမ်းၼႆႉ မႃးတူၺ်းထႅင်ႈ ပေႃးၵူၼ်းၸၢႆးဢၼ်ဢမ်ႇလီဢဝ်မႃးပဵၼ်ၽူဝ်ၼႆႉ မီးထႅင်ႈ ၵိုတ်းၶၢင်ႈထႅင်ႈ ၶေႃႈထီႉႁူၵ်း ၶေႃႈထီႉႁူၵ်းၵၼ်ၼေႃႈ။ ၶေႃႈထီႉႁူၵ်းၼႆႉ ဢၼ်ပိူၼ်ႈႁွင်ႉ ဢၼ်ၼႆႉပိူၼ်ႈႁွင်ႉ ပိၵ်ႇၸမုၵ်ႉ ၶဝ်ဝႃႈၼႆၼႃႇ။ ပိၵ်ႇၵွင်ႈၶူႈလင်။ ပိၵ်ႇၵွင်ႈၶူႈလင်ၼႆႉ ပိၵ်ႇၵွင်ႈၶူႈလင်ၼႆႉ မၢင်မၢင်ၶႃႈၼႃႇ။ မၢင်မၢင်ႁေ ၵေႃႈၼႆၶိုၼ်း ပၢႆၶူႈၼင်ၼႆႉပဵၼ်ႁိုဝ်ၵႃႈ ပၢႆၶူႈၼင်ၼႆႉ ပေႃးၶိုၼ်းငုမ်ႉဝႆႉႁေၼႆႉ မၼ်းၼႃႇ ငူင်းၸၢင်ႉဝႆႉ။ ဢေႃႈ ပၢႆၶူႈၼင်ငုမ်ႉဝႆႉၼႃႇ ပၢႆၶူႈၼင်ငုမ်ႉဝႆႉ ပိၵ်ႇသမ်ႉ ႁဵမ်လိမ်လိမ်ႁေၼႆႉ ဢၼ်ၼႆႉၼႆႉ ဢမ်ႇလီဢဝ်မႃးပဵၼ်ၽူဝ်ၶႃႈ။ ပဵၼ်ၸိူင်ႉၶႃႈ ပိၵ်ႇၸမုၵ်ႉၼႆႉ ပၢင်ပၢင် ပိၵ်ႇၶူႈၼင်ၼႆႉ ပၢင်ပၢင်ႁေၼႃႇ ယဝ်ႉၵေႃႈ ၶူႈၼင်သမ်ႉ ငုမ်ႉယႂ်ႇငုမ်ႉလူင်းဝႆႉႁေၼႆႉ ဢမ်ႇလီဢဝ်မႃးပဵၼ်ၽူဝ်ၶႃႈ။ ပဵၼ်ၸိူင်ႉၶႃႈ ၶဝ်ႁႃငိုၼ်းၵေႃႈမေႃ သမ်ႉပဵၼ်ၵူၼ်းတီႈ ၶီႈထီႇ ၶီႈထီႇ ပေႃးၶွင်ပိူၼ်ႈသမ်ႉၶႂ်ႈလႆႈ ၶွင်ၶဝ်သမ်ႉၶႂ်ႈပၼ်ပိူၼ်ႈ ၸိူင်ႉၼႆၶႃႈ။ ၸိူင်ႉၼႆ ဢမ်ႇလီဢဝ်မႃးပဵၼ်ၸဝ်ႈၽူဝ်ၶႃႈၼႃႇ။ ပေႃးၼၼ်ၼႆ မီးၸိူင်ႉၼႆၶႃႈ။ ဢၼ်ၼႆႉ ၶေႃႈထတ်းၵႂႃႇထႅင်ႈ ၶေႃႈထီႉၸဵတ်းၶႃႈ။ ၶေႃႈထီႉၸဵတ်းၶႃႈၼေႃႈ။ ဢၼ်ဢမ်ႇလီဢဝ်မႃးပဵၼ်ၽူဝ်ၼႆႉ ၽီသူပ်းတင်း မီးတၢင်းၼိူဝ်လႄႈတၢင်းတႂ်ႈၼေႃႈ။ ႁဝ်းတူၺ်းၽီသူပ်းတၢင်းၼိူဝ်ၶႃႈ။ ပေႃးၽီတူၺ်းၵႂႃႇ ငွၵ်ႈတူၺ်းၵႂႃႇၼႆႉ ၽီသူပ်း ၽီသူပ်းပုၼ်ႉတူၺ်း။ ပေႃးၽီသူပ်းတၢင်းၼိူဝ်ၼႆႉ ၼႃတိုၼ်ႇၵိုၼ်ႇဝႆႉၼႃႇ။ ၽီသူပ်းတၢင်းၼိူဝ်ၼႆႉ တၢင်းၼိူဝ် ဢၼ်လဵဝ်ၵၼ် ဢၼ်လဵဝ်ၵၼ်။ ပေႃးတၢင်းၼိူဝ်ၼႆႉ ၼႃတိုၼ်ႇၵိုၼ်ႇဝႆႉၼႆတႄႉ ၵူၼ်းၸၢႆးၵေႃႉၼႆႉ ဢမ်ႇလီဢဝ်မႃးပဵၼ်ၽူဝ်ပဵၼ်သင်ၶႃႈ။ ႁဵတ်းတင်းၶိုၼ်း တေႃႇထိုင်မိူင်းပေႃးလႅင်ႉၵေႃႈ ဢမ်ႇယင်ႉၶႃႈ။ တင်းဝၼ်းၵေႃႈ ပေႃးဢမ်ႇမီးၵၢၼ်ႁဵတ်း တင်းဝၼ်းၵေႃႈ ၶဝ်ႁဵတ်းလႆႈၶႃႈ။ ၼၼ်ႉပွင်ႇဝႃႈသင်၊ ပွင်ႇဝႃႈ ၵႃႇမၵုင်ႇၶဝ်ၼႆႉ ႁႅင်းၼႃႇၶႃႈ၊ ၶဝ်တိတ်းၸဵၵ်း ၶဝ်ႁဵတ်းလႆႈသေႇသေႇ သႃႇသီႇၼႃႇလီႇဢႃႈ။ ၶဝ်ၼႆႉ ဢဝ်ႁႅင်းတီႈလႂ်မႃးၵေႃႈ ဢမ်ႇႁူႉ။ ၵႃႇမၵုင်ႇၶဝ်ႁႅင်းၶႃႈ၊ ႁဵတ်းတိၵ်းတိၵ်းဢႃႈ ႁဵတ်းလႆႈတိၵ်းတိၵ်း ပေႃးဢမ်ႇမီးၵၢၼ်ၼႆတႄႉ။ ၼၼ်ႉၼႆႉ လီၵူဝ်တႄႉဢေႃႈၼႃႇ။ ပေႃးၶဝ်ဢမ်ႇၶၢမ်ႇလႆႈ ပႆတၢင်းၼႆႉ ႁၼ်ထိုင်ယၵ်ႉလႆႈသုၵ်ႉသၵ်ႉ။ ဝၼ်းၼၼ်ႉၼႆႉ လူဝ်ႇလႆႈမီးသတိ ယႃႇပေဢဝ်ၶႃႈ။ ၽူဝ်ဢၼ်တီႈၽီသူပ်းတၢင်းၼိူဝ် ၼႃတိုၼ်ႇၵိုၼ်ႇဝႆႉၼႆႉၼႃႇ၊ ၵႃႇမၵုင်ႇၶဝ်ႁႅင်းၶႃႈ သဵၵ်ႉၸၢတ်ႈၼႃႇႁႃႉ။ ၶေႃႈထီႉပႅတ်ႇၶႃႈ။ ဢဝ်လႃႈ ၶေႃႈထီႉပႅတ်ႇၼႃႇႁႃႉ။ ၶေႃႈထီႉပႅတ်ႇၼႆႉ ၵူၼ်းၸၢႆးဢၼ်တီႈသဵင်မၼ်းလႅမ်ယဝ်ႉၵေႃႈလဵၵ်ႉ ၵူၼ်းၸၢႆးၼႃႇႁႃႉ သဵင်လႅမ်ၼႆႉ သမ်ႉသဵင်လဵၵ်ႉ ၶိုဝ်းၵူၼ်းၸၢႆး တီႈသဵင်မၼ်းလႅမ် မၼ်းလဵၵ်ႉလႄႈ မၼ်း ပေႃးၼွင်ႉဝႃႈ မၼ်းလင်ၼၼ်ႉၼႃႇ မိူၼ်ၵူၼ်းၶေႃးႁႅပ်ႇၸိူင်ႉၼၼ်ၵေႃႈ ဝႃႈလႆႈၼႃႇ။ ဢၼ်ၼႆႉၶႃႈ ၶိုဝ်းၵူၼ်းၸၢႆး တီႈသဵင်မၼ်းလႅမ်ၼႆႉ သင် သဵင်လဵၵ်ႉ ၵူၼ်းၸၢႆးထွမ်ႇလီၼႃႇ ၵူၼ်းၸၢႆးသဵင်လဵၵ်ႉ သဵင်လႅမ် သဵင်ဢၼ်တီႈမၼ်းၵၢင်ဝၢၼ်း သဵင်ဢၼ်တီႈမၼ်းလင် မၼ်းမေႃႁႅင်းၸိူင်ႉၼၼ်ၼႆႉ ၵူၼ်းၸၢႆးၼႆႉ တေမႃးပဵၼ်ၽူဝ်ၵႃႈ ဢဝ်ဝႃႈ ဢဝ်ငၢႆႈငၢႆႈၵႃႈ ၵူၼ်းၸၢႆးသဵင်လဵၵ်ႉ သဵင်လႅမ် တေမႃးပဵၼ်ၽူဝ်ၵႃႈ ၵွပ်ႈသင်ၶႃႈ ၶဝ်ပဵၼ်ၵူၼ်းတီႈမီးထၢတ်ႈၸႂ် မီးလိူတ်ႈဢၼ်တီႈပဵၼ်ၽူႈဢွၼ်ႁူဝ်ၶႃႈ။ ပေႃးဝႃႈၶဝ်မီးလိူတ်ႈပဵၼ်ၽူႈဢွၼ်ႁူဝ်ၼႆႉ ႁဝ်းသမ်ႉတေလႆႈၵိၼ်ႁႅင်းၶဝ်ႁိုဝ်။ ၶဝ်ဢမ်ႇပဵၼ်ႁူဝ်ၼႃႈၶွပ်ႈၶူဝ်းလႆႈ ၶဝ်ဢမ်ႇပဵၼ်ႁူဝ်ၼႃႈႁေႃတေႃႇႁိူၼ်းလႆႈ ၶဝ်ဢမ်ႇပဵၼ်ၸၢင်ႉၶႃတၢင်းၼႃႈလႆႈၶႃႈ။ ယဝ်ႉၵေႃႈ ၶဝ်ဢမ်ႇႁဵတ်းႁိုဝ် ၵွပ်ႈပိူဝ်ႈၶဝ်ဢမ်ႇပဵၼ်ၸၢင်ႉၶႃတၢင်းၼႃႈၼႆႉ ၸၢင်ႉပေႃးဢမ်ႇမီးၶႃတၢင်းၼႃႈၼႆႉ ၸၢင်ႈၵႂႃႇလႆႈႁိုဝ် ၶူးမိူင်းလီ။ မိူၼ်ၼၼ်ၶႃႈ။ ပေႃးၼၼ်ၼႆ ၶဝ်ဢမ်ႇပဵၼ်ႁူဝ်ၼႃႈၶွပ်ႈၶူဝ်းလႆႈ ၶဝ်ဢမ်ႇပဵၼ်ၸၢင်ႉၶႃတၢင်းၼႃႈလႆႈၼႆ ၶဝ်ဢမ်ႇၸူဝ်းႁိုဝ် ၼႃႈႁေႃတေႃႇႁိူၼ်းႁဝ်း ပီႈၼွင်ႉၶွပ်ႈၶူဝ်းၼႆႉ ၵႂႃႇတၢင်းၼႃႈလႆႈလီၶႃႈ။ ပေႃးၼၼ်ၼႆ ဢၼ်ၼႆႉၶႃႈ ဢၼ်ဢမ်ႇလီဢဝ်မႃးပဵၼ်ၽူဝ်ၼႆႉၶႃႈ မီးယူႇတင်းသဵင်ႈလၢႆၶေႃႈၶႃႈ ၶူးမိူင်းလီ။ ပႅတ်ႇၶေႃႈၶႃႈ။ ပႅတ်ႇၶေႃႈၼေႃႈ။ ဢဝ် ၶူးမိူင်းလီ ဢမ်ႇၶႂ်ႈထၢမ်မၢင်ထႅင်ႈၶႃႈ။ တူၺ်းၼႃႇလိၵႃႇၵၼ်။ ထၢမ်ထႅင်ႈၶေႃႈလႃႈ ထၢမ်ဢိတ်းလႃႈ။ ၶေႃႈ ထၢမ်ထႅင်ႈၶေႃႈၶႃႈ။ ၶေႃႈၵႂၢမ်း ဢၼ်ၸႂ်ႉလၢတ်ႈတေႃႇၵၼ် ၵူႈဝၼ်းၵူႈဝၼ်းၼၼ်ႉၶႃႈ ႁဝ်းၶႃႈႁွင်ႉမၢၼ်ႇယူႇၶႃႈႁႃႉ။ မိူၼ်ၼင်ႇဝႃႈ ၽူႈယိင်းႁွင်ႉၸိုဝ်ႈၽူႈၸၢႆး ၽူႈၸၢႆးႁွင်ႉၸိုဝ်ႈၽူႈယိင်း ၵႂၢမ်းထၢမ် ယဝ်ႉ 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 ၼႆႉ ထၢၼ်ႈၽူႈၸူမ်းလဵၼ်ႈ မီးငဝ်ႈမီးပၢႆ ၵူၺ်းၵႃႈ ၸိၼ်းသႄႇႁဝ်းၶႃႈ ၸွႆႈလၢတ်ႈၸၼ်ဢဝ်ငဝ်ႈတေႃႇပၢႆ မႃးလဵၼ်ႈလၢတ်ႈၼႄပၼ်ဢိတ်းၼိုင်ႈၶႃႈ။ ဢူဝ်ႇၶေႇ ဢူဝ်ႇၶေႇ ၵူႈဝၼ်းၼႆႉ ႁဝ်းၸႂ်ႉၶေႃႈၵႂၢမ်းဢၼ်တီႈတူင်ႉတၵ်ႉၵၼ်ၼႆႉ မၼ်းမၢၼ်ႇမႅၼ်ႈၼေႃႈ ၼႃႇ တူၺ်းၶႃႈၼႃႇ ၼႃႇႁႃႉ ႁဝ်းမႃးတူၺ်းၶႃႈ ပေႃးၽူႈယိင်းၵေႃႉလႂ်ၼႃႇႁႃႉ ႁဝ်းလွင်းတူၺ်းၸိူင်ႉၼႆၶႃႈ ပေႃးၽူႈယိင်းၵေႃႉလႂ် ႁွင်ႉၽူႈၸၢႆးၼႃႇႁႃႉ ယူႇၼႂ်းသီႇၶေႃႈၼႆႉ ၶေႃႈၼိူဝ်ႉၸႂ်ၵႂၢမ်းၼႆႉ တေပိၼ်ႇၵႂၢမ်းလဵဝ်ၶႃႈ ပိၼ်ႇၸိုဝ်ႈၶႃႈ မႃး ပိူၼ်ႈႁွင်ႉဝႃႈ ၽူႈယိင်းၼႃႇ ထွမ်ႇလီလီၶႃႈၼႃႇ ထွမ်ႇလီလီၶႃႈၶႃႈ တူၺ်းသူပ်းသိၼ်သႄႇၶႃႈၼေႃႈ ၽူႈယိင်းလွင်းတူၺ်းၶႃႈလႄႈ လွင်းသင်ၵဵတ်ႇတူၺ်းၶႃႈလႄႈ ပေႃးၽူႈၸၢႆးႁွင်ႉႁဝ်းၼႆႉ ပေႃးယူႇၼႂ်းသီႇၶေႃႈၼႆႉ လူဝ်ႇဝူၼ်ႉတူၺ်းၶႃႈၼေႃႈ။ ပေႃးၽူႈၸၢႆးၵေႃႉလႂ်ႁွင်ႉႁဝ်းဝႃႈ ပႃႈ ၼႆၼႆႉၼႃႇ ပႃႈ ထွမ်ႇလီၶႃႈၼေႃႈ။ ပေႃးၽူႈၸၢႆးၵေႃႉလႂ်ႁွင်ႉႁဝ်းဝႃႈ ပႃႈ ၼၼ်ႉပွင်ႇဝႃႈ ႁဝ်းဢမ်ႇမီးငိုၼ်း ယဝ်ႉၵေႃႈ ၼႃႈႁဝ်းၵေႃႈ မၼ်းၽၢၼ်ႇ ငိုၼ်းၵေႃႈဢမ်ႇမီး ၼႃႈၵေႃႈဢမ်ႇၽၢၼ်ႇၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပေႃးၵူၼ်းၸၢႆးၵေႃႉလႂ်ႁွင်ႉဝႃႈ ၽူႈၸၢႆးၵေႃႉလႂ်ႁွင်ႉဝႃႈ ပႃႈ ၼႆၼႆႉ လူဝ်ႇႁူႉတူဝ်ၸဝ်ႈၵဝ်ႇဝႃႈ ငိုၼ်းဢမ်ႇမီးဢႃႉ ၼႃႈၵေႃႈဢမ်ႇၽၢၼ်ႇဢႃႉ။ ၵေႃႈၼႆ ၶေႃႈထူၼ်ႈၼိုင်ႈ။ ၶေႃႈထူၼ်ႈသွင် ပေႃးၽူႈၸၢႆးၵေႃႉလႂ်ႁွင်ႉႁဝ်းဝႃႈ ပီႈ ၼႃႇ ထွမ်ႇလီၶႃႈၼေႃႈ ႁွင်ႉဝႃႈ ပီႈ။ ပေႃးၽူႈၸၢႆးၵေႃႉလႂ်ႁွင်ႉႁဝ်းဝႃႈ ပီႈ ၼၼ်ႉပွင်ႇဝႃႈ ဢမ်ႇမီးငိုၼ်း ၵူၺ်းၵႃႈ ၼႃႈလဝ်ႈယူႇ ၼႃႈၽၢၼ်ႇယူႇ။ ဢဝ်လႃႉ ၶေႃႈထူၼ်ႈသၢမ် ပေႃးၽူႈၸၢႆးၵေႃႉလႂ်ႁွင်ႉႁဝ်းဝႃႈ ဝႃႈတၢင်းထႆးပိူၼ်ႈႁွင်ႉဝႃႈ ၸေႈ ၸေႈ ထွမ်ႇလီၶႃႈၼေႃႈ။ ပိူၼ်ႈႁွင်ႉဝႃႈ မႄႈလဵင်ႉၼၼ်ႉၼႃႇ ၸေႈ။ ပေႃးမႄႈယိင်း ပေႃးၽူႈၸၢႆးၵေႃႉလႂ်ႁွင်ႉၽူႈယိင်းဝႃႈ ၸေႈ ၼၼ်ႉၼႆႉ ၼၼ်ႉပွင်ႇဝႃႈႁိုဝ် ပွင်ႇဝႃႈ ႁဝ်းမီးငိုၼ်း ၼႃႈႁဝ်းၵေႃႈသမ်ႉလဝ်ႈထႅင်ႈ ၼၼ်ႉပွင်ႇဝႃႈ ႁဝ်းမီးငိုၼ်း ၼႃႈၵေႃႈၽၢၼ်ႇ။ ဢဝ်လႃႉ မႃးၶေႃႈထူၼ်ႈသီႇ ပေႃးၽူႈၸၢႆးႁွင်ႉႁဝ်းဝႃႈ ၶုၼ်ၼၢႆး ၼႆၼႃႇ ၶုၼ်ၼၢႆး ထွမ်ႇလီၶႃႈၼေႃႈ ၶုၼ်ၼၢႆး ဢၼ်ၼၼ်ႉပွင်ႇဝႃႈ မီးငိုၼ်းယူႇ ၵူၺ်းၵႃႈ ၼႃႈတႄႉ ဢမ်ႇလဝ်ႈဢႃႉ ၼႃႈမၼ်းၽၢၼ်ႇ မီးငိုၼ်းယူႇ။ ဢဝ်လႃႉ ဢၼ်ၼႆႉ သီႇၶေႃႈ လွင်းပႂ်ႉတူၺ်းၶႃႈၼေႃႈ။ ၽူႈၸၢႆးႁဝ်းတေႁွင်ႉႁဝ်းဝႃႈ ပႃႈႁႃႉ ပီႈႁႃႉ ၸေႈႁႃႉ ပိူၼ်ႈႁွင်ႉမႄႈလဵင်ႉႁႃႉ ဢဝ်ၼၼ်ႉၵေႃႈ ၶုၼ်ၼၢႆးႁႃႉ။ ပႂ်ႉထွမ်ႇတူၺ်း သီႇၶေႃႈၼႆႉၼေႃႈ။ ၵမ်းၼႆႉ ႁဝ်းမႃးတူၺ်းၶႃႈ ပေႃးၵူၼ်း ၵမ်းၼႆႉ ပေႃးၼၢင်း ပိူၼ်ႈႁွင်ႉ ပေႃးၽူႈယိင်းႁွင်ႉၵူၼ်းၸၢႆးလူး ပေႃးၽူႈယိင်းႁွင်ႉၵူၼ်းၸၢႆးၼႆႉ ႁႂ်ႈတူၺ်းသီႇၶေႃႈမိူၼ်ၵၼ်ၶႃႈ။ ပေႃးၽူႈယိင်းႁွင်ႉၵူၼ်းၸၢႆးၼႂ်းသီႇၶေႃႈၼႆႉ လူဝ်ႇမီးသတိႁႅင်းၽႂ်မၼ်းၶႃႈၼေႃႈ၊ ထွမ်ႇတူၺ်းၶႃႈၼေႃႈ။ ပေႃးဝႃႈၽူႈယိင်းႁွင်ႉၵူၼ်းၸၢႆးဝႃႈ လုင်း ၼႆၶႃႈၼႃႇ၊ လုင်း ထွမ်ႇလီလီၶႃႈၼႃႇ ထႅင်ႈၵမ်းၶႃႈၼေႃႈ၊ လုင်း။ ပေႃးၽူႈယိင်းႁွင်ႉၵူၼ်းၸၢႆးဝႃႈ လုင်း ၼႆၼႆႉ ၼၼ်ႉပွင်ႇဝႃႈ ဢမ်ႇမီးငိုၼ်း ႁႅင်းၵေႃႈသမ်ႉဢမ်ႇမီးထႅင်ႈ၊ ငိုၼ်းၵေႃႈဢမ်ႇမီး ႁႅင်းၵေႃႈဢမ်ႇမီးၼၼ်ႉ ပိူၼ်ႈႁွင်ႉဝႃႈ လုင်း ၼႆၶႃႈၼေႃႈ။ ၵမ်းၼႆႉ ပေႃးၽူႈယိင်းႁွင်ႉဝႃႈ ပီႈ ႁိုဝ်ဝႃႈ ပီႈ ပီႈ ပေႃးၽူႈယိင်းႁွင်ႉပုၼ်ႉၸၢႆးဝႃႈ ပီႈ ၼႃႇ ဢၼ်ၼၼ်ႉပွင်ႇဝႃႈ ဢမ်ႇမီးငိုၼ်း ၵူၺ်းၵႃႈသမ်ႉမီးႁႅင်း မီးႁႅင်းၵႅတ်ႇ ၼႃႇ ၼႃႇ။ ၵမ်းၼႆႉ ပေႃးၽူႈယိင်းႁွင်ႉၽူႈၸၢႆးဝႃႈ ႁႅ ႁႅ ပေႃႈလဵင်ႉ ပေႃႈလဵင်ႉ ၼႆၼႃႇ ပေႃးႁွင်ႉဝႃႈ ပေႃႈလဵင်ႉ ၼႃႇ တူၺ်းသူပ်းလီ ပေႃးႁွင်ႉဝႃႈ ႁႅ ဢၼ်ၼၼ်ႉပွင်ႇဝႃႈ ငိုၼ်းၵေႃႈမီး ႁႅင်းၵေႃႈမီး ၼႆ ၶဝ်ၸင်ႇႁွင်ႉ ပေႃႈလဵင်ႉ ပေႃႈလဵင်ႉ ၼႃႇ ႁွင်ႉဝႃႈ ႁႅ ႁႅ ဢဝ်လႃႈ။ ၵမ်းၼႆႉ ပေႃးၽူႈယိင်း မႃးႁွင်ႉၽူႈၸၢႆးဝႃႈ ပႃႇၶႃႈ ပႃႇၶႃႈ ၼၼ်ႉ ပေႃးဝႃႈ ပႃႇ ၼေႃႈ ပႃႇ မၼ်းၸႂ်ႈပႃႇယူႇၼႂ်းၼမ်ႉ တႄႉ မၼ်းၸႂ်ႈၶဝ်ၼႃႇ ပႃႇ။ ပေႃးၽူႈယိင်းမႃးႁွင်ႉၽူႈၸၢႆးဝႃႈ ပႃႇ ၼႆၼႆႉ ပွင်ႇဝႃႈသင် ငိုၼ်းမီး ငိုၼ်းၼႆႉမီးဢႃႈ ၵူၺ်းၵႃႈ ႁႅင်းမၼ်းသမ်ႉဢမ်ႇမီးဢႃႈ ၼွၼ်းၵွတ်ႇလၢႆလၢႆၵူၺ်း။ ဢဝ်လႃႈၶႃႈ ဢၼ်ၼႆႉပဵၼ်လၢႆးၵၢၼ်သိၼ်သႄၶႃႈၼေႃႈ။ ၼႆႉႁွင်ႉၸိုဝ်ႈဝႃႈ လၢႆးၵၢၼ်သိၼ်သႄ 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 ဢၼ်ၼႆႉႁွင်ႉၸိုဝ်ႈဝႃႈ လၢႆးၵၢၼ်သိၼ်သႄၶႃႈၼေႃႈ။ မိူဝ်ႈၼႆႉဝၼ်းထီႉ 1 ၶႃႈ 10 လိူၼ် ပီ 2562 ၶႃႈၼေႃႈ။ ဢွၵ်ႇလၢႆးၵၢၼ်ၵူႈၶမ်ႈၶမ်ႈၶႃႈ ၼႃႇလီႇ 8 မူင်းၵၢင်ၶိုၼ်း ၸိူင်ႉၼႆ ၵူႈၶမ်ႈၶႃႈၼေႃႈ။ ထၢမ်ပၼ်ႁႃၵူႈလွင်ႈလွင်ႈၵေႃႈ ထၢမ်ပဵၼ်ၶူးမိူင်းလီၶႃႈ။ တွပ်ႇပၼ်ႁႃ တွပ်ႇၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႆၵေႃႈ တွပ်ႇပဵၼ်ႁဝ်းသိၼ်သႄၶႃႈ။ ယဝ်ႉၵေႃႈ ထၢမ်လၢႆးၵၢၼ်ပရၸမ်ဝၼ်း တႃႇ 10 ႁူဝ်ၶေႃႈၼႃႇ ၵူႈဝၼ်းၶႃႈၼေႃႈ။ လႅၵ်ႈလၢႆႈၵၼ်ၵႂႃႇ ပဵၼ်ၵႂႃႇဝၼ်းလႂ်ဝၼ်းၼၼ်ႉၶႃႈၼေႃႈ။ ပေႃးႁၼ်ဝႃႈမီးၽွၼ်းလီၵေႃႈ ၸွႆႈၵၼ်ၵူတ်းလၢႆႉ ၵူတ်းသျႄးပၼ် ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် ၽူႈၸမ်ၸႂ်ႁဝ်းၶဝ်ၼႆႉ ႁႂ်ႈၶဝ်ပေႃးလႆႈႁူႉၸွမ်းႁဝ်းၶႃႈလႄႈ။ ပေႃးပႃးၸႂ်ထၢမ်လွင်ႈႁူင်းၸုၺ်ႉၼႃႇ ၶႂ်ႈၵႂႃႇၸိူၼ်းသိၼ်သႄၸတ်းႁူင်းၸုၺ်ႉ လၢၼ်ႉၵႃႉလၢၼ်ႉၶၢႆ ပေႃးၶၢႆလီ လုၵ်ႈၵႃႉၶဝ်ၼမ်ၼမ် ၸိူၼ်းၵႂႃႇၸတ်းႁေႃၸတ်းႁိူၼ်း ႁႂ်ႈပေႃးမေႃႁၵ်ႉမေႃပႅင်းၵၼ် ၵူၼ်းယူႇၼႂ်းႁေႃၼႂ်းႁိူၼ်းၼႆႉ ႁိမႃးၵႃႉၶိုၼ်ႈ။ ပေႃးၶႂ်ႈၸတ်းႁူင်းၸုၺ်ႉတီႈႁိူၼ်းၵေႃႈလီ သႅင်ႇၶၢႆၶူဝ်းၵေႃႈလီ ၸိူၼ်းသိၼ်သႄၶႃႈလႄႈ။ ပေႃးသင်ဝႃႈ ၶႂ်ႈတူၺ်းပေႇတၢင်ႇၵလႃး ၽၢႆႇတႃတိပ်ႉ ယူႇတၢင်းၵႆ ထူဝ်းထူဝ်းရသပ်းမႃး ဢူၼ်းငိုၼ်းမႃး ဢမ်ႇတွင်းဝၼ်းလိူၼ်ပီၵိူတ်ႇၵေႃႈ တူၺ်းပေႇတၢင်ႇၵလႃး ၽၢႆႇတႃတိပ်ႉၵေႃႈလႆႈၶႃႈ။ ပေႃးသင်ဝႃႈ ႁူႉဝၼ်းလိူၼ်ပီၵိူတ်ႇ ၶၢဝ်းယၢမ်းၵိူတ်ႇ တဵမ်ထူၼ်ႈၼႆ တူၺ်းပေႇတၢင်ႇၵလႃး ႁႃထၢတ်ႈဝႃႈ ထုၵ်ႇလီႁဵတ်းၵိၼ်ၵၢၼ်ႁင် ထုၵ်ႇလီၵႃႉၶၢႆႁင် ၵၢၼ်ႁင် ၵၢၼ်ဢီႈသင် တီႈဢမ်ႇထုၵ်ႇလီၵႂႃႇလူင်းတိုၼ်း ဢမ်ႇထုၵ်ႇလီၵႂႃႇၵႃႉၶၢႆ ပေႃးၵႃႉၶၢႆ တေလူႉတေသုမ်း ယၢမ်းၼၼ်ႉ တေလႆႈႁူႉ။ ယဝ်ႉ ၵၢၼ်ဢၼ်လႂ် ပေႃးၵႃႉၶၢႆ တေမၢင်ႇမီးလီပဵၼ် တေပဵၼ်သထေး ၵႃႉႁိမႃးၵႃႉၶိုၼ်ႈ ၵၢၼ်ဢၼ်လႂ် ထုၵ်ႇလီႁဵတ်း သိူဝ်ႈၶူဝ်းလူဝ်ႇသႂ်ႇၸိူင်ႉႁိုဝ် ၵပဝ်ႇငိုၼ်းလူဝ်ႇၸႂ်ႉၸိူင်ႉႁိုဝ် လူဝ်ႇသိူမ်လူင်းၸိူင်ႉႁိုဝ် ဝၢႆႇႁူဝ်ၼွၼ်းၵႂႃႇၸူးတၢင်းလႂ်ၼၼ်ႉ ပေႃးၶႂ်ႈႁူႉလွင်ႈတၢင်းၸွမ်းၼႆၵေႃႈ ၵပ်းသိုပ်ႇသိၼ်သႄမႃး တူၺ်းပေႇတၢင်ႇၵလႃး ႁႃထၢတ်ႈၶႃႈလႄႈ။ မၢႆၽူင်းဢၼ်တီႈၵပ်းသိုပ်ႇသိၼ်သႄသမ်ႉ တူၺ်းသူပ်းသိၼ်သႄလီလီၶႃႈၼႃႈ။ ထွမ်ႇလီလီၶႃႈၼႃႈ။ ငဵင်ႇႁူသၢႆႉ ငဵင်ႇႁူၶႂႃ ထွမ်ႇၶႃႈၼႃႈ။ ၵွပ်ႈပိူဝ်ႈဝႃႈ ငဵင်ႇႁူသၢႆႉႁူၶႂႃ ထွမ်ႇၵၼ်ၼႆ မၼ်းငဵင်ႇလႆႈၶႃႈ။ ၵေႃႈၼႆ ထွမ်ႇလီ တူၺ်းသူပ်းသိၼ်သႄၶႃႈၼႃႈ။ မၢႆၽူင်းသိၼ်သႄ တီႈၵပ်းသိုပ်ႇသိၼ်သႄၶႃႈၼႃႈ။ 065 669 9363၊ 065 669 9363။ ထွမ်ႇလီလီ ထႅင်ႈၵမ်းၶႃႈၼေႃႈ။ မၢႆၽူင်းၵပ်းသိုပ်ႇသိၼ်သႄၶႃႈ 065 669 9363 ၶႃႈ။ ပေႃးထၢမ်ဝႃႈ သိၼ်သႄယူႇတီႈလႂ်၊ သိၼ်သႄယူႇတီႈၵဵင်းမႂ်ႇၶႃႈ။ တတ်းသိုဝ်ႈလႂ်တီႈၵဵင်းမႂ်ႇ၊ ယူႇလင်ဝတ်ႉပႃႇပဝ်ႈၶႃႈ။ လင်ဝတ်ႉပႃႇပဝ်ႈ တတ်းသိုဝ်ႈလႂ်၊ ၸိုဝ်ႈဝႃႈ ၸုမ်းၶျူၼ်းမူႇဝၢၼ်ႈဢုၼ်ႇဢႃးလီးၶႃႈ။ တတ်းသိုဝ်ႈလႂ် ၸုမ်းၶျူၼ်းမူႇဝၢၼ်ႈဢုၼ်ႇဢႃးလီး သွႆးလႂ်၊ ယူႇတူင်ႇၶၢမ်ႈသွႆး 7 ၶႃႈ။ ႁွင်ႈပဵၼ်သီသင်၊ ႁွင်ႈပဵၼ်သီၶဵဝ်ၶဵဝ်ၶႃႈ။ ယူႇၵေႃႉလဵဝ် ႁွင်ႈလဵဝ် သီၶဵဝ်ၶဵဝ်ၼႆႉၼေႃႈ။ ႁဝ်းသိၼ်သႄ ၵိၼ်ၽၵ်းၶဵဝ် ယူႇၵေႃႉလဵဝ်ၶႃႈ။ ဢဝ်လႃႈၶႃႈ ပေႃးထၢမ်ဝႃႈ ၼမ်ႇပၢတ်ႈႁွင်ႈသိၼ်သႄ ပဵၼ်ၼမ်ႇပၢတ်ႈသင်၊ 97/6 ၶႃႈ။ ပေႃးထၢမ်ဝႃႈ သိၼ်သႄ ပိုတ်ႇဢွပ်ႉၾိတ်ႉလၢႆမူင်း၊ ပိုတ်ႇႁဵတ်းၵၢၼ် ၼႃႇလီႇ 10 မူင်းမိူဝ်ႈၸဝ်ႉ တေႃႇထိုင် 6 မူင်းမိူဝ်ႈလႃႈ ႁဵတ်းၼႆၵူႈဝၼ်းၶႃႈ။ ယဝ်ႉ ပေႃးထၢမ်ဝႃႈ သိၼ်သႄသမ်ႉ ထၢႆႇထွတ်ႈသူတ်းလၢႆမူင်း၊ 8 မူင်းၵၢင်ၶိုၼ်း ၼႆၵူႈၶမ်ႈၶႃႈ။ ဢဝ်လႃႈ ပေႃးဝႃႈ တေတူၺ်းပေႇတၢင်ႇတီႈသိၼ်သႄ တေလႆႈႁဵတ်းႁိုဝ်၊ တေလႆႈဢူၼ်းငိုၼ်းမႃး ၸွင်ႈၶိဝ်းဢေႃႈၵေႃႈ ၵႂႃႇၸွမ်းၶိဝ်းၶႃႈၼေႃႈ။ ဢူၼ်းငိုၼ်းဝႆး လႆႈတူၺ်းဝႆး၊ ဢူၼ်းငိုၼ်းထိူင်း လႆႈတူၺ်းထိူင်းၶႃႈ။ ပေႃးၼၼ်ၼႆ လူဝ်ႇဢူၼ်းငိုၼ်းမႃးၸွင်ႈၶိဝ်းဝႆႉ တၼ်းၶိင်ႇလႂ် ထူဝ်းမႃး တေလႆႈတူၺ်းၵမ်းလဵဝ်ၼၼ်ႉၶႃႈၼေႃႈ။ ဢဝ်လႃႈ ပေႃးၶႂ်ႈႁူႉဝႃႈ ၵႃႈၶၼ်တူၺ်းႁူင်းၸုၺ်ႉၵႃႈႁိုဝ် တူၺ်းပေႇတၢင်ႇ ၽၢႆႇတႃတိပ်ႉၵႃႈႁိုဝ် တူၺ်းၵလႃးႁႃႈထၢတ်ႈၵႃႈႁိုဝ် ထၢမ်မႃးတၢင်းလင်မႆးၶႃႈ။ ဢဝ်လႃႈၶႃႈ ပေႃးထၢမ်ဝႃႈ သိၼ်သႄႁဝ်းၼႆႉ တေၸတ်းလၢႆးၵၢၼ်သူတ်း ထၢႆႇထွတ်ႈသူတ်း ၵႂႃႇထိုင်ဝၼ်းလႂ် ၵွပ်ႈပိူဝ်ႈဝႃႈ ပေႃႈမႄႈပီႈၼွင်ႉၶဝ် ၸိူၼ်းၶဝ်ႈမႃးၼမ်ၼႃႇ။ ဢေႃႈ ပဵၼ်ၶေႃႈၶၢဝ်ႇငၢဝ်းလီၶႃႈ တႃႇပေႃႈမႄႈပီႈၼွင်ႉတႆးႁဝ်း ဢၼ်ယူႇၼမ်ႉၸၢင် လၢႆးၶႃႈ တွင်ႇၵျီး ယဝ်ႉၵေႃႈ မိူင်းၵိုင်ၶဝ်ၼႆႉၼေႃႈ တႃႈၶီႈလဵၵ်း မိူင်းၽူင်း ၸဵင်းတုင် မႄႈသၢႆ ၸွမ်းၼႆႉၼႆႉ ပဵၼ်ၶၢဝ်ႇငၢဝ်းလီၶႃႈ။ ၵွပ်ႈပိူဝ်ႈဝႃႈ ဝၼ်းထီႉ 3 ၼႆႉ သိၼ်သႄတေမိူဝ်းၸတ်းႁူင်းၸုၺ်ႉပၼ် ပေႃႈမႄႈပီႈၼွင်ႉၶဝ် ဢၼ်ယူႇတီႈၼမ်ႉၸၢင်ၼေႃႈ။ ပေႃးၽႂ်ၶႂ်ႈထူပ်းသိၼ်သႄ ဝၼ်းထီႉ 3 ၼၼ်ႉ ႁႂ်ႈၵႂႃႇႁႃသိၼ်သႄတီႈၼမ်ႉၸၢင်ၶႃႈၼေႃႈ။ သိၼ်သႄတေမီးယူႇႁွတ်ႈဝႆႉတီႈၼမ်ႉၸၢင်ၶႃႈၼေႃႈ။ သိၼ်သႄတေၸတ်းႁူင်းၸုၺ်ႉပၼ် ပေႃႈမႄႈပီႈၼွင်ႉႁဝ်းၶဝ် တီႈၼမ်ႉၸၢင် ယဝ်ႉၵေႃႈ တေၽုတ်းၵႂႃႇတီႈလၢႆးၶႃႈ တေၵႂႃႇတီႈတွင်ႇၵျီး ယဝ်ႉၵေႃႈ မႃးတၢင်းၸဵင်းတုင် ယဝ်ႉၵေႃႈ မႃးဝႄႉတႃႈၶီႈလဵၵ်း ယဝ်ႉၵေႃႈ ၶဝ်ႈမိူင်းၽူင်း ယဝ်ႉၵေႃႈ ၶဝ်ႈမိူင်းထႆးဢေႃႈၶႃႈၼေႃႈ။ ပေႃးၼၼ်ၼႆ ပေႃးၽႂ်ၶႂ်ႈ ၺႃးတူဝ်သိၼ်သႄ တူဝ်ပဵၼ်ပဵၼ် ဢၼ်ၼင်ႈဢုပ်ႇလၢတ်ႈတေႃႇပေႃႈမႄႈပီႈၼွင်ႉၶဝ်ၼႆႉ ၶႂ်ႈႁၼ်တူဝ်တႄႉတႄႉမၼ်း ဝႃႈၼႃႈတႃၼႆႉ ၸိုဝ်ႈဝႃႈ သိၼ်သႄၼႆႉ ၼႃႈမွတ်ႇမႅင်း ထွင်ႇၾႆးလႅင်းတႄႉ ဢမ်ႇပေႃးလႆႈ ဢမ်ႇပေႃးၵၢင်ႇလႄႈ ၼႆႉ ဢမ်ႇၸႂ်ႈၵဝ်ၶႃႈၼႃႇ။ သိၼ်သႄတႄႉ ပိၼ်ႇၶေႃႈၵႂၢမ်းမႂ်ႇ။ သိၼ်သႄတႄႉဝႃႈၼႆၶႃႈ၊ သိၼ်သႄၼႆႉ ၼႃႈလၢႆးၶႆႇၼူၵ်ႉၶိတ်ႉ ၽႂ်ႁၼ်ၵေႃႈၸႂ်တိတ်း ဝႃႈၼႆၶႃႈဢေႃႈ။ ဢဝ်လႃႈၶႃႈ မိူဝ်ႈၼႆႉ သိၼ်သႄ ယွၼ်းမႂ်ႇသုင်ၵၼ်ၼႃႇၶႃႈ၊ ယွၼ်းမႂ်ႇသုင်ၶႃႈ။ ဝၼ်းထီႉ 3 ၺႃးႁဝ်း သိၼ်သႄတီႈၼမ်ႉၸၢင်ၶႃႈၼေႃႈ။ ဝၼ်းထီႉ 4 ထီႉ 5 ၺႃးႁဝ်း သိၼ်သႄတီႈလၢႆးၶႃႈ။ ဝၼ်းထီႉ 6 ထီႉ 7 ၵေႃႈ ၺႃးႁဝ်း သိၼ်သႄတီႈတွင်ႇၵျီး။ ဝၼ်းထီႉ 7 ထီႉ 8 မႃးၼႆႉၵေႃႈ ၺႃးသိၼ်သႄတီႈတႃႈၶီႈလဵၵ်းၶႃႈၼေႃႈ။ မႂ်ႇသုင်ၶႃႈ။ ပေႃးၼၼ် လၢႆးၵၢၼ်ထၢႆႇထွတ်ႈသူတ်း သိၼ်သႄ တေယင်ႉဝႆႉၶႃႈ တင်ႈတႄႇဝၼ်းထီႉ 3 ၵႂႃႇၶႃႈၼေႃႈ။ ဢဝ်လႃႈၶႃႈ ၵူႈမိူဝ်ႈၼႆႉ မီးဝေးလႃးထႅင်ႈ 1 ၸူဝ်ႈမူင်းၶႃႈ။ ပေႃးၶႂ်ႈဢုပ်ႇတႄႉၶႃႈၼႃႈ 1 မူင်းၶႃႈ။ ဢဝ်လႃႈ ၽႂ်ၶႂ်ႈၺႃးသိၼ်သႄၵေႃႈ ၵႂႃႇႁႃသိၼ်သႄ တီႈၼမ်ႉၸၢင် ဝၼ်းထီႉ 3 ၼႆႉၶႃႈ။ ဝၼ်းထီႉ 4 ထီႉ 5 ၵႂႃႇတီႈလၢႆးၶႃႈ၊ ဝၼ်းထီႉ 6 ထီႉ 7 ၵႂႃႇတွင်ႇၵျီး၊ ဝၼ်းထီႉ 8 ထီႉ 9 မႃးတႃႈၶီႈလဵၵ်း။ လၢႆးၵၢၼ်သိၼ်သႄ တေယင်ႉဝႆႉ ဝၼ်းထီႉ 3 ပဵၼ်တူၼ်ႈၵႂႃႇ။ ဢဝ်ၶႃႈ မႂ်ႇသုင်ၶႃႈ။ ပေႃးၸိူဝ်းပီႈၼွင်ႉယူႇမိူင်းတႆးၼႃႇ ၶႂ်ႈထူပ်းသိၼ်သႄၵေႃႈ မိူၼ်ၼင်ႇမၼ်းၸဝ်ႈလၢတ်ႈၼႃႇ မႃးထူပ်းၸဝ်ႈတီႈၼမ်ႉၸၢင်ၶႃႈၼေႃႈ။ ၵေႃႈလၢႆးၵၢၼ်သိၼ်သႄၵေႃႈ ယဝ်ႉၵႂႃႇယဝ်ႉၶႃႈ။ ၵမ်းၼႆႉ တေတူၺ်းမၢႆၾူင်းပၼ် ပေႃႈမႄႈပီႈၼွင်ႉၶဝ်ၶႃႈ။ သင်ဝႃႈၶႂ်ႈထၢမ်တူၺ်းၵေႃႈ တႅမ်ႈၶဝ်ႈမႃးၶႃႈၼေႃႈ။ တႅမ်ႈၶဝ်ႈမႃး တွင်ႈမႃးထၢမ်လႆႈၶႃႈ။ မီးပီႈၼွင်ႉထၢမ်ၶဝ်ႈမႃးဝႃႈ မိူဝ်ႈဝႃးထူဝ်းမိူဝ်ႈလႂ်ၶႃႈလႃႇၼႆ ၵွပ်ႈပိူဝ်ႈသိၼ်သႄၼႆႉ ပေႃးထၢႆႇထွတ်ႈသူတ်းၼႆႉ တိုၵ်ႉပိၵ်ႉဝႆႉၼႃႇႁႃႉ။ ယဝ်ႉၵေႃႈ ထႅင်ႈမဵဝ်းၵေႃႈ ၶိုဝ်းဝႃႈ ပေႃးဝႃႈ ၵူၼ်းထူဝ်းမႃးသိၼ်သႄၼႆႉ မၼ်းမီးၵေႃႉလဵဝ်ၶႃႈ မီးပဵၼ်ဢၼ်ႁူဝ်ပၢၵ်ႇၼေႃႈ။ ပေႃးၼၼ်ၼႆႉ မၼ်းတေၸူၼ်းၵၼ် မၼ်းတေတမ်ၵၼ်ၼႆၼႆလႄႈ မၼ်းတေတိတ်းၼႆၼႃႇၶႃႈၼေႃႈ။ ၶႂၢင်ႉဢၼ်ၼႆႉ ထူဝ်းမႃးမႂ်ႇ ထူဝ်းမႃးမႂ်ႇၶႃႈဝႃႈ။ ပေႃးဝႃႈတိတ်းတေႃႇသိၼ်သႄတီႈမၢႆၾူင်း မိူဝ်ႈဝႃးဢမ်ႇတိတ်းၼႆၵေႃႈ မိူဝ်ႈၼႆႉထူဝ်းမႃးမႂ်ႇၶႃႈၼေႃႈ။ မၢင်ယၢမ်း မၢင်ၶိင်ႇၵေႃႈ ပဵၼ်ၶၢဝ်းယၢမ်းထၢႆႇထွတ်ႈသူတ်းၼႆၵေႃႈ ပိၵ်ႉၶိူင်ႈဝႆႉၶႃႈ။ ယၢမ်းထႅင်ႈၵေႃႈ မၢင်ၶိင်ႇမၢင်ၶၢဝ်းၵေႃႈ ၵူၼ်းထူဝ်းၶဝ်ႈမႃးၼမ် ပေႃးတိုၵ်ႉဢုပ်ႇတၢင်ႇၵေႃႉၼႆၵေႃႈ ထႅင်ႈသၢႆတေဢမ်ႇတိတ်းၶႃႈၼေႃႈ။ ၵေႃႈၶိုၼ်းထူဝ်းမႃးမႂ်ႇၶႃႈ ၵပ်းသိုပ်ႇမႃးမႂ်ႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ႁူမ်ႈငဝ်းသႃႇသၼႃႇ မႂ်ႇသုင်ၶႃႈ ၵူၼ်းလီ ထီႉမီးၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼႃႇ။ သလႃႇ ၸၢႆးလွႆၼႆႉၼေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၽွၼ်းၽွၼ်း မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈမွၵ်ႇၵွၼ်တႆး မႂ်ႇသုင်ၶႃႈ မႂ်ႇသုင်ၶႃႈ။ ထွမ်ႇၵူႈဝၼ်းၶႃႈ မႂ်ႇသုင်ၶႃႈ။ ပိၵ်ႇပႆႇၶႅင် လႄႈ မိၼ်ဢမ်ႇလႆႈ မႂ်ႇသုင်ၶႃႈ။ 062-859-4696 လီၶႃႈ လီယဝ်ႉၶႃႈ လီယဝ်ႉၶႃႈ လီတႄႉတႄႉၶႃႈ။ 062 ၼႃႇ 62 ၼႆႉ လၢတ်ႈထႅင်ႈၵေႃႈ ပဵၼ်ငိုၼ်းပဵၼ်ၶမ်းၶႃႈ 62။ 28 ၼႆႉ မီးငိုၼ်းၼမ်ၶႃႈ 28။ 85 ပဵၼ်ၵူၼ်းပၢႆးဝူၼ်ႉလႅတ်းၶႃႈ ပိင်ႇၺႃႇလႅတ်း ယိူင်ႈသင်ၵေႃႈ မိူၼ်ၼၼ်ႉၶႃႈ။ ႁဝ်းႁဵတ်းၵွပ်ႉပီႉ ၶူဝ်းၵူႈမဵဝ်းမဵဝ်း ဢၼ်ႁဝ်းၶႂ်ႈယိူင်ႈပိူၼ်ႈၼၼ်ႉ ယိူင်ႈသင်ၵေႃႈ မိူၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ 59 ၼႆႉ ပဵၼ်ၵူၼ်းၸႂ်လီၶႃႈ မေႃၶႂၢင်းပၼ်ၼႃႇၶႃႈၼေႃႈ ၶႂၢင်းလွတ်ႈပၼ် ပေႃးမီးႁၢင်ႈထုၵ်ႇၸႂ်ၵေႃႈ ပွႆႇဝၢင်းၶႂၢင်းပၼ်လႆႈၼေႃႈ 59။ ယဝ်ႉၵေႃႈ ပဵၼ်ၵူၼ်းဝႆႈၽြႃး ၵႆႉဝႆႈၽြႃး ယုမ်ႇယမ် ဢၼ်ထွတ်ႈဢၼ်မျၢတ်ႈ ယုမ်ႇယမ်ၽြႃး ဢမ်ႇၼၼ်ၵေႃႈ လႆႈၵႂႃႇဝႆႈမုၼ်ၸဝ်ႈလင်လင်ၶဝ် ၸိူဝ်းၼႆႉၶႃႈ။ ၵေႃႈၼႆ 94 ၼႆႉ ပဵၼ်ၵူၼ်းလႅတ်းၶႃႈၼေႃႈ။ 46 64 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆၶႃႈ။ 69 96 လႆႈငိုၼ်းလီၶႃႈ။ လီၶႃႈဢေႃႈ။ ၵမ်းၼႆႉ ယုမ်ႇယမ်လၢဝ်ၼႆၶႃႈၼေႃႈ။ ဢဝ်ၵၼ်တေႃႇၶႃႈ။ ယုမ်ႇၼုမ်ႇလၢဝ်ၼႆၶႃႈ။ ယုမ်ႇၼုမ်ႇလၢဝ်ၼႆၼေႃႈ။ မႂ်ႇသုင်ၶႃႈ။ 086-424-7646 ၶႃႈၼေႃႈ။ မီး 76 ၶႃႈၼေႃႈ။ ပေႃးမီး 76 ႁႃမႂ်ႇၶႃႈ။ 098-922-807-007 ၶႃႈၼေႃႈ။ 307 မီး 30 ဢမ်ႇၼၼ်ၵေႃႈ 07 ၶႃႈၼေႃႈ။ ႁႃမႂ်ႇၶႃႈ။ 092-637-12051 ၶႃႈၼေႃႈ။ မီး 37 ၼႆႉၵေႃႈ ႁႃမႂ်ႇၶႃႈၼေႃႈ။ ၵေႃႈ 082-401-5926 ၶႃႈ။ မီး 01 ၶႃႈၼေႃႈ။ ပေႃးမီး 01 ၵေႃႈ ႁႃမႂ်ႇၶႃႈ။ 094-636-7134 ၼႃႈၶႃႈ။ မီး 67 ၵပ်း 13 ၶႃႈ။ ႁႃမႂ်ႇၶႃႈၼေႃႈ။ ယဝ်ႉၵေႃႈ 065-669-9363 ဢၼ်ၼႆႉလီၶႃႈ လီၵူႈတူဝ်ၶႃႈၼေႃႈ။ ၸူမ်းၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ မႂ်ႇသုင်ၶႃႈ။ 086-304-1138 ၶႃႈ။ ဢၼ်ၼႆႉၵေႃႈ မီး 30 ၼႄႇ 13 ႁႂ်ႈၵၼ်ၼေႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ယဝ်ႉၵေႃႈ 086-304-1138 ဢၼ်ၼႆႉၵေႃႈမီး 30 ၶႃႈ ၼႆႉမီး 13 ၸွမ်းၶႃႈ။ ႁႃမႂ်ႇၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ႁႃမႂ်ႇၶႃႈၼေႃႈ။ 099-279-6214 မၼ်းမီး 27 ႁႄႉ 21 ႁႂ်ႈၵၼ်ၼေႃႈ။ ႁႃမႂ်ႇၶႃႈ။ ယဝ်ႉၵေႃႈ 086-424-7645 ဢၼ်ၼႆႉမီး 76 ၶႃႈၼေႃႈ မီး 76 ၶႃႈ။ ႁႃမႂ်ႇၶႃႈ။ 087-548-5506 ၶႃႈ။ ဢၼ်ၼႆႉၵေႃႈမီး 06 တၢင်းပၢႆၶႃႈၼေႃႈ။ ႁႃမႂ်ႇၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ တီႈၶဝ်ႈမႃးတူၺ်းၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယိၼ်းၸူမ်း ၶွပ်ႈၸႂ်ၵူႈၵေႃႉၶႃႈ။ ၵၼ်တေႃႇၶႃႈ 089-755-6560 ၼႃႈၶႃႈၼေႃႈ။ သြႃႇတင်းသွင် တူၺ်းပၼ်မၢႆၽူင်းဢိတ်းၼိုင်ႈၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ၶႅမ်ႉၵူႈတူဝ်ၶႃႈ ၶႅမ်ႉၵူႈတူဝ် ၵူၺ်းၵႃႈ ပၢႆပဵၼ် 60 ၶႃႈ ပၢႆပဵၼ် 60 ၼႆၵေႃႈ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ပေႃးဝႃႈတၢင်းၼႂ်းတႄႉ ၶႅမ်ႉၵူႈတူဝ်ၶႃႈ ပၢႆပဵၼ် 60 ပေႃးဝႃႈႁႂ်ႈၶႅမ်ႉတႄႉတႄႉၵေႃႈ ဢဝ် 0 တူဝ်လဵဝ်ၵူၺ်းၶႃႈ။ ၵႂႃႇႁႃႁႂ်ႈ 0 မီးတူဝ်လဵဝ်ၶႃႈၼႃႈ။ ယဝ်ႉၵေႃႈ ဢဝ်ၶိုၼ်း 089-5665-5665 ၼႆႉလီၶႃႈဢေႃႈ။ ၶႅမ်ႉဢေႃႈၶႃႈ။ မႂ်ႇသုင်ၶႃႈ 093-396-63664။ ဢိူဝ်ႈ လီတႄႉတႄႉၶႃႈ လီတႄႉတႄႉ ၶႅမ်ႉတႄႉတႄႉၶႃႈဢေႃႈ။ ၵမ်းၼႆႉ 094-567-8727892 ဢၼ်ၼႆႉမီး 67 ၶႃႈ။ ၸႂ်ႉဢၼ်ထီႉၼိုင်ႈၶႃႈ ဢၼ်လီ 093-396-6364 ဢၼ်ၼႆႉၶႃႈၼေႃႈ 6364 လီၶႃႈဢေႃႈ။ ဢၼ်တီႈ 094-567 ၼႆႉ လႅၵ်ႈမႂ်ႇၶႃႈၼေႃႈ မၼ်းမီး 67 ၶႃႈၼေႃႈ။ 094-484-4015 ဢၼ်ၼႆႉမီး 0 ၶႃႈ ႁႃမႂ်ႇၶႃႈၼေႃႈ။ 094-520-5383 ဢၼ်ၼႆႉမီး 20 ၶႃႈ ႁႃမႂ်ႇၼေႃႈ။ 092-6211-4271 ဢၼ်ၼႆႉမီး 21 ၶႃႈၼေႃႈ ႁႃမႂ်ႇၶႃႈ။ မႂ်ႇသုင်သြႃႇတင်းသွင်ၶႃႈ ယူႇသႃလၽီး ထွမ်ႇယူႇၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ လုင်းသြႃႇတင်းသွင်ၸဝ်ႈၶႃႈ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ ၵူတ်းထုၵ်ႇၸႂ်ဢမ်ႇလႆႈ ၵူတ်းထုၵ်ႇၸႂ်ဢမ်ႇလႆႈ။ မႂ်ႇသုင်ၶႃႈ ပေႃႈသြႃႇတင်းသွင်ၶႃႈ တူၺ်းပၼ်မၢႆၽူင်းဢိတ်းၶႃႈ 063-502-4221 ၼေႃႈ။ မၼ်းမီး 02 လႄႈ 21 ၶႃႈ ႁႃမႂ်ႇၶႃႈၼေႃႈ။ မႂ်ႇသုင်ၵၢင်ၶမ်ႈၶႃႈ။ ယဝ်ႉၵေႃႈ မႂ်ႇသုင် ပူႇသလႃႇ 096-957-83686 လီၶႃႈဢေႃႈ။ မႂ်ႇသုင်ၶႃႈ သြႃႇၸိၼ်းသေႇ၊ မႂ်ႇသုင်ၶႃႈ သြႃႇၶူးမိူင်းလီ၊ မႂ်ႇသုင်တင်းသွင်ၶႃႈ ယိၼ်းလီၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ 065-694-2889 သိုဝ်ႉမႃးမႂ်ႇၶႃႈ လီၶႃႈဢေႃႈ လီတႄႉတႄႉၶႃႈၼေႃႈ ၶႅမ်ႉတႄႉတႄႉၶႃႈ။ 88 ၼႆႉၵေႃႈၸႂ်ႉၶႃႈၼႃႇ 88 ၼႆႉၸႂ်ႉလႃႈ ယႃႇပေဝူၼ်ႉၼမ်ၶႃႈ။ ပီႈၼွင်ႉၶႄႇၼႆႉ ပေႃးဝႃႈမီး 84 တူဝ်ၼႆႉ ၶဝ်ယင်းၵႃႈယႂ်ႇတႄႉတႄႉၶႃႈ 84 တူဝ်ၶႃႈၼႃႇ။ ပေႃးမီး 84 တူဝ်ၼႆႉ ၵႃႈယႂ်ႇတႄႉတႄႉၶႃႈဢေႃႈ။ ဢၼ်ၼႆႉ ပီႈၼွင်ႉၶႄႇၶဝ်ၵဵဝ်ႇဝႆႉၵဵဝ်ႇ ပေႃးႁဝ်းဝႃႈ ၼႂ်းလုမ်ႈၾႃႉၼႆႉၼႃႇ ၵၢၼ်ပၢႆးမၢၵ်ႈမီး ပီႈၼွင်ႉၶႄႇၼႆႉ ၶိုၼ်ႈယႂ်ႇမႂ်ႇသုင်ပိူၼ်ႈ ၶိုၼ်ႈယႂ်ႇမႂ်ႇသုင်လိူဝ်ပိူၼ်ႈၶႃႈ။ လွင်ႈၵၢၼ်မၢၵ်ႈမီးၵေႃႈလီ လွင်ႈၼမ်ႉ လွင်ႈတၢင်းႁူႉတၢင်းႁၼ်ၼႃႇ လွင်ႈတၢင်းႁူႉ လွင်ႈပိင်ႇၺႃႇ လွင်ႈတူင်ႇဝူင်းၵူၼ်း လွင်ႈၸွႆႈထႅမ် လွင်ႈၵူႈလွင်ႈလွင်ႈၵေႃႈ လႆႈဝႃႈၶိုၼ်ႈယႂ်ႇမႂ်ႇသုင်ၶႃႈ ပီႈၼွင်ႉၶႄႇ။ ဢဝ်ၸိူင်ႉၼၼ်လႄႈ 88 ၼႆႉ ၸႂ်ႉလႆႈၶႃႈ ယႃႇပေဝႃႈမၼ်းလီၶႃႈၼႃႇ မၼ်းတိုၼ်းလီၶႃႈ။ 88 သီႇတူဝ်ၼႃႇ ၶဝ်ယင်းၶႂ်ႈလႆႈၶႃႈ။ 8888 ၼႆႉ မီး 84 တူဝ်ၼႆႉ ၵႃႈၼႃႇၶႃႈ ၼႂ်းမိူင်းၶႄႇၶႃႈၼေႃႈ။ ပေႃးဝႃႈႁဝ်းၶႃႈလဵပ်ႈႁဵၼ်းတူၺ်း ၸိၼ်းသေ တီႈၼႂ်းမိူင်းၶႄႇၶဝ် ၸႂ်ႉၼမ်ႇပၢတ်ႈၽူင်းတူဝ်လဵဝ်ၼႆႉ ဢၼ်ၵႃႈယႂ်ႇလိူဝ်ပိူၼ်ႈၼႆႉၼႃႇ ၼႂ်းမိူင်းၶႄႇၼႆႉမီး 168 ၼႃႇ 168 ဢမ်ႇၼၼ်ၵေႃႈ 84 တူဝ်ၶႃႈ 84 တူဝ်ၼႆႉ 8888 ၼႆႉ ၶဝ်ၵႃႈၼႃႇၶႃႈ ၶဝ်သိုဝ်ႉၵၼ်ၵႃႈၼႃႇၼႃႇ။ မၼ်းၵျိူၵ်ႈၶႃႈၼေႃႈ ပဵၼ်တၢင်းၵျိူၵ်ႈၶႃႈၼေႃႈ။ မိူၼ်ပီႈၼွင်ႉတႆးႁဝ်းၵျိူၵ်ႈ 6 ၼၼ်ႉၶႃႈၼႃႇ 5 ပၼ်ႇတူၵ်း 6 ပၼ်ႇၶိုၼ်ႈၼႆႉၼေႃႈ။ 6 ၼႆႉ ပီႈၼွင်ႉတႆးႁဝ်းၵျိူၵ်ႈၸႃႉ 5 ပၼ်ႇတူၵ်း 6 ပၼ်ႇၶိုၼ်ႈ။ ပေႃးမႃးလူႇမႃးတၢၼ်း လုင်းသြႃႇႁၼ်ပေႃႈမႄႈပီႈၼွင်ႉႁဝ်းၵႆႉဝႃႈ ပၢႆ 6 6 ပၼ်ႇၶိုၼ်ႈၼႆႉၼႃႇ။ ဢၼ်ၼႆႉမၼ်းပဵၼ်တၢင်းယုမ်ႇယမ်ၵေႃႈၸႂ်ႈ လွင်ႈသဵင်တႆးႁဝ်းၵေႃႈဝႃႈၸႂ်ႈၼေႃႈ သဵင်တႆးႁဝ်းဝႃႈ 6 ၼႆႉ 6 ပၼ်ႇၶိုၼ်ႈ။ မိူၼ်ၼင်ႇပီႈၼွင်ႉထႆးၶဝ်သမ်ႉၵျိူၵ်ႈ လွင်ႈပီႈၼွင်ႉထႆးၼႆႉ တင်းပီႈၼွင်ႉၶႄႇၼႆႉ မၼ်းပိူင်ႈၵၼ်တီႈလွင်ႈၵျိူၵ်ႈၶႃႈၼေႃႈ။ ပေႃးပီႈၼွင်ႉၶႄႇၼႆႉ ပေႃးၶဝ်တေႁဵတ်းပွႆးမင်ႇၵလႃႇဝႃႈ တေႁဵတ်းပွႆးပိုတ်ႇလၢၼ်ႉမႂ်ႇဝႃႈ တေႁဵတ်းဢၼ်ပၢႆးမၢၵ်ႈမီးတီႈလႂ်ၵေႃႈယဝ်ႉ ၶဝ်တေဢဝ်သိင်တူဝ် ဢဝ်သၢင်ႇသီႈမႃးၵႃႈႁႃႉ တွႆႇၵွင်ပိုင်ႈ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  ႁႄႉၵေႃႈ ႁႂ်ႈသဵင်ပေႃးၵွင်ႁူၺ်ႈၵွင်လွႆဝႆႉ ယဝ်ႉၵေႃႈ ၸုတ်ႇမွၵ်ႇတႅၵ်ႇ ပပ်ႉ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  ၼႂ်းၵွင်တႅင်ႇ မၼ်းမိူၼ်ၸိူင်ႉဝႃႈ ဢွင်ႇမႅင်ႇဢႃႈႁၼ်ႉၼႃႇၼေႃႈ။ ၼႂ်းလွင်ႈၵျိူၵ်ႈ ပီႈၼွင်ႉမိူင်းၶႄႇ ၸဝ်ႈဝႃႈ ပိူၼ်ႈၸႂ်ႉတူဝ်ၼပ်ႉၼႆႉၵေႃႈ ပိူၼ်ႈၸႂ်ႉဢၼ်မီးႁႅင်းၶႃႈ 888 ၼႆႉ ပွင်ႇဝႃႈမီးႁႅင်းၶႃႈ။ ၵမ်းၼႆႉ မိူင်းထႆးသမ်ႉ ၵျိူၵ်ႈၵတ်းၵတ်းယဵၼ်ယဵၼ်ၼႆႉ ဢဝ်တူဝ်လႂ်ၸႂ်ႉၼႆႉ ဢဝ် 5665 ၼႆႉ ပွင်ႇဝႃႈ လီႁၵ်ႉ ပွင်ႇဝႃႈ လၵ်းလႅမ် ပွင်ႇဝႃႈ မီးပိင်ႇၺႃႇ ပွင်ႇဝႃႈ လႅတ်းသႅဝ်း လီတႄႉတႄႉ ၼင်ႇၶဝ်ဝႃႈ လီတင်းသွင်မိူင်းၶႃႈ။ တႄႇဝႃႈ တၢင်းၵျိူၵ်ႈၼႆႉ မိူၼ်ၵၼ်ၶႃႈၼႃႇ 5665 ၵေႃႈလီၼႃႇ။ ယဝ်ႉၵေႃႈ ဢၼ်တီႈမိူင်းထႆး တီႈၵႃႈၼႃႇပိူၼ်ႈ ၵႃႈၼႃႇလိူဝ်ပိူၼ်ႈၵေႃႈ 789 ၼႆႉ ၵႃႈလိူဝ်ပိူၼ်ႈၼႆႉၵေႃႈ ၵွပ်ႈပိူဝ်ႈဝႃႈ 789 ၼႆႉ ပဵၼ်တူဝ်ၼပ်ႉ ပွင်ၵၼ်လႆႈ 24 ၶႃႈ။ 789 ပွင်ၵၼ်လႆႈ 24 ၶိုၼ်းပဵၼ်လွင်ႈလီၶႃႈ။ 2 လႄႈ 4 ၼႆႉ တၢင်းႁၵ်ႉၵေႃႈလီ ငိုၼ်းၵေႃႈလီ 4 တင်း 2 ပွင်ၵၼ် ၶိုၼ်းလႆႈတူဝ် 6 ၼၼ်ႉၶႃႈၼႃႇၼေႃႈ။ ပဵၼ်လွင်ႈၵျေႃႇသိူဝ်း လွင်ႈမူၼ်ႈ လွင်ႈပျေႃႇ လွင်ႈၵျေႃႇ လွင်ႈသိူဝ်း ၸိူင်ႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ် လႆႈၵျိူၵ်ႈမိူၼ်ၵၼ် လႆႈၵၢမ်ႇၵၢင်ၵေႃႈ မိူင်းၶႄႇႁႅမ် 88 88 သီႇတူဝ်ၼႆႉ ၵႃႈၼႃႇ 168 ၵေႃႈ ၵႃႈၼႃႇ။ မိူင်းထႆးသမ်ႉ 789 ၵႃႈၼႃႇ ၵႃႈယႂ်ႇ။ ယဝ်ႉၵေႃႈ 5665 ၵေႃႈ ပဵၼ်ဢၼ်တူဝ်ၼပ်ႉတီႈလီလီဢႃႉ ပိူၼ်ႈၵျိူၵ်ႈၼႃႇ ၼႂ်းမိူင်းထႆးႁဝ်းၼႆႉၼႃႇ 5665 3663 15 51 2442 ၸိူဝ်းၼႆႉ ၵျိူၵ်ႈၼႃႇ။ ၵွပ်ႈပိူဝ်ႈဝႃႈ မိူင်းႁဝ်းၶႃႈၼႆႉ ၵျိူၵ်ႈဢၼ်ၵတ်းဢၼ်ယဵၼ်ၼႃႇ။ ပေႃးဝႃႈႁဵတ်းပွႆး လွင်ႈပိုတ်ႇလၢၼ်ႉမႂ်ႇၼႆၵေႃႈၼေႃႈ ပၢင်းမုၼ်ၸဝ်ႈမႃးသုတ်ႇ ပေႃးသုတ်ႇယဝ်ႉၵေႃႈ ဢွၼ်သုတ်ႇပဵၼ်သီႇရိမွင်းၶုၼ်း လွင်ႈလီလွင်ႈမျၢတ်ႈၼႆၵေႃႈ ပဵၼ်ၵတ်းၵတ်းယဵၼ်ယဵၼ် ႁႂ်ႈဢွင်ႇမႅင်ႇၵႃႇ ၸိူင်ႉၼႆၶႃႈ။ ပီႈၼွင်ႉမိူင်းၶႄႇၶဝ်သမ်ႉ ဢဝ်သိင်တူဝ်မႃး ဢဝ်သၢင်ႇသီႈမႃးၵႃႈၼႃႇ သမ်ႉတုတ်ႇဝွၵ်ႇတႅၵ်ႇထႅင်ႈ ဢၼ်ၼႆႉၵေႃႈ ပိူဝ်ႈၵျိူၵ်ႈမိူၼ်ၵၼ်ၶႃႈၼေႃႈ လႆႈဝႃႈၵႃႈမိူၼ်ၵၼ်။ ႁဵတ်းသင်လႆႈၵႃႈမိူၼ်ၵၼ်လႃႇ မိူင်းဢၼ်မိူင်းၼႆႉ မၼ်းမိူၼ်ၶႃႈ ၵွပ်ႈပိူဝ်ႈဝႃႈ ၵျိူၵ်ႈၶဝ်မိူၼ်ၵၼ်ၼႃႇ။ ဢၼ်တႆး ၵူၼ်းထႆးဝႃႈ ၵၢဝ်ႈၼႆႉ ပွင်ႇဝႃႈ ၵၢဝ်ႈၼႃႈၼႃႇ ပွင်ႇဝႃႈ ၵၢဝ်ႈၵႂႃႇတၢင်းၼႃႈ ယၢင်ႈၵႂႃႇတၢင်းၼႃႈ ၶိုၼ်ႈယႂ်ႇမႂ်ႇသုင်ၵႂႃႇတၢင်းၼႃႈ။ မိူၼ်ပီႈၼွင်ႉတႆးႁဝ်းဝႃႈ ႁူၵ်းၼႆႉၵေႃႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈၼႆႉၵေႃႈ ၶိုၼ်ႈယႂ်ႇမႂ်ႇသုင်ၵႂႃႇတိၵ်းတိၵ်း မိူၼ်ၼၼ်ၶႃႈ။ မိူၼ်ပႅတ်ႇၼႆႉၵေႃႈ မိူၼ်ၵၼ် မီးၵႂၢမ်းၶႄႇ ပွင်ႇဝႃႈ မၢၵ်ႈမီးၼၼ်ႉၶႃႈၼႃႇၼေႃႈ။ ၵေႃႈဝႃႈ ၼိုင်ႈၵေႃႈပဵၼ်ထီႉၼိုင်ႈ ႁူၵ်းၵေႃႈပွင်ႇဝႃႈ တၢင်းဢွၵ်ႇဢၼ်ငၢႆႈ သဵၼ်ႈတၢင်းဢၼ်ငၢႆႈၼႃႇ။ ပႅတ်ႇသမ်ႉဝႃႈ မၢၵ်ႈမီးၼႆလႄႈ ၵႃႈၼႃႇၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ထၢမ်ၶဝ်ႈမႃးၼႆႉ ၶႅမ်ႉတႄႉတႄႉၶႃႈ။ 06569428889 ၼႆႉ ၶႅမ်ႉတႄႉတႄႉၶႃႈၼေႃႈ။ ၵမ်းၼႆႉ တူၺ်းထႅင်ႈၵေႃႉၶႃႈ။ 0979978335 ဢၼ်ၼႆႉၵေႃႈ ၶႅမ်ႉၶႃႈ။ 3553 ၶႅမ်ႉၶႃႈ။ ယဝ်ႉၵေႃႈ 0945844015 ဢၼ်ၼႆႉၵေႃႈ ၶႅမ်ႉၶႃႈ။ ဢၼ်ၼႆႉမီး 01 ၶႃႈ။ 01 ၼႆႉ ႁႃမႂ်ႇၶႃႈ။ 1636 ၸွင်ႇလီၶႃႈ လီၶႃႈဢေႃႈ လီၶႃႈဢေႃႈ။ ၵူၺ်းၵႃႈ ပေႃးၸႂ်ႉၼႂ်းမၢႆၽူင်းၼႆႉ တေလႆႈတူၺ်းတင်း 10 တူဝ်ၼႆႉ လီၶႃႈၸဝ်ႈ။ ပေႃးတူၺ်း 10 တူဝ် ႁႂ်ႈၵဝ်ႈတူဝ်ၼႆႉ ႁႂ်ႈလီလူင်းၵႂႃႇၵူႈတူဝ်ၼႆႉၵေႃႈ လီၶႃႈ။ သမ်ႉမီးထႅင်ႈတမ်ႇလႃးၼိုင်ႈၼႃႇ မီးထႅင်ႈသြႃႇမၢင်ၵေႃႉဝႃႈ တူၺ်းၸဵတ်းတူဝ်ၶႃႈ။ ၸဵတ်းတူဝ်ၼႆႉ ႁႂ်ႈလီလူင်းၵႂႃႇၵူႈတူဝ်ၼႆႉၵေႃႈ လီၶႃႈၼေႃႈ။ မၼ်းမီးသွင်ၵိူင်းသြႃႇ ၵိူင်းၼိုင်ႈၼႆႉ တူၺ်းၵဝ်ႈတူဝ် ႁႂ်ႈလီၵူႈတူဝ်၊ ၵိူင်းသမ်ႉ တူၺ်းၸဵတ်းတူဝ် ႁႂ်ႈလီၵူႈတူဝ် ၸိူင်ႉၼႆၶႃႈ။ မီးယူႇသွင်ၵိူင်းသွင်လၢႆးၶႃႈ တူၺ်းၵႂႃႇ။ ၵူၺ်းၵႃႈ ပေႃးဝႃႈႁဝ်းမႃးဢဝ်သၢမ်တူဝ်ၵူၺ်းၼႆတႄႉ မၼ်းပႄႉတူဝ်ၶႃႈၼေႃႈ။ မၼ်းတေလႆႈလီတင်းၸဵတ်းတူဝ် ဢမ်ႇၼၼ်ၵေႃႈ လီတင်းၵဝ်ႈတူဝ် ၸိူင်ႉၼႆ ၸင်ႇၵွႆႈမႅၼ်ႈမဵဝ်းၶႃႈ။ ပေႃးႁဝ်းဝႃႈ သၢမ်တူဝ်ၼႆႉ လီၼႃႇႁႃႉၼႆ ဢမ်ႇပႆႇၸႂ်ႈၶႃႈ။ သၢမ်တူဝ်ၼႆႉ ဢၼ် 7 8 9 ၼႆႉ လီၼႃႇႁႃႉၼႆ ဢမ်ႇၸႂ်ႈၶႃႈ ဢမ်ႇၸႂ်ႈၶႃႈ။ တွင်ႈလီၵူႈတူဝ်ၶႃႈၼႆၶႃႈ။ တေလႆႈလီၵူႈတူဝ်ၵႂႃႇၶႃႈ။ 168 ၼႆႉ ၶႅမ်ႉၼႃႇႁႃႉၼႆ ၶႅမ်ႉၵေႃႈၶႅမ်ႉ ဢမ်ႇၸႂ်ႈၵေႃႈၸႂ်ႈ တႄႉတွင်ႈလီၵႂႃႇ တေလႆႈလီၵႂႃႇၵူႈတူဝ်တူဝ်ၶႃႈ။ တေလႆႈလီၵႂႃႇၵူႈတူဝ် တေလႆႈၶႅမ်ႉၵႂႃႇၵူႈတူဝ်ၶႃႈ။ 7 8 9 ၵေႃႈမိူၼ်ၵၼ် တေလႆႈလီၵူႈတူဝ် တေလႆႈၶႅမ်ႉၵူႈတူဝ်။ ပေႃးဢဝ်သြႃႇမၢင်ၵေႃႉဝႃႈၵေႃႈ ၸဵတ်းတူဝ် တေလႆႈၶႅမ်ႉၵူႈတူဝ်ၼႆၵေႃႈဝႃႈ၊ သြႃႇမၢင်ၵေႃႉၵေႃႈဝႃႈ ၵဝ်ႈတူဝ် တေလႆႈၶႅမ်ႉၵူႈတူဝ်ၼႆၵေႃႈဝႃႈၶႃႈ။ မၼ်းမီးသွင်ၵိူင်းဝႆႉၶႃႈၼႃႇ။ ယဝ်ႉၵေႃႈ 0823177167 ၼႆၶႃႈၼေႃႈ။ ဢၼ်ၼႆႉၼႆႉ မီးယူႇ 67 ၶႃႈ။ လူဝ်ႇလႆႈႁႃမႂ်ႇၶႃႈ ႁႃမႂ်ႇၶႃႈ။ ယဝ်ႉၵေႃႈ 0864329353 ဢၼ်ၼၼ်ႉၵေႃႈ ၶႅမ်ႉမူတ်းၶႃႈ။ ဢေႃႈၶႃႈ ႁဝ်းၶႃႈၵေႃႈ ႁူပ်ႉၵၼ်မႃးၼမ်ဢေႃႈ ၵေႃႈ ၵႃႈၼႆႉၵၼ်လႄႈၼႃႇ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ပေႃးဝႃႈၶႂ်ႈၵပ်းသိုပ်ႇၶဝ် ဢၼ် သြႃႇၶူးမိူင်းလီၼႆႉၵေႃႈ ၵပ်းသိုပ်ႇမႃးတီႈမၢႆၽူင်း 0887891968 ၶႃႈ။ ၵပ်းသိုပ်ႇၶဝ်လႆႈၵူႈၶိင်ႇၵူႈယၢမ်းၶႃႈ 0887891968 ၶႃႈဢေႃႈ။ တူၺ်းပၼ်မၢႆၽူင်းၵူႈၵေႃႉၶႃႈ တူၺ်းပၼ်ၵူႈၵေႃႉၵူႈၵူၼ်းၶႃႈ ယိၼ်းလီတူၺ်းပၼ်ၶႃႈၼေႃႈ။ ၵပ်းသိုပ်ႇမႃးလႆႈၵူႈၵေႃႉၶႃႈ 0887891968 ၼႆၶႃႈဢေႃႈ။ ၶႃႈ ယိၼ်းလီၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။